ပီႈၼွင်ႉတင်းလၢႆတီႈၶႃႈ၊ သတ်ႉတဝႃႇၼႂ်းလေႃးၵႃႉၼႆႉ တႃႇတေႁႂ်ႈလႆႈမႃးၵိူတ်ႇပဵၼ်ၽဝၸၢတ်ႈၵူၼ်းၼႆႉ ယၢပ်ႇၽိုတ်ႇၼႃႇပိူင်ၼိုင်ႈၶႃႈယဝ်ႉ။ ၵိူတ်ႇပဵၼ်ၵူၼ်းယဝ်ႉ တႃႇတေႁႂ်ႈလႆႈၵိူတ်ႇမႃးၶူပ်ႉၺႃးၽြႃးလႄႈ သႃႇသၼႃႇၽြႃးပဵၼ်ၸဝ်ႈၼၼ်ႉၵေႃႈ ယၢပ်ႇၽိုတ်ႇၼႃႇပိူင်ၼိုင်ႈၶႃႈယဝ်ႉ။ ၵိူတ်ႇၺႃးသႃႇသၼႃႇၽြႃးပဵၼ်ၸဝ်ႈသေယဝ်ႉ တႃႇတေႁႂ်ႈပေႃးမီးၸႂ်သတ်ႉထႃႇ ယုမ်ႇယမ်ၵႂၢမ်းသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈၼၼ်ႉၵေႃႈ ယၢပ်ႇၽိုတ်ႇၼႃႇပိူင်ၼိုင်ႈၶႃႈယဝ်ႉ။ ယုမ်ႇယမ်ၵႂၢမ်းသင်ႇၵႂၢမ်းသွၼ်ၶမ်းၸဝ်ႈသေယဝ်ႉ တႃႇတေမႃးၶတ်းၸႂ်ၵျၢင်ႉၵမ်ၸွမ်းၼင်ႇ ၵႂၢမ်းၸဝ်ႈႁေႃးသွၼ် ထွတ်ႇထွၼ်ၵိလေႇသႃႇ လႆႈၸိုဝ်ႈပပ်ႉပၸိတ ႁႂ်ႈပေႃးဢွၵ်ႇပူၼ်ႉသမ်ႇသရဝတ်ႉတုၵ်ႉၶလူင်ၼႆႉၵေႃႈ ယၢပ်ႇၽိုတ်ႇၼႃႇပိူင်ၼိုင်ႈၶႃႈယဝ်ႉ။ တႃႇတေႁႂ်ႈပေႃးလႆႈထွမ်ႇလႆႈငိၼ်း ထမ်ႇမတေႇသၼႃႇၶမ်းၸဝ်ႈႁဝ်း ႁေႃးလၢတ်ႈသွၼ်ဝႆႉ ၵႂၢမ်းလီၵႂၢမ်းမျၢတ်ႈ ၵႂၢမ်းဢၼ်ဢွၼ်ၵၢတ်ႈဢပႄႇသီႇၽုင် ၵႂၢမ်းဢၼ်ဢွၼ်ႁူပ်ႉထူပ်းယုင်ႈ ၵူၼ်းၽီသၢင်မျၢတ်ႈ ၵႂၢမ်းဢၼ်သွၼ်လၢတ်ႈ ႁႂ်ႈပေႃးပူၼ်ႉၸၢတ်ႈၵႄႇထဝ်ႈၸဵပ်းတၢႆ ႁႂ်ႈပေႃးၽႅဝ်ပၢႆႁွတ်ႈၵႂႃႇ ဢသင်ႇၵတထၢတ်ႈ ၼိပ်ႉပၢၼ်ႇမျၢတ်ႈၼၼ်ႉၵေႃႈ ယၢပ်ႇၼႃႇပိူင်ၼိုင်ႈၶႃႈယဝ်ႉ။ ပီႈၼွင်ႉတင်းလၢႆတီႈၶႃႈ၊ ၸႃႉၵႃႈလၢတ်ႈၼႄမႃး လႆႈယၢပ်ႇ ပဵၼ်ယၢပ်ႇ ၺႃးယၢပ်ႇလူင်ႁႃႈပိူင် ပိၼ်ႇၸတုင်ႇလပႃႉၼႆႉ ယၢမ်းလဵဝ် ၽဝၸၢတ်ႈၼႆႉ ၵွပ်ႈပိူဝ်ႈၵုသူဝ်ႇၵၢမ်ႇလီမုၼ်ပၼ်လႄႈ ႁဝ်းၶႃႈလႆႈမႃးၵိူတ်ႇႁူပ်ႉထူပ်းမၢၼ်ၶႃႈယဝ်ႉ။ ပုတ်ႉထၶမ်းၸဝ်ႈႁဝ်းဝႃႈ သီႇလေႇၼ ၵႃႇမသုၵတိင်ႇ ဢႃႇယၼ်ႇတိ။ သီႇလၼႆႉ ဢဝ်ပဵၼ်ၵူၼ်းလီၽီမျၢတ်ႈၶႃႈယဝ်ႉ။ ၵဵဝ်ႇၵပ်းလွင်ႈသီႇလၼႆႉ ၼင်ႇႁိုဝ်ႁဝ်းၶႃႈ ပေႃးတေဢမ်ႇလႆႈတႃၵႂၢင်ၽိတ်းတၢင်း ၸႂ်ၵႂၢင်သုမ်းတိုၼ်းလၢင်းၼၼ်ႉ ပွင်ႇမုၼ်ဝိၸိတထမ်ႇမ ၸင်ႇလႆႈမဵတ်ႉတႃႇထိုင်ႁဝ်းၶႃႈ ပီႈၼွင်ႉတႆးတင်းသဵင်ႈသေ ၸင်ႇလႆႈတႅမ်ႈဢွၵ်ႇမႃးပဵၼ်ပပ်ႉ ၸီႉၼႄလႅင်းလၢႆးတိုဝ်းၵမ်သိၼ်ယေႃႈၵႅပ်ႈၼႆႉၶႃႈယဝ်ႉ။ ပႂ်ႉထွမ်ႇပႂ်ႉငိၼ်းၵၼ်သေၵမ်းတီႈၶႃႈ။ ၵေႃႉတႅမ်ႈဢွၵ်ႇပဵၼ်ပပ်ႉ ၸဝ်ႈပူႇဝိၸိတထမ်ႇမ ဢၼတ်ႉတရၢမ်းထမ်ႇမူဝ်း ဝၢၼ်ႈမိူင်းၼႃး ဢိူင်ႇဝဵင်းၵဵင်းလၢဝ် ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး ပီပုတ်ႉထ 2555 ပီ ပီၶရိတ်ႉ 2012 ပီတႆး 2106။ ဢၼတ်ႉတ ထမ်ၵေႃႈလႆႈ ၶႆႈၵေႃႈႁၢႆ တၢႆၵေႃႈလွတ်ႈ ယွတ်ႈၵေႃႈသုတ်း ၶုတ်းႁၢၵ်ႈႁူဝ် ၵူဝ်ဢမ်ႇမီး ၶီဢမ်ႇၸၢပ်ႈ လၢပ်ႈဢမ်ႇလူဝ်ႇ ၶူဝ်းဢမ်ႇႁွမ် လွမ်ၼိၵ်ႈပၢၼ်ႇ ၺၢၼ်ႇသႂ်လႅင်း။ ၵႂၢမ်းၼမ်းၼႃႈ ဢၼ်ၸဝ်ႈပူႇဝိၸိတထမ်ႇမ လႆႈတႅမ်ႈဢွၵ်ႇပဵၼ်ပပ်ႉၸီႉၼႄလႅင်းလၢႆးတိုဝ်းၵမ် သိၼ်သီႇလ ပဵၼ်သိၼ်ယေႃႈၵႅပ်ႈၼႆႉ ယွၼ်ႉလႆႈငိၼ်းၵႂၢမ်းမုၼ်ၸဝ်ႈၶဝ် ၵမ်ႈၼမ်ၼမ်ၼၼ်ႉဝႃႈ ၵူၼ်းမူႇၸုမ်းဝိပတ်ႉသၼႃႇမၵ်ႉၵီႇ ဢၼတ်ႉတရၢမ်းထမ်ႇမူဝ်းၶဝ်ၼၼ်ႉ ၶိုၼ်ႈဝတ်ႉၶိုၼ်ႈၵျွင်းၵေႃႈ သိၼ်ႁႃႈၼၼ်ႉ ဢမ်ႇယွၼ်းႁပ်ႉဢဝ်တီႈမုၼ်ၸဝ်ႈၶဝ်။ ၼႂ်းဝႃႇ လိူၼ်လပ်းလိူၼ်မူၼ်း မိူဝ်းၼွၼ်းၵျွင်းၵေႃႈ သိၼ်ပႅတ်ႇၼၼ်ႉ ဢမ်ႇယွၼ်းႁပ်ႉဢဝ်တီႈမုၼ်ၸဝ်ႈၶဝ်။ မႂ်ႇၶမ်ႈၼိုင်ႈ လွင်ႈၶမ်ႈၼိုင်ႈ လူင်းၵျွင်းၵေႃႈ သိၼ်ပႅတ်ႇၼၼ်ႉ ဢမ်ႇၵႂႃႇၸူးမုၼ်ၸဝ်ႈၶဝ်ၶျႃႉပူတ်း ႁဵတ်းၼၼ်သေ မိူဝ်းႁိူၼ်းၶဝ်ယဝ်ႉ။ ႁူဝ်ၼႃႈၶဝ်ၵေႃႈ ဢမ်ႇလၢတ်ႈ ဢမ်ႇႁေႃး ဢမ်ႇသွၼ်လွင်ႈသိၼ်၊ ၵူၺ်းႁူႉမေႃႁေႃးသွၼ်လွင်ႈဢၼတ်ႉတ ႁႃႁၼ်တတ်းထိုင်ပိူင်လဵဝ်ၵူၺ်း။ သဵင်လၢတ်ႈဢူၼ်ပၼ်းၼင်ႇၼႆ ၶဝ်ႈႁူမႃးယဝ်ႉလႄႈ ပပ်ႉလိၵ်ႈၸီႉၼႄလႅင်းလၢႆးတိုဝ်းၵမ်သိၼ်ယေႃႈၵႅပ်ႈၼႆႉ ၸင်ႇလႆႈပဵၼ်မႃးမီးမႃးယဝ်ႉ။ ဢၼ်လႆႈတႅမ်ႈဢွၵ်ႇ ပဵၼ်ပပ်ႉလိၵ်ႈၸီႉၼႄလႅင်းလၢႆးတိုဝ်းၵမ်သိၼ်ယေႃႈၵႅပ်ႈၼႆႉ ယိုၼ်ႈၸူးပၼ်ထိုင်ၵေႃႉၸၢႆးၵေႃႉယိင်း ၵူၼ်းပုတ်ႉထၽႃႇသႃႇ ဢၼ်လႆႈယူႇလႄႈ ဢမ်ႇလႆႈယူႇဝတ်ႉမုၼ်ၸဝ်ႈၶဝ်လႄႈသင် ဢၼ်ဢမ်ႇလႆႈသွၼ်ဢဝ် လိၵ်ႈပိင်ႇၺႃႇတၢင်းႁူႉ တီႈဝတ်ႉမုၼ်ၸဝ်ႈၶဝ် ႁႂ်ႈပေႃးႁူႉပွင်ႇၸႅင်ႈလႅင်းၸႂ် လၢႆးတိုဝ်းၵမ်သိၼ်သီႇလၼၼ်ႉယဝ်ႉ။ သိၼ်သီႇလၼႆႉ ၼိုင်ႈ တႄႇၸႃႉမီးမႃးမိူဝ်ႈလႂ်၊ သွင် ပဵၼ်ၽႂ်ၵေႃႉႁႂ်ႈၵမ်၊ သၢမ် မီးလၢႆၸုမ်း၊ သီႇ ၼိုင်ႈၸုမ်းမီးလၢႆသဵၼ်ႈ၊ ႁႃႈ ၼိုင်ႈသဵၼ်ႈ မီးဢင်ႇၵႃႇလၢႆပိူင် လၵ်ႉၶၼႃႇလၢႆပိူင်။ ႁူၵ်း ၸိုဝ်ႈသိၼ်ပဵၼ်ၵႂၢမ်းပိူၼ်ႈ ၵႂၢမ်းႁဝ်းပွင်ႇဝႃႈႁိုဝ်။ ၸဵတ်း ပေႃးၵမ်မီးၽွၼ်းလီသင်။ ပႅတ်ႇ ပေႃးဢမ်ႇၵမ်မီးတၢင်းၽိတ်းလွင်ႈႁၢႆႉသင်။ ၵဝ်ႈ သိၼ်ႁႃႈၼႆႉပဵၼ်ၶွင်ၽႂ်ၵမ်။ သိၼ်ပႅတ်ႇပဵၼ်ၶွင်ၽႂ်ၵမ်။ ၼႂ်းၵဝ်ႈပိူင်ၼႆႉ ႁူႉပွင်ႇၸႂ်သေယဝ်ႉ ၵမ်ၼၼ်ႉပဵၼ်ၵူၼ်းယဝ်ႉ။ သမ်ႉပဵၼ်ၵူၼ်းပုတ်ႉထၽႃႇသႃႇယဝ်ႉ။ ၶဝ်ႈၸႂ်ပဵၼ်ၵူၼ်းၸဝ်ႈႁူႉႁၼ်ယဝ်ႉ။ ၵႂၢမ်းၼမ်းသုတ်းယဝ်ႉ။ ၸိမ်းတူၺ်းၵိူဝ် မိူဝ်ႈပႆႇဢၢၼ်ႇထိုင်တူဝ်လိၵ်ႈ ၸီႉၼႄလႅင်းလၢႆးတိုဝ်းၵမ် သိၼ်ယေႃႈၵႄႈ။ ၵူၼ်း ပေႃးၶႂ်ႈပဵၼ်ၵေႃႉၸၢႆးၵေႃႉယိင်း ၼိုင်ႈ ႁူႉႁၼ်၊ သွင် လၵ်းလႅမ်၊ သၢမ် ဢမ်ႇယွင်ႇ၊ သီႇ ဢမ်ႇယွင်ႈၶိုၼ်ႈ၊ ႁႃႈ ၺၢၼ်ႇဢမ်ႇတိုၼ်ႈ လိုၵ်ႉလမ်ႇၸမ်။ တေလႆႈၶတ်းၸႂ်ႁႂ်ႈမီးမေႃႁူၵ်းမေႃယဝ်ႉ။ ပႃႇလိဝႃႈ ဝိၵ်ႉၸႃႇယဝ်ႉ၊ ပဵၼ်ၸၢႆးယိင်းမီးဝိၵ်ႉၸႃႇယဝ်ႉ။ ပေႃးဢမ်ႇမီးမေႃႁူၵ်းမေႃၸမ် တေလႆႈပဵၼ်ၸၢႆးယိင်း ၼိုင်ႈ ဢမ်ႇႁၼ်ႁူႉ၊ သွင် တိုဝ်ႉတၼ်း၊ သၢမ် ငိူဝ်ႈ၊ သီႇ ယွင်ႇ၊ ႁႃႈ ယွင်ႈၶိုၼ်ႈ၊ ႁူၵ်း တၢင်းႁူႉတိုၼ်ႈ မိူၼ်ဝူဝ်းတွၼ် ၵူၺ်းဢမ်ႇမီးႁၢင်ၵူၺ်းယဝ်ႉ။ ပႃႇလိဝႃႈ ဢဝိၵ်ႉၸႃႇယဝ်ႉ။ မေႃႁူၵ်းမေႃၸမ် ႁူဝ်ၶေႃႈယေႃႈ ၼိုင်ႈ တူၺ်း၊ သွင် ယိူင်ႈ၊ သၢမ် ထၢမ်၊ သီႇ ႁဵတ်း၊ ႁႃႈ ထွမ်ႇ၊ ႁူၵ်း ဢဝ်၊ ႁူၵ်းၶေႃႈၼႆႉယဝ်ႉ။ တီႈၵႂၢင်ႈမၼ်းၸမ်ႉ တူၺ်း မီးတႃႁႂ်ႈမေႃတူၺ်း၊ ယႃႇပေတူၺ်းဢၼ်ၽိတ်း၊ ႁႂ်ႈတူၺ်းဢၼ်ထုၵ်ႇမႅၼ်ႈၸိုဝ်ႈၸႂ်ႈ။ ယိူင်ႈ ပေႃးႁၼ်ဢၼ်ထုၵ်ႇမႅၼ်ႈၸိုဝ်ႈၸႂ်ႈယဝ်ႉ ႁႂ်ႈမေႃယိူင်ႈပဵၼ်။ ထၢမ် မီးသူပ်းႁႂ်ႈထၢမ်၊ ယႃႇပေထၢမ်ဢၼ်ၽိတ်း၊ ႁႂ်ႈထၢမ်ဢၼ်ထုၵ်ႇမႅၼ်ႈၸိုဝ်ႈၸႂ်ႈ။ ႁဵတ်း ပေႃးထၢမ်ၺႃး ဢၼ်ထုၵ်ႇမႅၼ်ႈၸိုဝ်ႈၸႂ်ႈယဝ်ႉ ႁႂ်ႈမေႃႁဵတ်း။ ထွမ်ႇ မီးႁူႁႂ်ႈမေႃထွမ်ႇ၊ ယႃႇပေထွမ်ႇဢၼ်ၽိတ်း၊ ႁႂ်ႈထွမ်ႇဢၼ်ထုၵ်ႇမႅၼ်ႈၸိုဝ်ႈၸႂ်ႈ။ ဢဝ် ထွမ်ႇၺႃး ဢၼ်ထုၵ်ႇမႅၼ်ႈၸိုဝ်ႈၸႂ်ႈယဝ်ႉ ယႃႇပေလိုမ်းတွင်းဢဝ်။ ပေႃးမီးမေႃႁူၵ်းမေႃၼႆ ပူၼ်ႉလွတ်ႈၸၢႆးယိင်း ဢမ်ႇႁၼ်ႁူႉ တိုဝ်ႉတၼ်း ငိူဝ်ႈယွင်ႇယွင်ႈၶိုၼ်ႈသေ ၺၢၼ်ႇဢမ်ႇတိုၼ်ႈ လိုၵ်ႉလမ်ႇ ပဵၼ်ၸၢႆးယိင်းမီးဝိၵ်ႉၸႃႇယဝ်ႉ။ တူဝ်တႄႉ ၸီႉၼႄလႅင်း တၢင်းတိုဝ်းၵမ်သိၼ်သီႇလၸမ်ႉ ယမ်ဝႆႈ ၸဝ်ႈႁူႉႁၼ်။ ၼမေႃး တသ်ႉသ ဢရႁတႃႇတိ သမ်ႇမႃႇသမ်ႇပုတ်ႉထ ဝုၼ်ႇတႃႇမိ တိႁိ ဢတရံ။ တသ်ႉသ ဢရႁတႃႇတိ ၵႃႈတီႈၸဝ်ႈၽူႈႁုပ်ႈလႆႈ ဢရထမၵ်ႉၺၢၼ်ႇ တႅပ်းပုတ်းသုတ်းမူတ်း ၵိလေႇသႃႇ 1500 ယဝ်ႉတူဝ်ႈလီငၢမ်းၸႃႉၵႂႃႇ ၶိုၼ်ႈပဵၼ်သမ်ႇမႃႇသမ်ႇပုတ်ႉထ ႁၼ်ႁူႉထမ်းတင်းသဵင်ႈ သိုပ်ႇထိုင်ၽၵဝႃႇ ဢူးမုၼ်ႁူၵ်းပိူင် တဵမ်တၼ်းဝၼ်းလိူၼ်ႁူၵ်းမူၼ်းၼၼ်ႉ ဢႃႇႁမ်ႇမိုဝ်းတူဝ်ႁူဝ်ၶႃႁူၵ်းပွတ်း တုမ်ၸူႉသမူႇႁပၺ်ႇၺၢတ်ႈ ပဵၼ်သၼ်ႇထၼမ်ႇပူင်လဵင်ႇ ႁၢင်ႈၽၢင်တူဝ်ပေႃႈ ၼႃႇမပၺ်ႇၺၢတ်ႈ လၢတ်ႈၸိုဝ်ႈ ဝိၸိတထမ်ႇမ ဢၢႆႈထဝ်ႈ ၵဝႃႇ 12 ဢႃႇယု တိႁိ ဢတရံ ဢဝ်ၸႂ်သူပ်းတူဝ်ၵူဝ်ယမ်ၼႅၼ်ႈၼႃႇ ဝုၼ်ႇတႃႇမိ ၼိုင်ႈ မိုဝ်းၽႃႇသွင်ၶွၼ် ၸပ်းႁူပ်ႉပဵၼ်ၵူပ်ႉ၊ သွင် ယုၵ်ႉတမ်းၼႃႈၽၢၵ်ႇ၊ သၢမ် ႁူဝ်ၶဝ်ႇတဝ်ႉၽၢၵ်ႇ ၽႃလိၼ်တိၼ်သွင်ၶွၼ်ႁွမ်ၵၼ်၊ သီႇ တႃလပ်းႁၼ်ႁၢင်ႈၸဝ်ႈ၊ ႁႃႈ ၶုပ်ႉတူဝ်ႁူဝ်မိုဝ်းႁွမ်ၵၼ် ဝၢင်းတမ်းပၢႆတိၼ်ၶမ်းၸဝ်ႈ။ ၼမေႃး ဝိၸိတထမ်ႇမ ဢၢႆႈထဝ်ႈ ဝႆႈၸဝ်ႈဢေႃႈ။ ယမ်ဝႆႈပုတ်ႉထၸဝ်ႈသုတ်းယဝ်ႉ။ သၽႃႇဝသိၼ်ႁႃႈၸမ်ႉ သမ်ႇၽဝတိ ဢေႇတေၼႃႇတိ သၽႃႇဝေႃး ဝႃႈၼႆယဝ်ႉ။ သမ်ႇ ဢၼ်ပဵၼ်သိၼ်သီႇလႁႃႈသဵၼ်ႈၼၼ်ႉ ၽဝတိ ပဵၼ်ၵပ်းၸပ်းၸွမ်း ပၼ်ႇၸဝေႃးၵႃႇလ သတ်ႉတဝႃႇ ဢၼ်မီးၶၼ်ႇထႃႇႁႃႈပိူင်ၼၼ်ႉယဝ်ႉ။ ဢေႇတေၼႃႇတိ ယွၼ်ႉမၼ်းပဵၼ်ၵပ်းၸပ်းၸွမ်း သတ်ႉတဝႃႇ ဢၼ်မီးၶၼ်ႇထႃႇႁႃႈပိူင်ၼင်ႇၼႆၼႆ သၽႃႇဝသီႇလ သၽႃႇဝသိၼ် ဝႃႈၼႆယဝ်ႉ။ သိၼ်ၼႆႉ ပဵၼ်ထမ်းဢၼ်မီးၵပ်းၸပ်းၸွမ်း ၵႃႈတီႈၶၼ်ႇထႃႇႁႃႈပိူင် သတ်ႉတဝႃႇ ဝႃႈၼႆယဝ်ႉ။ ပၼ်ႇၸဝေႃးၵႃႇလ သတ်ႉတဝႃႇ ဢၼ်မီးၶၼ်ႇထႃႇႁႃႈပိူင်ၸမ်ႉ ၼိုင်ႈ ၼိရယႃႇ မိူင်းဢၼ်မုင်ႈမွင်းတၢင်းၵတ်းယဵၼ်ယူႇဢမ်ႇလႆႈ ၵႂၢမ်းမၢၼ်ႈဝႃႈ ငရၢႆး။ တႆးဝႃႈ ၵဝ်လိူတ်ႇမႆႈ။ သွင် ဢသူႇရၵၢႆႇ မိူင်းႁပ်ႉဢဝ်သမ်ႇပတိပိၼ်ႈၽွၼ်း။ သၢမ် ပိတ်ႉတႃႇ ၽီဢိုပ်း ဢမ်ႇလႆႈၼုင်ႈၶူဝ်းႁူမ်ႇၽႃႈ ဢမ်ႇမီးဝၢၼ်ႈမီးမိူင်း ယူႇႁူမ်ႈၵူၼ်း ၸွၼ်ယူႇမိူင်းၵူၼ်း။ ၸဝ်ႈမိူင်းၶဝ် တႆး ယူၼ်း လီႇသေႃး ဝႃႉ ဢႃႇၶႃႇ ၵူၼ်းၼွၵ်ႈသႃႇသၼႃႇၼၼ်ႉယဝ်ႉ။ သီႇ တရိတ်ႉသၼ်ႇၼ ၶႂၢင်ၵႂႃႇ။ ႁႃႈ မၼုတ်ႉသ တႆးႁွင်ႉဝႃႈၵူၼ်း ပႃႇလိဝႃႈ မၼေႃးဝိသတိ ဢေႇတေၼႃႇတိ မၼုတ်ႉသေႃး ဝႃႈၼႆယဝ်ႉ။ မၼေႃး ၸႂ်ဝိၺိၺ်ႇသဵၼ်ႈၼႆႉ ဝိသတိ မီးပၺ်ႇၺႃႇ ႁၼ်တုၵ်ႉၶသၸ်ႉၸႃႇယဝ်ႉ။ ဝိသတိ မီးပၺ်ႇၺႃႇ ဝူၼ်ႉႁူႉသမုတယသၸ်ႉၸႃႇ ပဵၼ်ဢၼတ်ႉတယဝ်ႉ။ ဢေႇတေၼႃႇတိ ယွၼ်ႉပိူဝ်ႈမီးၸႂ်ၺၢၼ်ႇပၺ်ႇၺႃႇ ႁၼ်ႁူႉသၸ်ႉၸႃႇၼႆႉ မၼုတ်ႉသေႃး မီးၸိုဝ်ႈမၼုတ်ႉသယဝ်ႉ။ ႁူၵ်း တေႇဝတႃႇႁူၵ်းၽုမ်ႇမီး တိၵ်ႉပတိတေႇဝတႃႇ ဝႃႈၼႆယဝ်ႉ။ တိၵ်ႉပတိ ဢဝ်ဢၼုၽၢၼ်ႇငဝ်းတူဝ် ႁိူဝ်ႈလႅင်းမိူၼ်ၵၢင်ဝၼ်းၾႆးၾႃႉသေ ၵႂႃႇမႃးယူႇယဝ်ႉ။ ဢီႈလီ ယွၼ်ႉပိူဝ်ႈၼႆလႄႈ တေႇဝတႃႇပဵၼ်ၽီယဝ်ႉ။ ၸဵတ်း ပရႁမႃႇ ပရႁမဢတ်ႉထိ ပရႁမမ်ႇ ပရႁမဢတ်ႉထိ မီးၸႂ်ႁၵ်ႉဢဵတ်းလူပိူၼ်ႈတုၵ်ႉၶ မီးၸႂ်ႁူမ်ၸူမ်းပိူၼ်ႈလီ မီးၸႂ်ၽဵင်ႇပဵင်းတူဝ်ပိူၼ်ႈ မိူၼ်တူဝ်ႁဝ်းၵူၼ်းလဵဝ်ယဝ်ႉ။ ဢီႈလီ ယွၼ်ႉပိူဝ်ႈၼႆလႄႈ ပရႁမၸိုဝ်ႈသင် လေႃးၵီႇၽုမ်ႇမိ ႁူမ်ႈပၼ်ႇၸဝေႃးၵႃႇလလေႃးၵီႇ 21 ၽုမ်ႇမိ သိၼ်ႁႃႈၼႆႉ ပဵၼ်ၼိၸ်ႉၸသီႇလ ၸပ်းၶဝ်မၼ်ႈၵိုမ်းယူႇတႃႇသေႇယဝ်ႉ။ လၢတ်ႈၼႄလွင်ႈတၢင်းတႂ်ႈ တေႇဝတၢတ်ႈ ၽိတ်းပုတ်ႉထၸဝ်ႈ ပဵၼ်ပုတ်ႉထၼ်ႇတရၢႆး။ ဢၸႃႇတသၢတ်ႈ ဢဝ်ပေႃႈမၼ်းတၢႆ ၽိတ်းၵမ်ႇမၼ်ႇတရၢႆး လႆႈၵႂႃႇယူႇဢဝီႇၸီႇ။ ၵႂၢမ်းတႆးဝႃႈ တၢင်းတုၵ်ႉၶလၢႆလၢႆ ဢမ်ႇမီးတီႈၵတ်းယဵၼ်ၶၼ်ၸိမ်သေဢိတ်း။ ပႃႇလိဝႃႈ တုၵ်ႉၶသၼ်ႇတရမ်ႇ ၼတ်ႉထိတိ ဢဝီႇၸီႇ ဝႃႈၼႆယဝ်ႉ။ သိၼ်ႁႃႈၼၼ်ႉ ၶႃႈဢမ်ႇလႆႈၵႂႃႇယွၼ်းႁပ်ႉဢဝ်တီႈၽႂ်။ ၼိုင်ႈ ပႃႇၼႃႇတိပႃႇတ ပႃႇၼ လူမ်းဢွၵ်ႇ ဢတိ လူမ်းၶဝ်ႈ ပႃႇတ ၶၢတ်ႇ ဢဝ်လူမ်းဢွၵ်ႇပိူၼ်ႈၶၢတ်ႇ ဢမ်ႇၶဝ်ႈၶိုၼ်း ပွင်ႇဝႃႈ ဢဝ်ပိူၼ်ႈတၢႆ ဢမ်ႇႁဵတ်းဢမ်ႇၽိတ်း။ ဢတိၼ်ႇၼႃႇတႃႇၼ ဢတႃႇၼ ပိူၼ်ႈဢမ်ႇပၼ် ဢတိ ဢဝ် ပွင်ႇဝႃႈ လၵ်ႉဢဝ် ဢမ်ႇႁဵတ်းဢမ်ႇၽိတ်း။ သၢမ် ၵႃႇမေႇသုမိတ်ႉသႃႇၸႃႇရ ၵႃႇမဢိသုမိတ်ႉသႃႇဢႃႇၸႃႇရ ၵႃႇမ ၵူၼ်းၽီ ဢိသု မီးၽူဝ်မီးမေးယူႇ မိတ်ႉသႃႇ ၽိတ်း ဢႃႇၸႃႇရ ႁိမ်ဢဝ်ႁဵတ်းၽူဝ်ႁဵတ်းမေးမၼ်း တေႇဝတၢတ်ႈ ဢၸႃႇတသၢတ်ႈ ဢမ်ႇၸၢင်ႈႁဵတ်းၽိတ်း။ သီႇ မုသႃႇဝႃႇတ လႅၼ်လႃႇၶႃႉၶၢႆ လၢတ်ႈၵႂၢမ်းပဝ်ႇၽၢင် ဢမ်ႇတၼ်းၽိတ်း။ သုရႃႇ ႁႃႈ သုရႃႇမေႇရိယႃႇ သုရႃႇၼႆႉ ပဵၼ်ၸိုဝ်ႈပူႇၸၢင်ႈၵၢင်ႇ ၵႂႃႇႁၼ်ဢဝ်လႄႈ မႃးႁဵတ်းမေႇရိယႃႇ ဢဝ်မၢၵ်ႇမွၵ်ႇႁၢၵ်ႈႁူဝ်သေ မႃးမွင်ၼိုင်ႈ ဢဝ်ၼမ်ႉမၼ်း ပေႃးၵိၼ် မိတ်ႉၸႃႉမဝ်း ဢမ်ႇၼၼ်တၢႆ ပမႃႇတလိုမ်း ၼမ်ႉတၢႆလိုမ်း မဝ်းလိုမ်းၼၼ်ႉ တေႇဝတၢတ်ႈ ဢၸႃႇတသၢတ်ႈ ၶႃႈဢမ်ႇၵိၼ်ဢမ်ႇၽိတ်း မီးသိၼ်ႁႃႈသဵၼ်ႈယူႇယဝ်ႉ။ သိၼ်ႁႃႈဢၼ်ၶႃႈမီးၼၼ်ႉ ၶႃႈဢမ်ႇလႆႈၵႂႃႇယွၼ်းႁပ်ႉဢဝ်တီႈမုၼ်ၸဝ်ႈၶဝ်တူၼ်လႂ်။ မုၼ်ၸဝ်ႈဢၼ်မီးယူႇတီႈမိူင်းၶႃ ဢဝီႇၸီႇၼၼ်ႉၵေႃႈ မီးသိၼ်ႁႃႈသဵၼ်ႈမိူၼ်ၶႃၵူၺ်း ဢမ်ႇမိူၼ်မုၼ်ၸဝ်ႈၵူၼ်း။ မုၼ်ၸဝ်ႈၵူၼ်းၼႆႉ မီးၼမ်ၼႃႇ ၸဵတ်းၸၼ်ႉ ပႃႇသမ်ႇၼိပႃႇပတုၵ်ႉတုၵ်ႉ သမ်ႉမီးမူႇလပၺ်ႇၺၢတ်ႈ 227 ဢၼုပၺ်ႇၺၢတ်ႈ 9000 ဢၼုၼုပၺ်ႇၺၢတ်ႈ 18773။ တၵႃႇၵေႃႉႁဵတ်းပၼ်ပတ်ႉၸႂ်သီႇပိူင်ၶဝ် ပႃးၶူဝ်းၶွင် ႁေႃႇၸေႈလိူင်သေ မိူဝ်းလႅၵ်ႈယွၼ်းဢဝ် ၶဝ်ၵေႃႈဢဝ်ပၼ်ၵေႃႉ 5 သဵၼ်ႈ 5 သဵၼ်ႈ။ ပေႃးၵူၼ်းမႃးယွၼ်းလႄႈ ယိပ်းပၼ် ယိပ်းပၼ် ပေႃးၵႂႃႇ 45 ၵေႃႉယဝ်ႉ 227 ဢၼ်မီးတီႈၶဝ်ၼၼ်ႉ သဵင်ႈယဝ်ႉ။ ဢယမ်ပိ ပရႃႇၸိၵုတ်ႉတေႇသေႃး သုမ်းၸၢတ်ႈမုၼ်ၸဝ်ႈမၼ်းယဝ်ႉ။ သိၼ်ဢၼ်ဝႃႈၼႆႉ ၽႂ်ၵမ်ၵေႃႈမၼ်းမီး ပိူၼ်ႈပၼ်ၵေႃႈ ပေႃးဢမ်ႇၵမ်ဢမ်ႇလႆႈ။ မုၼ်ၸဝ်ႈၶဝ်ႁၼ်ထိုင်မိူၼ်ၼင်ႇ မၢၵ်ႇဝၢၼ်မၢၵ်ႇၸွၵ်း ဢၼ်မီးယူႇၼႂ်းထူင်ၶဝ်ၼၼ်ႉ တၵႃႇၵေႃႉႁဵတ်းပၼ်လူႇတၢၼ်းပတ်ႉၸႂ်သီႇပိူင်ၼၼ်ႉၵေႃႈ ႁၼ်ဝႃႈမီးယူႇတီႈမုၼ်ၸဝ်ႈၶဝ်။ ႁဝ်းယွၼ်းဢဝ်ၸင်ႇလႆႈ မုၼ်ၸဝ်ႈသမ်ႉဝႃႈ ႁဝ်းပၼ်ၶဝ်ၸင်ႇမီး တင်းသွင်ၵေႃႉမိူၼ်ၵၼ်။ သိၼ်ပႅတ်ႇၼၼ်ႉၵေႃႈ ၶဝ်ႁၼ်မိူၼ်တၢင်ႇမႃႉလေႃႈၶႄႇ ႁဝ်းယုၵ်ႉတၢင်ႇပၼ်ၶဝ်ယဝ်ႉ ပေႃးႁဝ်းဢမ်ႇပူတ်းဢမ်ႇလႆ ၶဝ်ႁၼ်မိူၼ်ၼင်ႇၼၼ်ယဝ်ႉ။ သိၼ်သီႇလၼႆႉ မၼ်းဢမ်ႇမီးၼမ်ႉမီးတူဝ်၊ မၼ်းဢမ်ႇၸႂ်ႈဝၸီႇပိၺ်ႇၺၢတ်ႈ ဢဝ်သူပ်းၽွင်ႉတၢင်ႇဢဝ်ၵူၺ်း၊ မၼ်းပဵၼ်ပရမၢတ်ႈဝိရတိၸေႇတသိၵ်ႈယဝ်ႉ။ ဝိရတိၸေႇတသိၵ်ႈၼႆႉ မီးသွင်ပိူင်ယဝ်ႉ။ ၼိုင်ႈ ဢၼ်မီးၵပ်းၸပ်းၸွမ်းၸႂ်ပုထုၸၼ်ႇသီႇၵေႃႉ၊ ၸႂ်ဢႁိၵ်ႈဝိပၢၵ်ႈ 15၊ ၸႂ်ၵႃႇမဝၸရၵုသၼ်ဝိပၢၵ်ႈ၊ ၸႂ်ရူႇပဝၸရၵုသၼ်ဝိပၢၵ်ႈ၊ ၸႂ်ဢရူႇပဝၸရၵုသၼ်ဝိပၢၵ်ႈ ႁူမ်ႈသီႇသဵၼ်ႈၼၼ်ႉ ပဵၼ်သီႇလပတုပတၢၼ်ႇ ၶွင်ၶဝ်ပုထုၸၼ်ႇ ဢတ်ႉတ မႃႇၼ လေႃးၽ ဝိၸိၵိတ်ႉသႃႇ ၸႃႉၵႂႃႇၼႃႇၼႃႇၼၼ်ႉယဝ်ႉ။ သွင် ဢၼ်မီးၵပ်းၸပ်းၸွမ်းၸုမ်းၵိရိယႃႇ 21၊ ဢႁိၵ်ႈဝိပၢၵ်ႈ 15၊ ဢရိယႃႇပႅတ်ႇသဵၼ်ႈ ႁူမ်ႈၸႂ် 23 ၼႆႉ ပဵၼ်သီႇလဝိသုတ်ႉထိ ၶွင်ဢရိယႃႇယဝ်ႉ။ သိၼ်ႁႃႈၼၼ်ႉ ပဵၼ်ၼိၸ်ႉၸသီႇလ ၵပ်းၸပ်းမၼ်ႈယူႇတီႈပၼ်ႇၸဝေႃးၵႃႇလ တင်ႈမၼ်ႈယူႇတီႈပုထုၸၼ်ႇသီႇၵေႃႉ။ ၼိုင်ႈ တုၵ်ႉၵတိဢႁိၵ်ႈ တေဢဝ်တေႇဝတၢတ်ႈ ဢၸႃႇတသၢတ်ႈမႃး ဢသုရၵၢႆႇ ပိတ်ႉတႃႇ တိရိတ်ႉသၢၼ်ႇ ပဵၼ်ၵေႃႉထီႉၼိုင်ႈ။ သုၵတိဢႁိၵ်ႈ ၵူၼ်းႁူၼူၵ်ႇ တႃမွတ်ႇ တိၼ်ပုတ်း မိုဝ်းပုတ်း ဢမ်ႇမေႃလၢတ်ႈၵႂၢမ်း တႄႇမႃးၼႂ်းတွင်ႉၵူၼ်းလႄႈ ၽီၸတုမႁႃႇရၢတ်ႈသွင်ၵေႃႉလႄႈ ဢသင်ႇၺသႃႇ ဢရူႇပသီႇၽုမ်ႇမိ ပဵၼ်ၵေႃႉထီႉသွင်။ သၢမ် တုၺ်ႇႁိၵ်ႈ ၵူၼ်းလႄႈၽီသၢင် ဢမ်ႇမီးပိင်ႇၺႃႇ ပႃးၵပ်းၸပ်းမႃးၼႂ်းသၼ်ႇထေႇ ပိူၼ်ႈဢမ်ႇႁပ်ႉဢဝ်ၵႂၢမ်းသင်ႇသွၼ်ပုတ်ႉထၸဝ်ႈ ပဵၼ်ၵေႃႉထီႉသၢမ်။ သီႇ တိႁိၵ်ႈ ႁပ်ႉဢဝ်ၵႂၢမ်းသင်ႇသွၼ်ပုတ်ႉထယူႇ ပေႃးႁဵတ်းပဵၼ်ဝိပသ်သၼႃႇ ပဵၼ်ဢရိယႃႇယူႇ၊ ပေႃးဢမ်ႇႁဵတ်းပဵၼ်ပုထုၸၼ်ႇယူႇ၊ ႁူမ်ႈတင်းမူတ်းသီႇၵေႃႉယဝ်ႉ။ ၵႂၢမ်းႁဝ်းပွင်ႇဝႃႈ တူဝ်ဢတ်ႉတ မႃႇၼ လေႃးၽ ၸႃႉၵႂႃႇၼႃႇၼႃႇ ဝႃႈၼႆယဝ်ႉ။ သိၼ်ႁႃႈၼႆႉ ပဵၼ်ၶွင်ၶဝ်ၵႃႇမၽုမ်ႇမိယဝ်ႉ။ ပဵၼ်ၼင်ႇတေႇဝတၢတ်ႈၼၼ်ႉ ၵရုၵၢမ်ႇ ၽိတ်းပုတ်ႉထၸဝ်ႈ လႆႈၶၢမ်ႇဢဝီႇၸိ ၼိုင်ႈၵမ်ႇၽႃႇပေႇယဝ်ႉ။ သိၼ်ႁႃႈ ဢၼ်မၼ်းမီးဝႆႉယူႇၼၼ်ႉ ဢဝ်ၶိုၼ်းမႃးပဵၼ်ၵူၼ်း၊ ပုတ်ႉထၸဝ်ႈမႃးလၢႆသႅၼ်ၵေႃႈ ဢမ်ႇထူပ်းယဝ်ႉ။ ပေႃးမၼ်းပႆႇထႅမ်ပႃႇရမီႇ လႆႈသွင်ဢသင်ႇၶေႇ 100,000 ၵမ်ႇၽႃႇတဵမ်ယဝ်ႉ ပဵၼ်ပတ်ႉၸေႇၵပုတ်ႉထ ၸင်ႇတေဢွၵ်ႇပူၼ်ႉသမ်ႇသရႃႇဝတ်ႉတုၵ်ႉၶလႆႈယဝ်ႉ။ ဢၸႃႇတသၢတ်ႈၼၼ်ႉ ၽိတ်းၵရုၵၢမ်ႇ ဢဝ်ပေႃႈမၼ်းတၢႆ ၵႂႃႇယူႇဢဝီႇၸိ တီႈလဵဝ်ၵၼ်တင်းတေႇဝတၢတ်ႈ ပေႇယဝ်ႉ။ သိၼ်ႁႃႈ ဢၼ်မၼ်းမီးဝႆႉယူႇၼၼ်ႉ မႃးပဵၼ်ၵူၼ်း။ ပေႃးႁူပ်ႉပုတ်ႉထၸဝ်ႈ ႁၼ်ႁူႉထမ်း ၺႃးသႃႇသၼႃႇ ဢဝ်သႃႇသၼႃႇၼမ်းၼႃႈသေ တိုဝ်းၵမ် ပဵၼ်ဢရႁၼ်းတႃႇၵႂႃႇလႆႈယူႇယဝ်ႉ။ သီႇလေႇၼ ၵႃႇမသုၵတိင်ႇ ဢႃႇယၼ်ႇတိ ဢဝ်သိၼ်ႁႃႈသဵၼ်ႈသေလႄႈ တိုဝ်းၵမ်ဢမ်ႇႁၵ်းဢမ်ႇလူႉသေ ပဵၼ်သဵၼ်ႈတၢင်းၵႂႃႇ ပဵၼ်ၵူၼ်းပဵၼ်ၽီယဝ်ႉ။ ပေႃးၶႂ်ႈႁူႉတူၺ်းၼႂ်း ပုတ်ႉထဝၢင်ႇ ပပ်ႉတတိယၼႃႇလိၵ်ႈ 693 တွၼ်ႈ 27 ၶေႃးသၵ ၸၢတ်ႈၼၼ်ႉတႃႉ။ သိၼ်ပႅတ်ႇ ၸိုဝ်ႈဝႃႈ ဢုပေႃးသထႃႇ၊ ဢုပ သေႃး ဢထႃႇ၊ ဢုပ ယူႇၵပ်းၸပ်းၸွမ်း သေႃး သိၼ်ဢထႃႇပႅတ်ႇသဵၼ်ႈ ဝႃႈၼႆယဝ်ႉ။ သိၼ်ပႅတ်ႇၼႆႉ ပဵၼ်ၼိၸ်ႉၸသီႇလ သၢင်ပၼ်ႇၸဝေႃးၵႃႇလ ပထမသၢၼ်ႇသၢမ်ၽုင်၊ တုတိယသၢၼ်ႇသၢမ်ၽုင်၊ တတိယသၢၼ်ႇသၢမ်ၽုင်၊ ၸတုတ်ႉထသၢၼ်ႇၼိုင်ႈၽုင်။ ၼႂ်းၶဝ် 10 ၽုင်ၼႆႉ တင်းသိၼ်ႁႃႈသိၼ်ပႅတ်ႇ ႁူမ်ႈပဵၼ်ၵမ်းလဵဝ်ၵၼ် ပဵၼ်ၼိၸ်ႉၸ သိၼ်မၼ်ႈၵိုမ်း ပႃးၵပ်းၶဝ်ယဝ်ႉ။ သိၼ်ပႅတ်ႇၼႆႉ ၵူၼ်းၽီတိရိတ်ႉသၢၼ်ႇ ပိတ်ႉတႃႇ ဢသုရၵၢႆႇ ပဵၼ်ၼိၸ်ႉၸ ၸူဝ်ႈၵႅပ်ႉၸူဝ်ႈၶၢဝ်းယဝ်ႉ။ ၸူဝ်ႈၵႅပ်ႉၸူဝ်ႈၶၢဝ်းၸမ်ႉ တႄႇဢဝ် 12 မူင်းၵၢင်ဝၼ်း တေႃႇ 12 မူင်းၵၢင်ၶိုၼ်းယဝ်ႉ။ ၵမ်းၼိုင်ႈ ဝၼ်းတဵင်ႈ ထိုင်ၶိုၼ်းတဵင်ႈယဝ်ႉ။ ၸူဝ်ႈၶၢဝ်းၸမ်ႉ 3 ဝၼ်း 3 လိူၼ် 3 ပီ၊ 1 ဝၼ်း 9 ဝၼ်း ထိုင် 9 ပီ ၸႃႉၵႂႃႇၼၼ်ႉယဝ်ႉ။ သိၼ်ႁႃႈၼၼ်ႉ တင်ႈတႄႇဢဝ်ဝၼ်း ႁၼ်ႁူႉတၢင်းၽိတ်း ႁဵတ်ႇၽၼ်ၼၼ်ႉ တေႃႇထိုင်တၢႆယဝ်ႉ။ တီႈႁူႉမၼ်း ၼၢင်းဝိသႃႇၶႃႇၼၼ်ႉ တႄႇဢဝ်ဢႃႇယု 7 ပီ ႁၼ်ႁူႉထမ်းမီးထမ်းၸႂ်ႈ ႁပ်ႉလႆႈထမ်ႇမသတ်ႉထႃႇ ယုမ်ႇၶၼ်ႇထႃႇတူဝ်ၵဝ်ႇပဵၼ်ဢၼတ်ႉတႃႉ ဢဝ်သတ်ႉထႃႇတႅပ်းပႅတ်ႈ ဝိၸိၵိတ်ႉသႃႇ ၸႂ်ယုမ်ႇသေႃးတႃႇပၢၼ်ႇဝၼ်းၼၼ်ႉ သိၼ်သီႇလႁႃႈသဵၼ်ႈလႄႈ သရၼၸဝ်ႈသၢမ်ပိူင်ၼၼ်ႉ ဢမ်ႇၵႂႃႇယွၼ်းဢဝ်တီႈၽႂ်။ ၼႂ်းၶၢဝ်းတၢင်း 113 ပီ ပဵၼ်ၼိတ်ႉၸသီႇလဝိသုတ်ႉထိဝႆႉယူႇယဝ်ႉ။ သိၼ်ပႅတ်ႇၼၼ်ႉ ပေႃးထိုင် 8 ၶမ်ႈ လပ်းမူၼ်း ဢမ်ႇလူင်းႁိူၼ်း ဢမ်ႇၵႂႃႇယွၼ်းဢဝ်တီႈၽႂ် ပဵၼ်ၶၼိၵသိၼ်ယဝ်ႉ။ သပ်းလႅင်းၼႄ ပုတ်ႉထၸဝ်ႈပဵၼ်လွင်းမႃး သီႇဢသင်ႇၶေႇ 101,427 ၵမ်ႇၽႃႇ။ ၸဝ်ႈသႃႇရိပုတ်ႉတရႃႇ ၸဝ်ႈမႁႃႇမွၵ်ႉၵလၢၼ်ႇ ပဵၼ်သၢင်ႇလွင်းၸၢင်းလွင်းမႃး ၼိုင်ႈဢသင်ႇၶေႇ 1,427 ၵမ်ႇၽႃႇ။ ၸဝ်ႈဢၼၼ်ႇတႃႇ ပဵၼ်သၢင်ႇလွင်းၸၢင်းလွင်းမႃး 101,427 ၵမ်ႇၽႃႇ။ ၸင်ႇပဵၼ်ပုတ်ႉထ ၸင်ႇပဵၼ်ၼဵၼ်း ၸင်ႇပဵၼ်ၸၢင်းယဝ်ႉ။ ၼႂ်းသႃႇသၼႃႇၸဝ်ႈၵတ်ႉသပ လပ်းႁၢႆ မၢၼ်ႈဝႃႈ သႃႇသၼႃႇၵႂၢႆယဝ်ႉ။ သမ်ႇမႃႇတိတ်ႉထိ ႁၼ်တုၵ်ႉၶသၸ်ႉၸႃႇ သမ်ႇမႃႇသင်ႇၵပ်ႉပ ဝူၼ်ႉႁူႉတုၵ်ႉၶသၸ်ႉၸႃႇ ပဵၼ်ဢၼတ်ႉတ ဢမ်ႇမီးယဝ်ႉၼၼ်ႉ လွင်းပုတ်ႉထ ပဵၼ်ပၢင်တၢႆး၊ ၸဝ်ႈၸၢင်းလွင်းသႃႇရိပုတ်ႉတရႃႇ ပဵၼ်လိင်း၊ ၸဝ်ႈၸၢင်းလွင်းမွၵ်ႉၵလၢၼ်ႇ ပဵၼ်မီ၊ ၸဝ်ႈၸၢင်းလွင်းဢၼၼ်ႇတႃႇ ပဵၼ်မႃလိၼ်။ ဝၼ်းၽိတ်ႈ လိူၼ် 12 မူၼ်းၼၼ်ႉ လွင်းၸဝ်ႈပုတ်ႉထၼၼ်ႉဝႃႈ ၵေႃႉၶဝ်ၸဝ်ႈၸၢင်းလွင်းသႃႇရိပုတ်ႉတရႃႇလိင်း၊ ၸဝ်ႈၸၢင်းလွင်းမွၵ်ႉၵလၢၼ်ႇမီ၊ ၸဝ်ႈၸၢင်းလွင်းဢၼၼ်ႇတႃႇမႃလိၼ်ၶဝ်ဢိူဝ်ႈ။ မိူဝ်ႈၽုၵ်ႈ ပဵၼ်လိူၼ် 12 မူၼ်းယဝ်ႉ ဝၼ်းဢုပေႃးသထ ဝၼ်းဢုပုၵ်ႈ ဢုပသေႃးဢတ်ႉထ ဝၼ်းယူႇၵပ်း သိၼ်ပႅတ်ႇယဝ်ႉ။ ႁႂ်ႈႁဝ်းမီးဝႆႉတႃႇၼ ပေႃးၵေႃႉၽူႈၶႂ်ႈႁပ်ႉတႃႇၼၼၼ်ႉမႃး ႁႂ်ႈႁဝ်းလႆႈပၼ်။ ၵဝ်တႄႉ တၢင်းၵိၼ် ၵိၼ်ယိူဝ်ႈယႃႈၵူၺ်း။ ပေႃးမီးၵေႃႉၽူႈၶႂ်ႈႁပ်ႉတႃႇၼမႃး ၵဝ်ဢဝ်ၼိူဝ်ႉလိူတ်ႈတူဝ်ၸႂ်ၵဝ်ပၼ်ယဝ်ႉ ဝႃႈၼႆ။ လိင်းၵႂႃႇလႆႈမႃးဝႆႉမၢၵ်ႇမူင်ႈ၊ မီၵႂႃႇလႆႈမႃးဝႆႉမၢၵ်ႇလၢင်း၊ မႃလိၼ်ၼၼ်ႉ ၵႂႃႇၵဵပ်းလႆႈမႃး ႁေႃႇၶဝ်ႈၵူၼ်းပၢတ်ႇၶဝ်ႈၶဝ် ၵိၼ်ဢမ်ႇသဵင်ႈ ပႅတ်ႈဝႆႉၼၼ်ႉ ထိုင်ၼႂ်လိူၼ် 12 မူၼ်းၼၼ်ႉ ဝႃႈႁဝ်းၵမ်သိၼ်ပႅတ်ႇယဝ်ႉ ၶဝ်ႈယုမ်ႇၵႂႃႇယူႇ သိုဝ်ႈၽႂ်သိုဝ်ႈမၼ်းသေ ဝူၼ်ႉၶုၵ်းၸႂ်လႆႈသိၼ် ႁွင်ႉဝႃႈ သီႇလႃႇၼုသတိ။ သီႇလသိၼ် ဢၼုၸွမ်း သတိ ၶုၵ်းၸႂ်လႆႈ ၶုၵ်းၸႂ်လႆႈၸွမ်းသိၼ် ယူႇႁင်းၽႂ်ႁင်းမၼ်းယဝ်ႉ။ ၼႂ်းဝၢႆးၼၼ်ႉ ၶုၼ်မႃႇၶ ၸဝ်ႈၸၢင်းလွင်းဢၼုရုတ်ႉထႃႇၼၼ်ႉ ၽၢၼ်ႇႁဵတ်းပူႇၽြၢမ်းပုင်ႇၼႃးထဝ်ႈ သၵ်းၵွၼ်ႉတဝ်ႉသေ မႃးၸုၵ်းတီႈလိင်း။ ၸဝ်ႈၸၢင်းလွင်းသႃႇရိပုတ်ႉတရႃႇ ဢဝ်မၢၵ်ႇမူင်ႈမၼ်းၼၼ်ႉ ၵႂႃႇသႂ်ႇပၼ်ထူင်ပူႇၽြၢမ်း၊ ၵႂႃႇၸုၵ်းတီႈမီ မီသမ်ႉဢဝ်မၢၵ်ႇလၢင်းသႂ်ႇပၼ်ထူင်ပူႇၽြၢမ်း၊ သမ်ႉၵႂႃႇတီႈမႃလိၼ် မႃလိၼ်ဢဝ်ႁေႃႇၶဝ်ႈၵူၼ်းပၢတ်ႇၶဝ်ႈ ဢၼ်လႆႈမႃးၼၼ်ႉ ၵႂႃႇသႂ်ႇပၼ်ထူင်ပူႇၽြၢမ်းယဝ်ႉ။ သမ်ႉၵႂႃႇတီႈပၢင်တၢႆး ပုတ်ႉထလွင်းၸဝ်ႈၼၼ်ႉ ၸင်ႇဝႃႈ ပူႇၽြၢမ်းပုင်ႇၼႃးဢိူဝ်ႈ၊ မၢၵ်ႇမႆႉ ၶဝ်ႈသၢၼ် ၶဝ်ႈသုၵ်း မိူၼ်ၼင်ႇပိူၼ်ႈၼၼ်ႉ ၵဝ်ဢမ်ႇမီး။ တၢင်းၵိၼ်ၵဝ်ၵေႃႈ ၵိၼ်ယႃႈၽႅတ်ႈယႃႈၼူၼ်းၵူၺ်း။ ပေႃးမႂ်းၶႂ်ႈၵိၼ်ၼိူဝ်ႉလိပ်းၵေႃႈ ဢဝ်ၶွၼ်ႉတဝ်ႉမႂ်းၼၼ်ႉ ထုပ်ႉႁူဝ်ၵဝ်တႅၵ်ႇလႅဝ်ယဝ်ႉ ၵိၼ်ၼိူဝ်ႉၵဝ်လႄႈ။ ပေႃးမႂ်းၶႂ်ႈၵိၼ်ၼိူဝ်ႉသုၵ်းၵေႃႈ သႂ်ႇၾႆးပၼ်ၵဝ် ၵဝ်တေဝႅၼ်ၶဝ်ႈၼႂ်းၾႆး ၸီႇၼိူဝ်ႉၵဝ်ပၼ်မႂ်းယဝ်ႉ။ ပူႇၽြၢမ်းပုင်ႇၼႃးၼၼ်ႉ ၸင်ႇႁႃၽိုၼ်းသေ မႃးသႂ်ႇၾႆးလုၵ်ႉယဝ်ႉ။ ၶုၼ်ပၢင်တၢႆး ပုတ်ႉထလွင်းၸဝ်ႈၼၼ်ႉ ၸင်ႇမႃးသၼ်ႇၶူၼ်မၼ်းသၢမ်ၵမ်းသေ ဝႅၼ်ၶဝ်ႈမုၵ်ႉၾႆးၵႂႃႇ ၾႆးလပ်းမွတ်ႇဢမ်ႇမႆႈၸဝ်ႈယဝ်ႉ။ ဢၢၼ်ႇထူၼ်ႈထိုင်သၢမ်ၵမ်း ၾႆးဢမ်ႇမႆႈယဝ်ႉလႄႈ ၶုၼ်မႃႇၶ ၽၢၼ်ႇပဵၼ်ပုင်ႇၼႃး ပူႇၽြၢမ်းၼၼ်ႉ ၸင်ႇႁွပ်ႇဢဝ်ပုတ်ႉထလွင်းၸဝ်ႈၶုၼ်ပၢင်တၢႆးၼၼ်ႉသေ ယွင်ႈဢၢမ်းတၢင်းႁတ်းႁၢၼ် ဝီႇရိယၸဝ်ႈသေဝႃႈ ၵဝ်ၶႃႈပဵၼ်ၶုၼ်မႃႇၶ ၸွႆႈထႅမ်ႁႅင်းပႃႇရမီႇၸဝ်ႈၶဝ်ယဝ်ႉ။ ၶိုၼ်းမိူဝ်းထိုင်ၸတုမႁႃႇရၢတ်ႈ တႅမ်ႈႁၢင်ႈၸဝ်ႈဝႆႉၼႂ်းလိူၼ်ၼၼ်ႉ တေႃႇၾႆးမႆႈၵူႈၼိၼ်ၵမ်ႇၽႃႇယဝ်ႉ။ ပေႃးပဵၼ်ၵူၼ်းပုတ်ႉထၽႃႇသႃႇ လီႁူႉဝႆႉ ထီႇတိၵပ်ႉပ ၶဵင်ႇၵမ်ႇပႃႇသီႇပိူင်။ ၼိုင်ႈ ႁၢင်ႈၽၢင်ပုတ်ႉထလွင်းၸဝ်ႈၶုၼ်ပၢင်တၢႆး ၽီမႃးတႅမ်ႈဝႆႉၼႂ်းလိူၼ်။ သွင် ႁိူၼ်းၶတိၵႃႇရဢၼႃႇၵၢမ်ႇ လႅတ်ႇဢမ်ႇထွင်ႇ ၽူၼ်ဢမ်ႇယမ်။ သၢမ် ထိူၼ်ႇပႃႇၶႃးယိူဝ်ႈယႃႈ မိူဝ်ႈပုတ်ႉထလွင်းၸဝ်ႈပဵၼ်ၼူၵ်ႉၶုပ်ႈပိၵ်ႇၼုမ်ႇ ၾႆးမႆႈပႃႇမႃး ဢတိတ်ႉထၢၼ်ႇသၸ်ႉၸႃႇ ၾႆးမွတ်ႇၵႂႃႇ ဢမ်ႇမႆႈၶဵင်ႇၵမ်ႇၽႃႇယဝ်ႉ။ သီႇ ထိူၼ်ႇပႃႇမႆႉဢေႃႈ မိူဝ်ႈပုတ်ႉထလွင်းၸဝ်ႈပဵၼ်လိင်း ႁႃလဵင်ႉမႄႈတႃမွတ်ႇ ပူႇၸၢင်ႈၵၢင်ႇမႃးတီႉမႄႈ ဢၢင်ႈႁႅမ်တၢႆ ၸဝ်ႈဢဝ်တူဝ်တႅၼ်းမႄႈ ပူႇၸၢင်ႈၵၢင်ႇ ပွႆႇလွတ်ႈတင်းမႄႈတင်းလုၵ်ႈယဝ်ႉ။ ပႃႇမႆႉဢေႃႈၼၼ်ႉ ၼေႃႇၵေႃႈဢမ်ႇၼေႃႇ တၢႆၵေႃႈဢမ်ႇတၢႆယဝ်ႉ။ ၼိုင်ႈ ထိူၼ်ႇပႃႇပုတ်ႉထၸဝ်ႈပဵၼ်ၼူၵ်ႉၶုမ်ႈယူႇ။ သွင် ႁိူၼ်းပူႇၵတိၵႃႇလ ဢၼႃႇၵၢၼ်ႇၸဝ်ႈမေႃႈ။ သၢမ် ထိူၼ်ႇပႃႇမႆႉဢေႃႈ။ သီႇ ႁၢင်ႈပေႃႈၶုၼ်ပၢင်တၢႆး ဢမ်ႇႁႃလၢႆၶဵင်ႇၵၢပ်ႈၼႆယဝ်ႉ။ တႅၵ်ႈၵၼ်တူၺ်းလူး ပုတ်ႉထလွင်းၸဝ်ႈၶုၼ်ပၢင်တၢႆးလႄႈ တင်းပုတ်ႉထလွင်းၸဝ်ႈတႆးႁဝ်း၊ သၢင်ႇလွင်းၸၢင်းလွင်းၸဝ်ႈလိင်းမႃလိၼ်လႄႈ တင်းသၢင်ႇလွင်းၸၢင်းလွင်းတႆးၵွၼ်ႇၼေႃႈ။ လွင်းၼႆႉပဵၼ်ၵႂၢမ်းမၢၼ်ႈ တႆးဝႃႈၼေႃႇ၊ သၢင်ႇၼႆႉပဵၼ်ၵႂၢမ်းမၢၼ်ႈ တႆးဝႃႈၸဝ်ႈ။ ပဵၼ်ၸၢင်းၼႆႉ ပႃႇလိမၼ်းဝႃႈ ပိၼ်ႇၸိၼ်ႇ၊ ပိၼ်ႇၸိၼ်ႇ၊ ပႃႇလိ ပိၼ်ႇၸိၼ်ႇ တႆးဝႃႈ ၸဝ်ႈဢၼ်မီးဢင်ႇၵႃႇႁႃႈပိူင်သေပဵၼ်၊ ၼိုင်ႈ သိမ်ႇ၊ သွင် ၵမ်ႇမဝႃႇၸႃႇ၊ သၢမ် ၵရၵသင်ႇၶႃႇ၊ သီႇ ပရိၵ်ႉၶရႃႇ၊ ႁႃႈ ဢုပတ်ႉၸႆး၊ ႁႃႈယိူင်ႈၼႆႉယဝ်ႉ။ မုၼ်ၸဝ်ႈ ၼိုင်ႈ မုၼ်ပရိယၢတ်ႈ၊ သွင် မုၼ်ပတိပတ်ႈႁႂ်ႈၶိုၼ်ႈယႂ်ႇ။ ပေႃးပရိယၢတ်ႈပတိပတ်ႈဢမ်ႇႁဵတ်း ၵူၼ်းၶူဝ်းလိူင်ၵိၼ်ၸၢင်ႈပႂ်ႉဝတ်ႉပႂ်ႉၵျွင်းၵူၺ်းယဝ်ႉ။ ပုတ်ႉထၼေႃႇၸဝ်ႈႁဝ်းၼႆႉ တႄႇၸႃႉမီးၸႂ်ၶႂ်ႈပဵၼ်ပုတ်ႉထ တႆးဝႃႈၸဝ်ႈႁူႉႁၼ်ထမ်း ၼႂ်း 16 ဢသင်ႇၶေႇ ၶူပ်ႉပုတ်ႉထၸဝ်ႈ 50000 ပၼ်ႇၸသတသႁတ်ႉသႃႇၼိ။ သွင် လၵ်ႉလွမ်ႁဵတ်းၵၢၼ်တႃႇပဵၼ်ပုတ်ႉထ ပႅတ်ႇဢသင်ႇၶေႇ ၶူပ်ႉပုတ်ႉထၸဝ်ႈ 12000 တႂႃႇတတ်ႉသၼ်ႇၸသႁတ်ႉသၵေႇ။ သၢမ် လၢတ်ႈဢွၵ်ႇသူပ်း ပုတ်ႉထၸဝ်ႈၵေႃႈငိၼ်း ၵူၼ်းတင်းလၢႆၵေႃႈငိၼ်း သီႇဢသင်ႇၶေႇ 101427 ၵမ်ႇၽႃႇယဝ်ႉ။ ၶူပ်ႉပုတ်ႉထၸဝ်ႈ ဢတ်ႉထဝီႇ ၶူပ်ႉပုတ်ႉထၸဝ်ႈ 28 ဢဝ်ဢွၵ်ႇသီႇပႃးၸဝ်ႈ ဢတ်ႉထဝီႇသ မိူဝ်ႈၼႂ်းပထမသီႇလဢသင်ႇၶေႇ သီႇပုၼ်ႈ ပူၼ်ႉမႃးသၢမ်ပုၼ်ႈ ပုတ်ႉထၸဝ်ႈ ပဵၼ်ပုတ်ႉထၸဝ်ႈမႃးယဝ်ႉသၢမ်ၸဝ်ႈ သီႇၸဝ်ႈပႃးတီႈပိင်ႇၵလႃႇ ပဵၼ်ပုတ်ႉထမႃးယဝ်ႉ။ လိူၼ်ႁူၵ်းမူၼ်း တေၶဝ်ႈဝဵင်းၸဝ်ႈရႃႇမဝတီႇယဝ်ႉ။ ၵူၼ်းမိူင်း ၸၢႆးယိင်းၶဝ် ဢွၼ်ၵၼ်ႁဵတ်းတၢင်းသၢႆးသိူဝ်ႇ။ ၼႂ်ၼၼ်ႉ မီးၸဝ်ႈယသေႉၸဝ်ႈၼိုင်ႈ ၸိုဝ်ႈပူႇယသေႉသုမေႇထႃႇ မႃးႁႃၶိင်ၵိူဝ်ထူဝ်ႇၼဝ်ႈမၢၵ်ႇၽိတ်ႉလႄႈ မႃးႁၼ်ပိူၼ်ႈႁဵတ်းတၢင်း ထၢမ်ပိူၼ်ႈ။ ပိူၼ်ႈတွပ်ႇဝႃႈ ၼႂ်ၽုၵ်ႈ လိူၼ်ႁူၵ်းမူၼ်း ၸဝ်ႈပုတ်ႉထတီႈပိင်ႇၵလႃႇ တေဢွၼ်ဢဝ်ရႁၢၼ်းတႃႇ 100000 တေၶဝ်ႈမႃးၼႂ်းဝဵင်းရႃႇမဝတီႇလႄႈ ႁဝ်းမႄးတၢင်းႁပ်ႉၸဝ်ႈဢိူဝ်ႈ။ သုမေႇထႃႇဝႃႈ ၵဝ်ၵေႃႈၶႂ်ႈႁဵတ်း ပၼ်ၵဝ်ႁဵတ်းၽွင်ႈလႄႈ ပိူၼ်ႈၸင်ႇတတ်းပၼ်ၶၢႆးပႃႇၼမ်ႉၸိုဝ်ႉၸႃႉ 20 ဝႃး။ ၸဝ်ႈၵေႃႈ တေဢဝ်ၼႃႈမိူင်းတၢင်းဝၼ်းဢွၵ်ႇ မီးသီလႅင်လႅင်းပၢင်ႇ ၶုတ်းသၢႆးမႃး ၶုတ်းလိၼ်မႃးၵေႃႇသၢႆးသိူဝ်ႇ ၶွပ်ႈထိုင် ၵၢင်ၼႂ်ဝၼ်းၼိုင်ႈ ၶိုၼ်းၼိုင်ႈဢမ်ႇယဝ်ႉ ၵိုတ်းဝႆႉသၢမ်သေႃး။ ပုတ်ႉထၸဝ်ႈၶဝ်ႈၽႅဝ်မႃးယဝ်ႉ ပႅတ်ႈသိမ်ပႅတ်ႈသွၵ်းသေ ဢဝ်တူဝ်ၸဝ်ႈၼွၼ်းဢုပ်ႇပူပ်ႇသေ ဝႆႈဝႃႈ ပႆတႆႇၵႂႃႇၼိူဝ်လင်ၵဝ်ၶႃႈၼႆႉတႃႉ။ ပုတ်ႉထၸဝ်ႈထၢမ် ၵိင်ႇမတ်ႉထၵရေႃးႁိ မႂ်းၶႂ်ႈလႆႈသင် မႂ်းၶႂ်ႈပဵၼ်သင် မႂ်းၼွၼ်းဢုပ်ႇပူပ်ႇ ႁဵတ်းတႅၼ်းႁဵတ်းၶူဝ်သေ ႁႂ်ႈႁဝ်းတႆႇပႆၵႂႃႇ။ သုမေႇထႃႇတွပ်ႇဝႃႈ ၸေႇတၼႃႇႁမ် ၵမ်ႇမမ် ၵရေႃးမိ ၵဝ်ၶႂ်ႈလႆႈၼိပ်ႉပၢၼ်ႇ ၶႂ်ႈပဵၼ်ပုတ်ႉထမိူၼ်ၸဝ်ႈႁဝ်းလႄႈ ၵဝ်ၶႃႈႁဵတ်းယဝ်ႉ။ ပုတ်ႉထၸဝ်ႈပၼ်ၶေႃႈၵမ်ႉထႅမ်ႁၼ်လီဝႃႈ တႃႇပဵၼ်ပုတ်ႉထ ၸေႇတၼႃႇႁမ် ၵမ်ႇမမ် ဝတႃႇမိ ပဵၵ်ႉၶဝေႃး ပဵၵ်ႉၶဝေႃး ၽယႃႇဢိၶဝေႃး ဝေႃးသုမေႇထႃႇယသေႉၼႆႉ ၽယႃႇ ၽေးလိူတ်ႈမႆႈ ၵႄႇၶႆႈၸဵပ်းတၢႆၵိူတ်ႇ ဢၼ်တေၺႃးတၢင်းၼႃႈၼၼ်ႉ ဢိၶ ႁၼ်ႁူႉလီငၢမ်းယဝ်ႉ။ ဢႁမ် ၵဝ်ပုတ်ႉထ ဝတႃႇမိ လၢတ်ႈသွၼ် ၸေႇတၼႃႇ ဢၼ်ၶႂ်ႈလႆႈၶႂ်ႈပဵၼ်ၼၼ်ႉ ၵရေႃးထ ႁဵတ်းဢဝ်တႃႉ။ ဢႃႇမၽၼ်ႇတေႇ ဢမ်ႇပဵၼ်ဢမ်ႇႁူၼ်လင် ႁတ်းႁဵတ်းတဵမ်ထူၼ်ႈၶႃႈယဝ်ႉ။ ပႃႇလိဝႃႈ ပယႃႇတိၵႃႇယဝ်ႉ။ တႆးဝႃႈ ႁပ်ႉပဵၼ်ၼေႃႇၸဝ်ႈပုတ်ႉထယဝ်ႉ။ မၢၼ်ႈဝႃႈ ၽျႃးလွင်း ၼႂ်းလိူၼ်ႁူၵ်းမူၼ်း ၸဝ်ႈၼႃႈမိူင်းဝၼ်းဢွၵ်ႇ ငဝ်းဝၼ်းလႅင်လႅင်းပၢင်ႇႁၼ်လီယဝ်ႉၼၼ်ႉ တႄႇဢဝ်ဝၼ်းၼၼ်ႉမႃး ဢဝ်ပၺ်ႇၺႃႇႁၼ်ႁူႉၼမ်းၼႃႈသေလႄႈႁဵတ်း ပတႃႇသီႇဝိၼီႇသၶမဢဢု 10 ပိူင်။ ပႃႇလိဝႃႈ ပႃႇရမီႇ၊ ၵႂၢမ်းတႆးဝႃႈ ႁဵတ်းၵၢၼ်ဢဝ်ၶၢမ်ႈၵႂႃႇၽၢၵ်ႇပုၼ်ႉ။ ပႃႇရမ်ႇၵိသတိတိ ပႃႇရမီႇယေႃး ဝႃႈၼႆယဝ်ႉ။ မၢၼ်ႈတႆးၶဝ်သမ်ႉယွၼ်းပဵၼ် ၽႂ်တေဢဝ်ၶဝ်ပဵၼ်ဢမ်ႇႁူႉယဝ်ႉ။ မၢၼ်ႈတႆးယွၼ်းပဵၼ်ပုတ်ႉထၼေႃႇၸဝ်ႈ၊ မၢၼ်ႈဝႃႈ ၽျႃးလွင်းၽိတ်ႉပီ။ တႅၵ်ႈၵၼ်တူၺ်း ၸၢင်းၶုၼ်ပၢင်တၢႆး ၼေႃႇပုတ်ႉထၸဝ်ႈလႄႈ ပုတ်ႉထလွင်းမၢၼ်ႈတႆးၼၼ်ႉ ၵိၼ်ၶဝ်ႈမိုဝ်းၶွၼ်သၢႆႉ ယိပ်းၵွၼ်ႈၼိူဝ်ႉမိုဝ်းၶွၼ်ၶႂႃ ၽႄၵိၼ်ယူႇ။ မႅဝ်းလၢႆးဢွၼ်ႇတူဝ်ၼိုင်ႈမႃးယွၼ်း ငႅဝ်းငႅဝ်း ဢဝ်ၶွၼ်ႉတွၵ်ႇႁူဝ်မႅဝ်းယဝ်ႉ။ ႁႃးႁႃး တၢင်းပၢင်တၢႆးဢမ်ႇမိူၼ်ၵၼ်ၼေႃႈ။ ၼေႃႇပုတ်ႉထၸဝ်ႈႁဝ်း တႄႇဢဝ်ဝၼ်းၼၼ်ႉမႃး ၶၢဝ်းတၢင်း 4 ဢသင်ႇၶေႇ ဢမ်ႇတဵမ် 101427 ၵမ်ႇၽႃႇ။ ၶွပ်ႈၶိုၼ်းဝၼ်းလိူၼ်ႁူၵ်းမူၼ်း ၶွပ်ႈၶိုၼ်းဝၼ်းလိူၼ်ႁူၵ်းမူၼ်း ၸဝ်ႈၼႃႈမိူင်းဝၼ်းဢွၵ်ႇ မီးသီၶၢဝ်သီလႅင်ၼၼ်ႉ လွင်းၸဝ်ႈၼေႃႇၸဝ်ႈၼၼ်ႉတူၵ်းၵႂႃႇ ပဵၼ်ၸဝ်ႈႁၼ်ႁူႉထမ်းတင်းသဵင်ႈယဝ်ႉ။ ပႃႇလိဝႃႇပုတ်ႉထယဝ်ႉ။ ၽယႃးလွင်းတႆးလႄႈ ၼေႃႇပုတ်ႉထၸဝ်ႈၶုၼ်ပၢင်တၢႆးသုတ်းယဝ်ႉ။ ၸၢင်ႉလွင်း သၢင်ႇလွင်း လိင်း မီ မႃ လိၼ်လႄႈ ၸၢင်ႉလွင်း သၢင်ႇလွင်းတႆး မိူၼ်ႁိုဝ်ၵၼ်။ လိင်း ၸဝ်ႈၸၢင်ႉလွင်းသႃႇရိပုတ်ႉတရႃႇ၊ မီ ၸဝ်ႈၸၢင်ႉလွင်းမွၵ်ႉၵလၢၼ်ႇ၊ မႃ လိၼ် ၸဝ်ႈၸၢင်ႉလွင်းဢၼၼ်ႇတႃႇၼၼ်ႉ ႁပ်ႉပဵၼ်လွင်းၵႂၢမ်းမၢၼ်ႈ လွင်းၵႂၢမ်းမၢၼ်ႈတႆးဝၢၼ်ႈၼေႃႈ။ ၼေႃႇၸဝ်ႈသႃႇရိပုတ်ႉတရႃႇလႄႈ ၼေႃႇၸဝ်ႈမွၵ်ႉၵလၢၼ်ႇ တႄႇၸႃႉႁပ်ႉဢဝ်ၸၼ်ႉလွင်းၼေႃႇၸဝ်ႈၼၼ်ႉ။ မိူဝ်ႈၸေႇယဢသင်ႇၶေႇ ႁပ်ႉႁဵတ်းၵၢၼ်လွင်းၼေႃႇၸဝ်ႈၼၼ်ႉ မႃးထိုင်မႃႇၽတ်ႉတၵပ်ႈၼႆႉ ၼိုင်ႈဢသင်ႇၶေႇ 101427 ၵမ်ႇၽႃႇတဵမ်ယဝ်ႉ။ ပုတ်ႉထၸဝ်ႈႁၼ်ႁူႉထမ်း ယၢၼ်ၵႆဝဵင်းပႃႇရႃႇၼသီႇ ႁွင်ႉဝႃႈ ဝဵင်းမီးမၢၵ်ႇႁိၼ်ႁၢင်ႈႁူဝ်လိင်း၊ ၵမ်းၼိုင်ႈသမ်ႉဝႃႈ ဝဵင်းဢိူမ်ႈၼမ်ႉပႃႇရၢၼ်း။ ၼမ်ႉပႃႇရၢၼ်းၼၼ်ႉ ယၢမ်းလဵဝ်ႁွင်ႉဝႃႈ ၼမ်ႉၵင်ႇၵႃႇယဝ်ႉ။ ဢွၵ်ႇဝႃႇယဝ်ႉ ပုတ်ႉထၸဝ်ႈဝၢႆႇၼႃႈလတ်းၸူး ထိူၼ်ႇလူင်ဢုရုဝေႇလ မီးၼႂ်းမိူင်းရႃႇၸၵႁေႇ မၢၼ်ႈဝႃႈ ယႃႇၸၵျူဝ်ႇ တၢင်းဢွၵ်ႇမႄႈၼမ်ႉၼေႇရိၼ်ႇၸရႃႇ တီႈဢၼ်ပုတ်ႉထ ဢဝ်ၵွၵ်းၶမ်း သႂ်ႇၶဝ်ႈတူမ်ႈၼမ်ႉၼူမ်း ၼၢင်းသုၸႃႇတႃႇ တၢင်ႇၽီမႆႉၺွင်ႇ။ မႆႉၺွင်ႇ တႆးဝႃႈ ၽၵ်းႁီႉမႂ်မူၼ်း ၸဝ်ႈၵိၼ်ၶဝ်ႈယဝ်ႉ ဢဝ်ၵွၵ်းသႂ်ႇၶဝ်ႈ ဝိုတ်ႉတူၵ်းၼမ်ႉၼေႇရိၼ်ႇၸရႃႇ။ ပေႃးၵဝ်တေပဵၼ်ပုတ်ႉထယူႇ ယႃႇႁႂ်ႈလွင်ႈလူင်းတၢင်းတႂ်ႈ ႁႂ်ႈၶိုၼ်ႈတၢင်းၼိူဝ် သမ်ႉဢမ်ႇလွင်ႈဢဝ်ၽူးၶိုၼ်ႈတႄႉယဝ်ႉ။ ဢေႇလႃႇပထၼၵႃး မႃးႁပ်ႉဢဝ်မိူဝ်းတႄႇၸေႇတီႇ မိူင်းႁူႉလမ်ဝႃႇ မိူင်းၼမ်ႉသမုတ်ႉပုၼ်ႉယဝ်ႉ။ ပဵၼ်ဝၼ်းၽိတ်ႈလိူၼ်ႁူၵ်းမူၼ်း ယၢမ်းလဵဝ်ၼမ်ႉမႄႈၼၼ်ႉ လိူၼ်သၢမ် ႁႅင်ႈၵိုတ်းႁၢတ်ႇသၢႆးၵူၺ်း ၵႂၢင်ႈၼႃႇ မီးမွၵ်ႈ 100 ဝႃးယဝ်ႉ။ ထိူၼ်ႇလွႆလူင်ဢုရုဝေႇလ ပေႃးတႅၵ်ႈမိူင်းတႆး ပဵၼ်လွႆဢွၼ်ႇ မၢၵ်ႇႁိၼ် တူၼ်ႈမႆႉဢၼ်ယႂ်ႇ ပေႃးၵွတ်ႇဢမ်ႇမီးသေတူၼ်ႈ။ မီးယသေႉႁဵင်ၼိုင်ႈ ပဵၼ်ၵူၼ်းႁဵတ်းၼႃး ၸိုဝ်ႈဝႃႈ ၵတ်ႉသပ။ ပေႃးယူႇတီႈထိူၼ်ႇလွႆဢုရုဝေႇလၼၼ်ႉ ႁွင်ႉဝႃႈ ဢုရုဝေႇလၵတ်ႉသပ။ တင်းမၼ်းလႄႈ လုၵ်ႈၼွင်ႉ 500။ ၼွင်ႉတၢမ်းမၼ်းၼၼ်ႉ ယူႇၽင်ႇၼမ်ႉၵယႃႇၼၼ်ႉ ႁွင်ႉဝႃႈ ၵယႃႇၵတ်ႉသပ။ တင်းမၼ်းလႄႈ လုၵ်ႈၼွင်ႉ 300။ ၵေႃႉပၢႆၼၼ်ႉ ယူႇတီႈတႃႈၼမ်ႉၼတီႇ ၸိုဝ်ႈဝႃႈ ၼတီႇၵတ်ႉသပ။ တင်းမၼ်းလႄႈ လုၵ်ႈၼွင်ႉ 200။ ႁူမ်ႈယသေႉႁဵင်ၼိုင်ႈ ပဵၼ်ရႁၢၼ်းတႃႇမူတ်းယဝ်ႉ။ ၼမ်ႉၵယႃႇၼၼ်ႉ လိူၼ် 12 မူၼ်း ၽူၼ်တူၵ်း ရႁၢၼ်းၶဝ်ႁဵင်ၼိုင်ႈ ၶီႇႁိူဝ်းလွင်းဢွၼ်ႇၵႂႃႇမႃးယဝ်ႉ။ ယၢမ်းလဵဝ် လိူၼ်သၢမ် ၵိုတ်းႁၢတ်ႇသၢႆးၵူၺ်းယဝ်ႉ။ ပေႃးပုတ်ႉထ မီးလုၵ်ႈဢရႁၼ်ႇတႃႇႁဵင်ၼိုင်ႈယဝ်ႉ။ လိူၼ်ၵမ်လွင်ႈ 12 ၶမ်ႈ ဢွၼ်ဢဝ်ဢရႁၼ်ႇတႃႇႁဵင်ၼိုင်ႈ ၶဝ်ႈဝဵင်းရႃႇၸၵႁေႇ ဝဵင်းယႃႇၸၵျူဝ်ႇ။ လိူၼ်ၵမ်လွင်ႈ 14 ၶမ်ႈ လိင်းလွင်းၸဝ်ႈသႃႇရိပုတ်ႉ ပဵၼ်ဢုပတိၵ်ႉသပရပၢၵ်ႈ လုၵ်ႈၼွင်ႉတိတ်ႉထိသၼ်ၸႆး မၢၼ်ႈဝႃႈ သႅင်ၸီး မႃးႁူပ်ႉပၼ်ႇၸဝၵ်ႉၵီႇ ၵေႃႉထီႉႁႃႈ ၸိုဝ်ႈဢသၸီႇယဝ်ႉ။ ထၢမ် ၸဝ်ႈပဵၼ်လုၵ်ႈၼွင်ႉၽႂ်။ တွပ်ႇ ၵဝ်ပဵၼ်လုၵ်ႈၼွင်ႉပုတ်ႉထၵေႃးတမဢေႃႈ။ ထၢမ် ၵေႃးတမၼၼ်ႉ မီးၵႂၢမ်းသွၼ်ၵႂၢမ်းလၢတ်ႈသင်။ တွပ်ႇ လၢတ်ႈၼမ်ၼမ်ၼႆႉ ႁႃႉဢမ်ႇလႆႈဢေႃႈ။ လၢတ်ႈၼႄတီႈၵႅပ်ႈမၼ်းၵူၺ်းၵေႃႈလႆႈယဝ်ႉ။ ထွမ်ႇတႃႉ ႁေႇတုပၽလထမ်ႇမႃႇ ထမ်းတင်းသဵင်ႈ မီးႁဵတ်ႇလႄႈၽၼ်ယဝ်ႉ။ ႁဵတ်ႇလႄႈၽၼ်ၵူၺ်းယဝ်ႉ။ ပေႃးႁဵတ်ႇသုၵ်ႉၼၼ်ႉၵိူတ်ႇ ႁဵတ်ႇတုၵ်ႉၼၼ်ႉတၢႆ ၽၼ်တုၵ်ႉသမ်ႉႁၢႆ ၽၼ်သုၶၼၼ်ႉ ၵိူတ်ႇၶိုၼ်ႈႁူမ်ႈၵမ်းလဵဝ်ၵၼ်ယဝ်ႉ။ လိင်း ပဵၼ်ဢုပတိၵ်ႉသ လွင်းၼေႃႇၸဝ်ႈသႃႇရိပုတ်ႉတရႃႇၼၼ်ႉ ႁပ်ႉလႆႈထမ်ႇမသတ်ႉထႃႇ ယုမ်ႇယမ်ၶၼ်ႇထႃႇတူဝ်ၸဝ်ႈပဵၼ်ဢၼတ်ႉတယဝ်ႉ။ ဝိၸိၵိတ်ႉသႃႇႁၢႆ ဢတ်ႉတတၢႆ ပဵၼ်သတ်ႉထႃႇသေႃးတႃႇပၢၼ်ႇ ပဵၼ်လွင်းမႃး ၼိုင်ႈဢသင်ႇၶေႇ 101427 ၵမ်ႇၽႃႇ။ ဢမ်ႇလုပ်ႈမုၼ်ႈ ဢမ်ႇယွမ်ႉသူပ်း ဢမ်ႇၼုင်ႈၶူဝ်းၵၢပ်ႇ ဢမ်ႇလႆႈၵၢင်ႈၸွင်ႈၶမ်း ဢမ်ႇၶီႇၶေႃးၽႂ် လွင်းၼေႃႇၸဝ်ႈၼၼ်ႉ တူၵ်းၵႂႃႇသေ ပဵၼ်သတ်ႉထႃႇဢရိယႃႇယဝ်ႉ။ သမ်ႉမိူဝ်းၶႆႈၼႄ လွင်းၸဝ်ႈပေႃးရိသမီးၼႆႉၵေႃႈ မိူၼ်ၵၼ် လွင်းတူၵ်းၵႂႃႇ ပဵၼ်ၸဝ်ႈမႁႃႇမွၵ်ႉၵလၢၼ်ႇယဝ်ႉ။ သွင်ၸဝ်ႈသမ်ႉပဵၼ်လွင်းဢရႁၼ်ႇတႃႇ ၸၢင်းလွင်းဝႆႉယူႇ။ လိူၼ်ၵမ်လပ်း မိူဝ်းႁူပ်ႉပုတ်ႉထၸဝ်ႈ လိူၼ် 3 မႂ်ႇၶမ်ႈ 1 တိုၵ်ႉပဵၼ်လွင်းဢရႁၼ်ႇတႃႇယူႇ။ ၸဝ်ႈၵေႃးလိသၼၼ်ႉ လိူၼ် 3 မႂ်ႇ 7 ၶမ်ႈ ပဵၼ်ဢရႁၼ်ႇတႃႇ လွင်းတူၵ်းၵႂႃႇ။ ဢုပတိၵ်ႉသ လိူၼ် 3 မူၼ်း တူၵ်းပဵၼ်ဢရႁၼ်ႇတႃႇ လွင်းယဝ်ႉတူဝ်ႈ ဢမ်ႇလႆႈႁဵတ်းယဝ်ႉ။ ႁွင်ႉဢၼ်ႇတၵိရိယႃႇယပႅၵ်ႉၶုယဝ်ႉ။ ယူႇမိူင်းၵူၼ်း 44 ပီ လႆႈၸႂ်ဢမ်ႇတၢႆသေ ၵႂႃႇယူႇတီႈဢမ်ႇတၢႆယဝ်ႉ။ သၢင်ႇလွင်းၸၢင်းလွင်း လိင်းမီသုတ်းယဝ်ႉ။ မႃႇလိၼ် သၢင်ႇလွင်းၸၢင်းလွင်း ဢၼၼ်ႇတႃႇၼၼ်ႉ တုတိယဝႃႇ ပုတ်ႉထၸဝ်ႈ ယူႇရႃႇၸၵႁေ။ ၼိုင်ႈ ဢၼၼ်ႇတႃႇ၊ သွင် ဢၼုရုတ်ႉထႃႇ၊ သၢမ် သၼ်ႇၼႃႇ၊ သီႇ ဢုပႃႇလိ၊ ႁႃႈ ၽႃႇၵိယ၊ ႁူၵ်း တေႇဝတၢတ်ႈ ဢွၵ်ႇၵပ်းပဵၼ်ရႁၢၼ်းယဝ်ႉ။ မႃႇလိၼ်လွင်းၸဝ်ႈဢၼၼ်ႇတႃႇၼၼ်ႉ ပဵၼ်သၢင်ႇလွင်းမႃး 101427 ၵမ်ႇၽႃႇ လွင်းၼၼ်ႉတူၵ်းၵႂႃႇ ပဵၼ်သတ်ႉထႃႇဢရိယႃႇ သေႃးတႃႇပၢၼ်ႇ လွင်းဢရႁၼ်ႇတႃႇယူႇယဝ်ႉ။ 44 ပီ လိူၼ် 12 မူၼ်း ပဵၼ်ဢရႁၼ်ႇတႃႇ ယူႇမိူင်းၵူၼ်း 84 ပီ လႆႈၸႂ်ဢမ်ႇတၢႆ ၵႂႃႇယူႇတီႈဢမ်ႇတၢႆယဝ်ႉ။ သၢင်ႇလွင်းၸၢင်းလွင်းတႆး ပဵၼ်သၢင်ႇလွင်း 3 ဝၼ်း ႁိုင်ၵေႃႈ 5 ဝၼ်း လုပ်ႈမုၼ်ႈ ယွမ်ႉသူပ်း ပၵ်းမွၵ်ႇ တိုဝ်းၵုပ်းမွၵ်ႇ ၼုင်ႈၶူဝ်းၵၢပ်ႇ ၵင်ႈၸွင်ႈၶမ်း ၶီႇၶေႃး 3 ဝၼ်းယဝ်ႉ။ လွၼ်ႈၽႃႈၶူဝ်းၵၢပ်ႇ ၸဵတ်ႉသူပ်း လၢင်ႉၼႃႈ ပူတ်းၵုပ်းမွၵ်ႇယဝ်ႉ ၼုင်ႈၽႃႈလိူင်ယဝ်ႉ ပႅတ်ႈဝၢင်း ဢမ်ႇၸႂ်ႈတၢင်းတိုဝ်းၵမ်ၸဝ်ႈ။ ပႃႇၼႃႇတိပႃႇတ ထိုင် ၸႃႇတရူႇပ ရၸတ ပတိၵႁႃႇၼႃႇယဝ်ႉ သၵ်ႉၶႃႇပတမ်ႇ သမႃႇတိယႃႇမိ။ ၵဝ်တေတိုဝ်းၵမ် ဝိၼႆးၸဝ်ႈ 119 သဵၼ်ႈ ဢၼ်ဢဝ်ပူၼ်ႉဢပႄႇသီႇၽုမ်ႇယဝ်ႉ။ ၵဝ်တေတိုဝ်းၵမ် သမႃႇထိဢႃႇရမ်ႇမၼ 40 ႁႃႁၼ်လႆႈပဵၼ်သၼ်ႇၵိတ်ႉၸသီႇပိူင်ယဝ်ႉ။ ၵဝ်တေတိုဝ်းၵမ် ပၺ်ႇၺႃႇ ႁႃႁၼ်တႅပ်းႁွတ်ႈမၵ်ႉၵိတ်ႉၸသီႇပိူင်ယဝ်ႉ။ ႁပ်ႉဢဝ်ၼင်ႇၼႆ ႁွင်ႉဝႃႈ သၵ်ႉၶႃႇပတမ်ႇ သမႃႇတိယႃႇမိယဝ်ႉ။ ဝိၼႆးၸဝ်ႈ 119 ၵဝ်မၼ်းၵေႃႈဢမ်ႇႁူႉ သမ်ႉတေႁဵတ်းႁိုဝ်ၵမ်။ သမႃႇထိသၵ်ႉၶႃႇၼၼ်ႉ ဢၼ်ဢဝ်ႁဵတ်းဢႃႇရမ်ႇမၼမၼ်း မီး 40 ပိူင် ပိူင်ၼိုင်ႈၵေႃႈဢမ်ႇႁူႉ သမ်ႉတေႁဵတ်းႁိုဝ် ႁႃႁၼ်လႆႈပဵၼ်သၼ်ႇၵိတ်ႉၸသီႇပိူင်။ ပၺ်ႇၺႃႇသၵ်ႉၶႃႇၼၼ်ႉ ဢႃႇရမ်ႇမၼမၼ်း ၼိုင်ႈ ဢၼိၵ်ႉၸ 15၊ သွင် တုၵ်ႉၶ 21၊ သၢမ် ဢၼတ်ႉတ ႁႃႈပိူင် ႁူမ်ႈ 40 ပိူင် ပိူင်ၼိုင်ႈၵေႃႈဢမ်ႇႁူႉ သမ်ႉတေႁဵတ်းႁိုဝ် ႁႃႁၼ်တႅပ်းႁွတ်ႈ မၵ်ႉၵိတ်ႉၸသီႇပိူင်။ ပေႃးဢမ်ႇၸၢင်ႈႁဵတ်းႁိုဝ်ၵမ် တၢင်းဢွၵ်ႇပူၼ်ႉဢပႄႇသီႇၽုမ်ႇၼၼ်ႉဢမ်ႇမီး။ ပေႃးဢမ်ႇၸၢင်ႈႁဵတ်းႁိုဝ် ႁႃႁၼ်လႆႈပဵၼ် တႃႇဢွၵ်ႇၵႃႇမ 11 ၽုမ်ႇၼၼ်ႉဢမ်ႇမီး။ ပေႃးဢမ်ႇမေႃႁႃႁၼ်တႅပ်းႁွတ်ႈ တၢင်းဢွၵ်ႇပူၼ်ႉလွတ်ႈ ၵိူတ်ႇၵႄႇၸဵပ်းတၢႆ ၼႂ်းလေႃးၵ 26 ၽုမ်ႇၼၼ်ႉဢမ်ႇမီးယဝ်ႉ။ ပေႃးဢမ်ႇၸၢင်ႈႁဵတ်းႁိုဝ်ယဝ်ႉၵေႃႈ ယူႇလၢႆ ၵိၼ်ပဝ်ႇၼွၼ်းယဝ်ႉ လုၵ်ႉမႃးၶီႈ ၶီႈယဝ်ႉယဵဝ်ႈ ၵိၼ်ယဝ်ႉၼွၼ်း ၶီႈၼုၵ်ႉယဵဝ်ႈၼုၵ်ႉ ၽႃႈၼုင်ႈဝႆ ဢၼ်ၶတိၵႃႇလၶုၼ်သၢင်မႃးပၼ် ပုတ်ႉထၼေႃႇၸဝ်ႈ တီႈၽင်ႇၼမ်ႉဢၼေႃႇမႃႇၼၼ်ႉၵူၺ်းယဝ်ႉ။ သၢင်ႇလွင်းတႆး ၼႂ်းမိူင်းထႆးၼၼ်ႉ ယူႇ 7 ဝၼ်း ပေႃႈဢွၵ်ႇမႄႈဢွၵ်ႇ ဢဝ်ငိုၼ်းၸၢင်ႈၵူၼ်း ပၵ်းမွၵ်ႇ လုပ်ႈမုၼ်ႈ ၵင်ႈၸွင်ႈၶမ်း မုၼ်ၸဝ်ႈမုၼ်ၸၢင်းၶဝ် ဢဝ်ပဵၼ်သၢင်ႇ ႁပ်ႉဝိၼႄးဝႆႉ ႁႃတႅၼ်းတေႃႇပႆႇပေႇ ၶဝ်ပေႃးဢဝ်ၼိပ်ႉပၢၼ်ႇယဝ်ႉ။ ၸၢင်းလွင်း ႁွင်ႉၼေႃႇၸၢင်း ပဵၼ်ၸၢင်း ပႃႇလိဝႃႈ ပၼ်ႇၸင်ႇ မၢၼ်ႈဝႃႈ ပိတ်ႉၸိၼ်ႇ တႆးဝႃႈ ပဵၼ်ၸၢင်း။ ၵႂၢမ်းတႆးဝႃႈ ၸဝ်ႈဢၼ်ဢဝ်ဢင်ႇၵႃႇႁႃႈပိူင်သေ ပဵၼ်မႃး ၵေႃႉၼုင်ႈဝႆၽႃႈလိူင်ၼၼ်ႉယဝ်ႉ။ ၼိုင်ႈ သိၼ်၊ သွင် ပရိၵ်ႉၶရႃႇ၊ သၢမ် ၵမ်ႇမဝႃႇၸႃႇ၊ သီႇ ၵရၵသင်ႇၶႃႇ၊ ႁႃႈ ဢုပတ်ႉၶျႆး၊ ဢေႇဝမေႇတမ်ႇ ထႃႇရယႃႇမိတိ ပဵၼ်ၸၢင်းယဝ်ႉ။ ၵၢၼ်တိုဝ်းၵမ် ပႃႇသမ်ႇၼိပႃႇပ တုၵ်ႉတုၵ်ႉ ၸဵတ်းၸၼ်ႉ မီး 227၊ ၸဵတ်းမၼ်းၵေႃႈဢမ်ႇႁူႉ၊ ပေႃးဢမ်ႇႁူႉ ပဵၼ်ၼင်ႇလၢတ်ႈမႃးယဝ်ႉ။ ၼိုင်ႈ သိၼ်သၵ်ႉၶႃႇ၊ သွင် သမႃႇထိသၵ်ႉၶႃႇ၊ သၢမ် ပၺ်ႇၺႃႇသၵ်ႉၶႃႇ။ ဢမ်ႇႁူႉ ဢမ်ႇၸၢင်ႈႁဵတ်းႁိုဝ်ၵမ် ဢမ်ႇၸၢင်ႈႁဵတ်းႁိုဝ်ႁႃ ယူႇပဝ်ႇပဝ်ႇၽၢင်းၽၢင်း ပဵၼ်ၸၢင်းၸိူဝ်ႉၼင်ႇ ၸရေးၵေႃးလီႇ မိူင်းပၼ်ႇ တႅမ်ႈဝႆႉ ၼႂ်းလေႃးၵၼီႇတိသေႃးလေႃး တီႈတႅမ်ႈမၼ်း ႁဵတ်းႁႂ်ႈတႆးလွႆဢီႇဝွၵ်ႈ တၢင်းတူၵ်းမိူင်းၽၢင် ဝႃႈၼႆယဝ်ႉ။ လိူင်ႈလိူင်ႈႁဵတ်းပိူင်သၢင်ႈ လိူင်ႈလိူင်ႈႁဵတ်းပိူင်ယႁၢၼ်း သၢင်ႈၵၢၼ်မႆႈတူဝ်ထဝ်ႈသဝ်ၵျွင်း ပႂ်ႉၵိၼ်ၶဝ်ႈသွမ်းလွင်းၶဝ်တၵႃႇလူႇ ၸဝ်ႈသၢင်ႇၸဝ်ႈၸၢင်း မုၼ်ၸဝ်ႈမဵဝ်းၼႆႉ မိူၼ်ၵၼ်တင်းမႃယူႇ ၼႂ်းလိူင်ႇၵွင်းမူးၼၼ်ႉ ႁဝ်ႇႁွင်ႉပႂ်ႉၵိၼ်ၶဝ်ႈပိူၼ်ႈမႃးတၢင်ႇၼၼ်ႉ ဢမ်ႇပိူၼ်ႈမိူင်ႇငၢႆး။ သၢင်ႈၵၢၼ်ၼၼ်ႉပဵၼ်ၵွင်းမူး မေႃးႁ ဢမ်ႇႁူႉဢမ်ႇႁၼ် ႁဵတ်းလီႁဵတ်းႁၢႆႉၼၼ်ႉ ပဵၼ်မႃယဝ်ႉ။ ၸၢင်ႉလွင်း လိင်း မီ မႃလိၼ်တႆးသုတ်းယဝ်ႉ ဢမ်ႇသႄႉဢမ်ႇဢၢမ်း လၢတ်ႈၸွမ်းတၢင်းမၼ်း ၸႂ်ႈဢမ်ႇၸႂ်ႈ ဝူၼ်ႉဢဝ်တႃႉ။ သၽႃႇဝသီႇလဢုပူၵ်ႈ ဢုပေႃးသတ်ႉထႃႇ ဢုပသေႃးဢတ်ႉထႃႇ ဢုပ ယူႇၵပ်းၸပ်းၸွမ်း သေႃး ဢၼ်ပဵၼ်သီႇလ ဢတ်ႉထ ပႅတ်ႇသဵၼ်ႈ ဝႃႈၼႆယဝ်ႉ။ ပဵၼ်ၼိၸ်ႉၸသီႇလၶဝ် ပၼ်ႇၸဝေႃးၵႃႇလ သၢင်ရူႇပ 15 ၽုင်ႇ ပဵၼ်ၶၼိၵသိၼ်ၶဝ် ဢသူႇရၵၢႆး ၼၵႃး တိရိတ်ႉသၢၼ်ႇ ၵူၼ်းၽီယဝ်ႉ။ ပေႃးပဵၼ်ၸၢႆးမၢဝ်ႇ ဢမ်ႇမီးမေးတေႃႇၸူဝ်ႈ ၸူဝ်ႈၶၢဝ်းၸၢတ်ႈ ႁွင်ႉဝႃႈ ၵေႃးမႃႇရဢုပုတ်ႈယဝ်ႉ။ ပေႃးပဵၼ်သၢဝ် ဢမ်ႇမီးၽူဝ်ၵမ်တေႃႇၸူဝ်ႈၸၢတ်ႈ ႁွင်ႉဝႃႈ ၵေႃးမႃႇရီႇဢုပုတ်ႈယဝ်ႉ။ ပူႇထဝ်ႈၼၢႆးထဝ်ႈ ၼွၼ်းၽႂ်ၼွၼ်းမၼ်းၼၼ်ႉ ပဵၼ်ၵႁပြႁမဢုပုတ်ႈယဝ်ႉ။ ပေႃးႁူႉ ၼိုင်ႈတေႃႇပႅတ်ႇပဵၼ်သင်၊ ဢင်ႇၵႃႇသီႇပိူင်ပဵၼ်ဢၼ်လႂ်၊ လၵ်ႉၶၼႃႇသၢမ်ပိူင်ပဵၼ်ဢၼ်လႂ်၊ ႁူႉပွင်ႇသေၵမ်ၼၼ်ႉ ပဵၼ်ဝိရတိဢုပုတ်ႈယဝ်ႉ။ ႁွင်ႉဝႃႈ မၵ်ႉၵဢႃႇၸႃႇရ သိၼ်ၶွင်ၼၢင်းဝိသႃႇၶႃႇ ဢၼႃႇထပိင်ႇၶဝ်ၵမ်ယဝ်ႉ။ ပေႃးဢမ်ႇႁူႉ ၵႂႃႇယွၼ်းႁႂ်ႈမုၼ်ၸဝ်ႈၵဝ်သွၼ်ပၼ် ႁူႉသေၵမ်ၼၼ်ႉ ပဵၼ်သမႃႇတႃႇၼဢႃႇၸႃႇရဢုပုတ်ႈယဝ်ႉ။ သိၼ်ပႅတ်ႇၼႆႉ မီးထႅင်ႈ ၼိုင်ႈ ႁႃႇၼဢုပုတ်ႈ၊ သွင် ထီႇတိဢုပုတ်ႈ၊ သၢမ် ပၼီႇတဢုပုတ်ႈ၊ သီႇ ဝိသေႇသဢုပုတ်ႈ သီႇပိူင်လူးၵွၼ်ႇ။ ႁႃႇၼဢုပုတ်ႈ သိၼ်ယွမ်း သိၼ်ၶၢတ်ႇ သိၼ်ႁူဝ်ႈ ဝႃႈၼႆယဝ်ႉ။ ဢထိၵ်ႉထၢၼ်ႇႁပ်ႉသိၼ်ပႅတ်ႇယဝ်ႉ ၼိုင်ႈတေႃႇပႅတ်ႇၼၼ်ႉ သေသဵၼ်ႈ သေသဵၼ်ႈ ဢဝ်ၶၢတ်ႇၼၼ်ႉ ႁွင်ႉဝႃႈ ႁႃႇၼဢုပုတ်ႈယဝ်ႉ။ သိၼ်ယွမ်းယဝ်ႉ ၵမ်ႈၼမ်ၼမ်ၼၼ်ႉ ဝိၵႃႇလၽေႃးၸၼယဝ်ႉ။ ၼႂ်းမိူင်းယူၼ်း မိူင်းၶိုၼ် ၸိူဝ်းၶဝ်ယူႇၼၼ်ႉ ဢမ်ႇမီးဝိၵႃႇလ။ ဢမ်ႇၸႂ်ႈၶၢဝ်းယၢမ်း ၽေႃးၸၼ ၵိၼ်ၽေႃးၸၼ်ႇ တႄႇဢဝ် 12 မူင်းၵၢင်ဝၼ်း ထိုင် 12 မူင်းၵၢင်ၶိုၼ်းၼၼ်ႉ ပဵၼ်ဝိၵႃႇလၽေႃးၸၼ်ႇယဝ်ႉ။ ၽေႃးၸၼ်ႇၼႆႉ မီးႁႃႈပိူင်ယဝ်ႉ။ ၼိုင်ႈ ၵွၼ်ႈၵမ်းပႃ၊ သွင် ၵွၼ်ႈၵမ်းၼိူဝ်ႉ၊ သၢမ် ၵွၼ်ႈၵမ်းႁူဝ်ၽိူၵ်ႇႁူဝ်မၢၼ်း၊ သီႇ ၵွၼ်ႈၵမ်းမၢၵ်ႇမူင်ႈမၢၵ်ႇလၢင်း။ ၵွၼ်ႈၵမ်းမၢၵ်ႇၼႆႉ ဝဵၼ်ႉဝႆႉမၢၵ်ႇၼႃႉ မၢၵ်ႇၶၢမ် မၢၵ်ႇၵွၵ်ႇ ဢၼ်ၵိုတ်းၼၼ်ႉ ပဵၼ်ၽေႃးၸၼ်ႇယဝ်ႉ။ ႁႃႈ ၵွၼ်ႈၵမ်းၶဝ်ႈ၊ ၶဝ်ႈၵွႆ ၶဝ်ႈငုၵ်း ၶဝ်ႈႁၢဝ်ႉ ၶဝ်ႈၶဵဝ် ၶဝ်ႈၸၢဝ်း ၶဝ်ႈၵျုင်ႇ ႁူမ်ႈႁႃႈပိူင်ၼႆႉ ဢဝ်ၵိၼ်သိၼ်ယွမ်းယဝ်ႉ။ သိုဝ်ႉဝၢတ်ႇၼိုင်ႈ ၶၢႆၶိုၼ်း 20 သတၢင်ႇယဝ်ႉ။ ထီႇတိဢုပုတ်ႈ သိၼ်ၵိုတ်း ၵိုတ်းသိၼ်ၵူၺ်း ၽႃႇဝၼႃႇဢမ်ႇမီးယဝ်ႉ။ ၽႃႇဝၼႃႇၸမ်ႉ ၼိုင်ႈ သမထၵမ်ႇမထၢၼ်း၊ သွင် ဝိပသ်သၼႃႇၵမ်ႇမထၢၼ်း။ ၵမ်ႇမထၢၼ်း ပဵၼ်ၵႂၢမ်းပိူၼ်ႈ ၵႂၢမ်းႁဝ်းဝႃႈ။ ၼိုင်ႈ သမထၵမ်ႇမထၢၼ်း တီႈႁဵတ်းၵၢၼ်လႆႈသၢၼ်ႇ ၵႂႃႇပဵၼ်သၢင်ရူႇပ ဢရူႇပ ႁူမ်ႈမီး 40 ယဝ်ႉ။ ၵသိၼ် 11၊ ဢသုၽ 11၊ ဢသုၽ 11၊ ပြမ်ႇမဝိႁႃႇရ သီႇ၊ ၸတုထႃႇတုဝဝုတ်ႉထၢၼ်ႇ ၼိုင်ႈ၊ ဢႃႇႁႃႇရပတိၵူႇလသၺ်ႇၺႃႇ ၼိုင်ႈ၊ ဢရူႇပ သီႇ၊ ႁူမ်ႈတင်းမူတ်း 40 ၼႆႉ ဢဝ်သေပိူင်သေပိူင် ႁဵတ်းဢႃႇရူမ်ႇ ပဵၼ်သမထယဝ်ႉ။ တီႈႁဵတ်းၵၢၼ်လႆႈသၢၼ်ႇ ဝႃႈၼႆယဝ်ႉ။ ဝိၵ်ႉၵႁဝ ၵမ်ႇမံ ၵရောတိ ထႃႇၼတိတိ ၵမ်ႇမထၢၼ်း ဝႃႈၼႆယဝ်ႉ။ ဝိပသ်သၼႃႇၵမ်ႇမထၢၼ်း ၵႂၢမ်းႁဝ်းဝႃႈ တီႈႁဵတ်းၵၢၼ်လႆႈမၵ်ႉၽၼ်ၼိပ်ႉပၢၼ်ႇ ဝႃႈၼႆယဝ်ႉ။ ၵၢၼ်ၵမ်မၼ်းၸမ်ႉ ၼိုင်ႈ ဢၼိၵ်ႉၸ ဢမ်ႇမၼ်ႈ 15၊ ဢၼ်ဢမ်ႇမၼ်ႈ 15 ၼႆႉ သမ်ႉပဵၼ်တုၵ်ႉၶ 21၊ တုၵ်ႉၶ ၶၢၼ်ၸႂ် 21 ၼႆႉ သမ်ႉဢဝ်ပဵၼ်ဢၼတ်ႉတႁႃႈ၊ ဢမ်ႇဝႃႈလႆႈ ဢမ်ႇၸႂ်ႈၵဝ် ပဵၼ်မိူၼ်ပိူၼ်ႈ ဢမ်ႇမီးလွၼ်ႉၵႅၼ်ႇ ၵဝ်ဢၼ်ဝႃႈၼၼ်ႉ ႁႃဢဝ်ဢၼ်လႂ်ႁဵတ်းဢမ်ႇမီး ႁူမ်ႈႁႃႈပိူင်ယဝ်ႉ။ တင်းမူတ်း ဢၼိၵ်ႉၸ 15၊ တုၵ်ႉၶ 21၊ ဢၼတ်ႉတႁႃႈ ႁူမ်ႈ 40 ပဵၼ်တီႈဢဝ်ႁဵတ်းၵၢၼ်လႆႈမၵ်ႉၽၼ်ၼိပ်ႉပၢၼ်ႇယဝ်ႉ။ ႁူမ်ႈတင်းမူတ်း ၵမ်ႇမထၢၼ်း 80 ၼႆႉ ဢမ်ႇဢဝ်ႁဵတ်းၵၢၼ် မီးသိၼ်ပႅတ်ႇၼၼ်ႉၵူၺ်း ၼွၼ်းလပ်းၶူၼ်ယူႇၶူတ်ႉၶူတ်ႉ ႁွင်ႉဝႃႈ ထီႇတီးသိၼ်ၵိုတ်းယဝ်ႉ။ သိုဝ်ႉဝၢတ်ႇၼိုင်ႈ ၶၢႆၶိုၼ်းဝၢတ်ႇၼိုင်ႈယဝ်ႉ။ ပၼိတသိၼ် သိၼ်လိူဝ် ၼင်ႈသေတူၺ်းလူမ်းၶဝ်ႈလူမ်းဢွၵ်ႇ ၶဝ်ႈယဝ်ႉဢွၵ်ႇယဝ်ႉလႄႈသင်၊ တူၺ်းပုမ်ပွင်းယဝ်ႉဝႅပ်ႈယဝ်ႉလႄႈသင်၊ တူၺ်းတိၼ်ယၢင်ႈယဝ်ႉယၢင်ႈယဝ်ႉ၊ တူၺ်းမိုဝ်းမႃးယဝ်ႉယိပ်းယဝ်ႉ သႂ်ႇသူပ်းၶူပ်းယဝ်ႉဢိုၼ်ယဝ်ႉ ႁႃႁၼ်လႆႈပဵၼ်သၢၼ်ႇၵိတ်ႉၸသီႇပိူင် ႁွင်ႉသိၼ်လိူဝ် သိုဝ်ႉဝၢတ်ႇၼိုင်ႈ ၶၢႆၶိုၼ်း 3 ဝၢတ်ႇယဝ်ႉ။ ဝိသေႇသသိၼ်တွၼ်း သိၼ်ၼၢင်းဝိသႃႇၶႃႇ ဢၼႃႇထပိင်ႇယဝ်ႉ။ ၶၼ်ႇထႃႇႁႃႈပိူင်ၼၼ်ႉ ပေႃးႁူႉ မီးရုပ်ႈၶၼ်ႇထႃႇ ၼၢမ်ႇၶၼ်ႇထႃႇ သွင်ပိူင်ယဝ်ႉ။ ရုပ်ႈၶၼ်ႇထႃႇၼၼ်ႉ မီး 28 ႁုပ်ႈ မီးဢၼုပႃႇတိၼ်ႇၼ ဢၼုပႃႇတိၼ်ႇၼရုပ်ႈ လိၼ် ၼမ်ႉ လူမ်း ၾႆး သီႇပိူင်ယဝ်ႉ။ လူမ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇ ဝႆ ၼိမ်။ ၾႆးၼၼ်ႉ မႆႈၵတ်း ႁွင်ႉၸိုဝ်ႈ ဢေႃးရႃႇတိၵရုပ်ႈ ႁၢဝ်ႈႁႅင်း ၵွၼ်ႈမဵတ်ႉယႂ်ႇၼႃႇ ဝႃႈၼႆယဝ်ႉ။ ၼမ်ႉၼၼ်ႉ ၸပ်းယၢႆႈ သုၶုမ ဢူၼ်ႈဢွၼ်ႇၼႃႇ ၽွင်ၼႃႇ ဝႃႈၼႆယဝ်ႉ။ လိၼ်ၼၼ်ႉ ဢူၼ်ႈၵႅၼ်ႇ ၼၵ်းမဝ် ဢေႃးရႃႇတိၵ ဢမ်ႇၸႂ်ႈ သုၶုမ ဢမ်ႇၸႂ်ႈ ပၢၼ်ၵၢင် ဝႃႈၼႆယဝ်ႉ။ ရုပ်ႈၶၼ်ႇထႃႇၼၼ်ႉ ဢဝ်ၾႆးလႄႈလူမ်း ပဵၼ်ၵႃႇယိၵတုၵ်ႉၶယဝ်ႉ။ ၼၢမ်ႇဝိၺ်ႇၺၶၼ်ႇထႃႇၼၼ်ႉ မီး 32 ႁုပ်ႈ မႃးမီးတီႈ မၼေႃးဝိၺ်ႇၺၢၼ်ႇ ၸႂ်ႁူႉပိူင်လဵဝ်ၵူၺ်းယဝ်ႉ။ ဝေႇတၼၶၼ်ႇထႃႇၼၼ်ႉ သုၶဝေႇတၼႃႇ 62၊ တုၵ်ႉၶဝေႇတၼႃႇ သွင်၊ ဢုပဵၵ်ႉၶႃႇဝေႇတၼႃႇၼၼ်ႉ 55၊ ႁူမ်ႈ 119 ယဝ်ႉ။ သုၶဝေႇတၼႃႇၼၼ်ႉ ပေႃးတူၺ်းပဵၼ်ၵႃႇမတၼ်ႇႁႃႇ၊ ဢုပဵၵ်ႉၶႃႇၼၼ်ႉ ပေႃးတူၺ်းပဵၼ်ရူႇပ ဢရူႇပတၼ်ႇႁႃႇယဝ်ႉ။ တူၺ်းတီႈၸေႇတသိၵ်ႈ တေႃးသ ပဵၼ်တုၵ်ႉၶဝေႇတၼႃႇ။ ႁုပ်ႈလၢတ်ႈ ၸဵပ်းပဵၼ်ရုပ်ႈ၊ ႁပ်ႉၸဵပ်းပဵၼ်ဝေႇတၼႃႇ၊ ႁူႉၸဵပ်းပဵၼ်မၼေႃးဝိၺ်ႇၺၢၼ်ႇ။ ဢဝ်သမ်ႇမႃႇတိတ်ႉထိ ဝိပသ်သၼႃႇ မၵ်ႉဢင်ႇၵႃႇ မၵ်ႉၵသတ်ႉၸႃႇ တူၺ်းသႂ်ႇ တူၺ်းသႂ်ႇ တီႈၸႂ်ႁူႉၸဵပ်း ပဵၼ်တုၵ်ႉၶသတ်ႉၸႃႇ။ ဢဝ်သမ်ႇမႃႇသင်ႇၵပ်ႉပ ၽႃႇဝၼႃႇ မၵ်ႉဢင်ႇၵႃႇ မၵ်ႉၵသတ်ႉၸႃႇ ဝူၼ်ႉတုၵ်ႉၶ ၸဵပ်းဢမ်ႇၸႂ်ႈၵဝ် ဝၢင်းပႅတ်ႈၸႂ်ၸေႇတသိၵ်ႈ ဢၼ်ဝႃႈၵဝ် ၵဝ် သမုတယသတ်ႉၸႃႇၼၼ်ႉ ဢမ်ႇၸႂ်ႈၵဝ် ဢၼတ်ႉတ ဢၼတ်ႉတ ၼႆၼၼ်ႉယဝ်ႉ။ ဢတ်ႉတတၢႆ တုၵ်ႉၶႁၢႆ သုၶၼိရေႃးထၵိူတ်ႇ။ ဢၼ်ၼႆႉၸိုဝ်ႈဝႃႈ ဝိသေႇသဢုပုၵ်ႈသိၼ်တွၼ်းယဝ်ႉ။ သိုဝ်ႉဝၢတ်ႇၼိုင်ႈ ၶၢႆလႆႈ 10 ဝၢတ်ႇယဝ်ႉ။ ႁႃႇၼဢုပုၵ်ႈၼႆႉ သိုဝ်ႉဝၢတ်ႇၼိုင်ႈ ၶၢႆလႆႈၶိုၼ်း 20 ပျႅၵ်ႉ။ လႅင်းမႃးလုၵ်ႈလၢၼ် ႁႅၼ်းဢဝ်ၶဝ်ႈၽၵ်းမႃးလဵင်ႉ ပေႃးပဵၼ်ၽၵ်းၵၢတ်ႇၸေႃး ပၼ်ၵႃႈၽၵ်းၵၢတ်ႇမူတ်းယဝ်ႉ။ တႃႇပေႃႈထဝ်ႈမႄႈထဝ်ႈႁဝ်း လႆႈယၢပ်ႇမၼ်းၵူၺ်းယဝ်ႉ။ ပေႃးပဵၼ်ၼိူဝ်ႉၸေႃး သမ်ႉလႆႈပၼ်ဝၢတ်ႇၼိုင်ႈ ၶဝ်ႈၼိူဝ်ႉလႅင်ႁႃ ထိုင်လုပ်ႇၵႄႇမၼ်းယဝ်ႉ။ ႁႃးႁႃး ၵွႆၼမ်ႉၼွၼ်းၵျွင်းမၼ်းယဝ်ႉ ၵၢၼ်ႉမႅဝ်းယဝ်ႉ။ ပေႃးပဵၼ်ပၼီႇတ ပၼ်ၵႃႈၽၵ်းၵၢတ်ႇၸေႃး ၽၵ်းၵၢတ်ႇပီသႃ ၵိုတ်းၵႃႈပႃးၵိၼ်သၢတ်ႇၵႂႃႇမႃးယူႇ 2 ဝၢတ်ႇၶႅၼ်းယူႇယဝ်ႉ။ ပေႃးပဵၼ်ဝိသေႇသ ပၼ်ၵႃႈၼိူဝ်ႉၸေႃး ၵိုတ်းယူႇ 9 ဝၢတ်ႇ ၺၢၼ်ႇဢၼ်လႂ် ႁဝ်းၶဝ်ႈၸႂ်သေၵမ်းတႃႉ။ ၵမ်းၼႆႉ သိၼ် ၵေႃႉဢၼ်ပၼ်သိၼ် ၺႃးဢၼ်လႂ် ဝူၼ်ႉတူၺ်း ႁႂ်ႈၶဝ်ႈၸႂ်သေၵမ်းတႃႉ။ ၵမ်းၼႆႉ ၵေႃႉဢၼ်ပၼ်သိၼ်ႁႃႈသဵၼ်ႈၼၼ်ႉ သမ်ႉပဵၼ်ၽႂ်၊ ပူတ်းသိၼ်ပႅတ်ႇၼၼ်ႉ သမ်ႉပဵၼ်ၽႂ်။ ၼိုင်ႈ ထေႇယပရိၽေႃးၵ လၵ်ႉႁပ်ႉၵိၼ်ၼုင်ႈယူႇသဝ်း သေႃႉၽူၼ်သေႃႉလႅတ်ႇ ႁွင်ႉဝႃႈ ၽူႈလၵ်ႉလူင်ၼႂ်းသႃႇသၼႃႇ ၼုင်ႈၶူဝ်းလိူင်ယဝ်ႉ။ ၼိုင်ႈ ၼပူင်း၊ သွင် ပၼ်းတူၵ်း၊ သၢမ် ဢုပသေႃးပီး၊ သီႇ တႃမွတ်ႇမႃးၼႂ်းတွင်ႉ၊ ႁႃႈ ႁူၼူၵ်ႇဢမ်ႇမေႃလၢတ်ႈၵႂၢမ်း ၵပ်းပႃးမႃးၼႂ်းတွင်ႉ၊ ႁူၵ်း တိၼ်ပုတ်းမိုဝ်းပုတ်းမႃးၼႂ်းတွင်ႉ၊ ၸဵတ်း ပဵၼ်တုတ်ႈပဵၼ်ႁဝ်ႇ၊ ပႅတ်ႇ ယွင်ႇမႃးမူ၊ ၵဝ်ႈ တူၵ်းပရႃႇၸိၵ၊ 10 ဢႃႇယုဢမ်ႇတဵမ် 20။ ပေႃးဢႃႇယုဢမ်ႇတဵမ် 20 ၶဝ်ႈသိမ်ႇထႅင်ႈၵမ်းၼိုင်ႈဢမ်ႇပႃး ၼႂ်းၵဝ်ႈၵေႃႉၼႆႉ ၽူႈလၵ်ႉလူင်ၼႂ်းသႃႇသၼႃႇယဝ်ႉ။ သွင် ဢိၼပရိၽေႃးၵ ၵူႈၵိၼ်ၸိုၵ်းၵိၼ်ၸိုၵ်းယူႇၼႂ်းသႃႇသၼႃႇ ၽိတ်းသင်ႇၶႃႇတိသဵၵ်ႈ 3 သင်ႇၶႃႇတိသဵၵ်ႈ 13။ သင်ႇၶႃႇတိသဵၵ်ႈ သင်ႇၶႃႇ ဢတိသေႇသႃႇ သင်ႇၶႃႇႁူမ်ႈ ဢတိၸႃႉၵႂႃႇ သေႇသႃႇ ဢၼ်ၵိုတ်းပႃႇၸိၵ်ႈ တိယမ်ႇ ဢႃႇယမ်ႇ ပႃႇၸိတ်ႉတိ ဢၼ်ပဵၼ်ၸႂ်ဢၵုသၼ် 12 ၼၼ်ႉ ဢႃႇပတ်ႉတိ ႁွတ်ႈထိုင်ယဝ်ႉ။ တီႈႁူႉပွင်ႇၸႂ်ၸမ်ႉ ပေႃးႁဵတ်းၽိတ်း သင်ႇၶႃႇတိသဵၵ်ႈ သဵၼ်ႈထီႉၼိုင်ႈ ဢၼ်ၵိုတ်း ဢႃႇပၢတ်ႈၸဵတ်းၸၼ်ႉ ႁူမ်ႈ 226 ၵဝ်ႇသဝ်ႈဝဝ်းလမ်မူတ်း ပဵၼ်မိူၼ်ၼင်ႇၽႅၼ်ႇလိူင်ၵူၵ်ႉႁေႃႇထၢၼ်ႇမီႈၼၼ်ႉယဝ်ႉ။ ပဵၼ်ၵူၼ်းၸိုၵ်းယူႇၸိုၵ်းၵိၼ်ၼႂ်းသႃႇသၼႃႇ ပဵၼ်ၼီႈဝႆႉယဝ်ႉ။ ပေႃးပဵၼ်ၼီႈ သမ်ႉတေလႆႈတႅၼ်းယဝ်ႉ။ တေလႆႈႁဵတ်းႁိုဝ်တႅၼ်း။ မိူင်းမၢၼ်ႈ ၼိုင်ႈ ဢၢႆႈၼုင်ႈၵူၼ်ၶႃလဵဝ် 62 ပီ။ သွင် ဢၢႆႈၼုင်ႈၵူၼ်သွင်ၶႃ ၶမ်းသိၵ်ႈ ဝဵင်းမႆႉၺွင်ႇၶမ်း 5 ပီ။ သၢမ် ဢၢႆႈပွၵ်ႉမၢၵ်ႇႁူၺ်ႈသွႆႈ ၵျႃႇပၢၼ်ႇ 3 ပီ။ သီႇ ဢၢႆႈၼႃႈၽိူၵ်ႇတႃလိူၵ်ႇ 61 ပီ။ ႁႃႈ ၶုၼ်ၸၢႆး ၸဝ်ႈသီႇပေႃႉ မႄႈတႆးဢူႈမၢၼ်ႈ မၢင်းတုင်း 16 ပီ။ ႁူမ်ႈ 146 ပီ ပူၼ်ႉမႃး 7 ပီ ပၢၼ်ၸဝ်ႈမၢင်းတုင်း ႁဵတ်းၶုၼ်ၽွင်းမိူင်းမၢၼ်ႈၼၼ်ႉ ၼႂ်ၼိုင်ႈ မုၼ်ၸၢင်းပႃးၼိုင်ႈ ၵႂႃႇတုင်းၶဝ်ႈၽၵ်းမႃး ၺႃးၵူၼ်းထႆၼႃးၵေႃႉၼိုင်ႈ ဢဝ်ဝူဝ်းလၢၵ်ႈထႆ ထႆၼႃးပေႃႉဝူဝ်းမၼ်းယူႇ။ မုၼ်ၸၢင်းၼၼ်ႉ မႃးၵိုတ်းသေဝႃႈ ၸဝ်ႈပႄႉပေႃႉဝူဝ်း ႁႅမ်ဝူဝ်းပေႃးတၢၼ်ႇၼၼ်ႉလႃႈ၊ ပိူၼ်ႈၵူၺ်းလႆႈၵိၼ်ၵိူဝ်ၸဵမ်ၸဵမ်ၵူၺ်း၊ ႁဝ်းၵေႃႈၵိၼ်ၶဝ်ႈမၼ်း ယႃႇပေႁဵတ်းတၢၼ်ႇၼၼ်ႉလူး။ ၵူၼ်းထႆၼႃးတွပ်ႇဝႃႈ ဝူဝ်းသွင်တူဝ်ၼႆႉ ၸၢတ်ႈဢွၼ်တၢင်း ၶႃပဵၼ်မုၼ်ၸဝ်ႈမုၼ်ၸၢင်းၵျွင်းႁဝ်း၊ ပရိယတ်ႉဢမ်ႇသွၼ် ပတိပတ်ႉဝိပသ်သၼႃႇဢမ်ႇၵမ် ႁူႉႁဵတ်းတဵၼ်းႁဵတ်းဢၢင်းပၼ်တၵႃႇ လူလၢႆးမိုဝ်း ႁေႃးၸႃႇတႃႇ မတ်ႉမိုဝ်း ၽႅတ်းၼမ်ႉမၢၵ်ႇႁၼ် ႁဵတ်းသူၼ်ႁဵတ်းၼႃး ၵႃႉၶၢႆမိူၼ်ၵူၼ်းႁိူၼ်း ၽိတ်းသင်ႇၵႃႇတိသဵၵ်ႈ ပဵၼ်ဢရၸီႇ ထုၵ်ႇၼီႈၵဝ်ၶႃႈလႄႈ ၵဝ်ပေႃးဢမ်ႇပေႃး သၢမ်ၸၢတ်ႈၶႃၸင်ႇပေႇ ဝႃႈၼႆ။ မုၼ်ၸၢင်းၼၼ်ႉ ဢမ်ႇပေႃးၸႂ် မိူဝ်းတၢင်ႇသင်ႇၶရၢတ်ႈၸဝ်ႈယဝ်ႉ။ သင်ႇၶရၢတ်ႈၸင်ႇတႅမ်ႈၽိုၼ် ပရိပေႃးၵသီႇပိူင်ၼႆႉယဝ်ႉ။ ဢိၼပရိပေႃးၵသုတ်းယဝ်ႉ။ တႃႇယသပရိပေႃးၵ ပုတ်ႈၶူဝ်းၶွင်ပတ်ႉၸႂ်သီႇပိူင် ပုတ်ႉထၸဝ်ႈသေ ၵိၼ်ၼုင်ႈယူႇသဝ်းယဝ်ႉ။ ပဵၼ်မၵ်ႉၵဢႃႇၸႃႇရ လွင်းသေႃးတႃႇပၢၼ်ႇယဝ်ႉ။ ပရိယတ်ႉတိ မွၵ်ႇလၢတ်ႈသွၼ်ၼႄပၼ် တၢင်းၵႂႃႇၼိပ်ႉပၢၼ်ႇ သွၼ်ထွမ်ႇထၢမ်တွင်းႁူႉယဝ်ႉ တိုဝ်းၵမ် ၸိုဝ်ႈဝႃႈ ပတိပတႃႇ ၺႃႇၼတသၼဝိသုတ်ႉထိ။ ပတိပတႃႇ တၢင်းတိုဝ်းၵမ် ၺႃႇၼတသၼ ဢဝ်မၵ်ႉဢင်ႇၵႃႇ မၵ်ႉၵသၸ်ႉၸႃႇ သမ်ႇမႃႇတိတ်ႉထိ ႁၼ်တုၵ်ႉၶသၸ်ႉၸႃႇယဝ်ႉ။ ဢဝ်မၵ်ႉဢင်ႇၵႃႇ သမ်ႇမႃႇသင်ႇၵပ်ႉပ မၵ်ႉၵသၸ်ႉၸႃႇ ႁူႉဝူၼ်ႉ ပႅတ်ႈဝၢင်းႁဵတ်ႇတုၵ်ႉၶ သမုတယသၸ်ႉၸႃႇ ဢတ်ႉတတိတ်ႉထိ ဝူၼ်ႉပဵၼ်ဢၼတ်ႉတ မၵ်ႉၵသၸ်ႉၸႃႇ ႁွင်ႉဝႃႈ ဝိသုတ်ႉထိ။ ပုတ်ႉထၸဝ်ႈဝႃႈ ႁႃႁၼ် ၵႂၢမ်းၸဝ်ႈပုတ်ႉထ ပွင်ႇၵႂၢမ်းႁဝ်းဝႃႈ ႁၼ်ႁႃ ႁၼ်သင် ႁၼ်တုၵ်ႉၶသၸ်ႉၸႃႇ ႁႃ ဝူၼ်ႉဝႃႈ တုၵ်ႉၶ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ မႆႈၵတ်းၼႆ ဢမ်ႇၸႂ်ႈၵဝ်။ ပွင်ႇဝႃႈ ႁႃဢၼတ်ႉတယူႇ ၵူႈၶိုၼ်းၵူႈဝၼ်း ၵေႃႉၼႆႉပဵၼ်တႃႇယတ်ႉသ။ ပုတ်ႉထၸဝ်ႈဢဝ်ၼိပ်ႉပၢၼ်ႇယဝ်ႉ။ ပတ်ႉၸႂ်သီႇပိူင် ဢၼ်ၸၢႆးယိင်းယုၵ်ႉတၢင်ႇႁူဝ်သေယဝ်ႉဝႃႈ ၼိပ်ႉပႃႇၼပတ်ႉၸယေႃး ႁေႃးတုၼၼ်ႉ ပဵၼ်ၶွင်ပုတ်ႉထၸဝ်ႈယဝ်ႉ။ ပုတ်ႉထၸဝ်ႈမီးယဝ်ႉ ပွင်ႇဝႃႈ ႁပ်ႉပူၺ်ၶွင်ပုတ်ႉထၸဝ်ႈယဝ်ႉ။ ပဵၼ်မိူၼ်ၵူၼ်းၵေႃႉၼိုင်ႈ ပေႃႈမၼ်းမီးဝႆႉ ငိုၼ်းၶမ်းႁႆႈၼႃးယႂ်ႇၼမ်ၼႃႇ တၢႆၵႂႃႇဝႆႉပၼ်လုၵ်ႈၼၼ်ႉယဝ်ႉ။ သႃႇမိပရိၽေႃးၵ ပဵၼ်ၶဝ်ႈၽၵ်း ၽႃႇၸီႇဝရ သေႇၼႃႇသၼ ၶွင်ၵဝ်ႇယဝ်ႉ။ ႁပ်ႉပူၺ်ယူႇၼႆႉ ပဵၼ်တတ်းထိုင်မႃး တတ်းဢတ်ႉတတိတ်ႉထိ ဝိၸိၵိတ်ႉသႃႇ ယုမ်ႇပဵၼ်ၵဝ် ပဵၼ်ၵဝ်ဢမ်ႇမီး ထိုင်သေႃးတႃႇပၢၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ဢရႁၼ်ႇတႃႇ ဢရိယႃႇၸဝ်ႈယဝ်ႉ။ သိၼ်သီႇလ ၵေႃႉပၼ်သိၼ်ႁႃႈ သိၼ်ပႅတ်ႇ ပူတ်းသိၼ်တႄႉၼၼ်ႉ မီးၼင်ႇၼႆယဝ်ႉ။ ၵေႃႉဢၼ်ယွၼ်းၼၼ်ႉ ဢမ်ႇႁၼ် သိၼ်ႁႃႈၼၼ်ႉပဵၼ်ဢၼ်လႂ်၊ ဢင်ႇၵႃႇမီးလၢႆပိူင် လၵ်ႉၶၼႃႇမီးလၢႆပိူင်။ ယွၼ်းႁႂ်ႈမုၼ်ၸဝ်ႈမုၼ်ၸၢင်းႁဝ်း သွၼ်ပၼ်ၶေႃႈတေၵမ်ဢေႃႈ။ သရၼ ဢၼ်ဝႃႈၼၼ်ႉ ပွင်ႇဝႃႈႁိုဝ်၊ ပုတ်ႉထ ထမ်ႇမ သင်ႇၶႃႇ ဢၼ်ဝႃႈၼၼ်ႉ ပွင်ႇၵႂၢမ်းႁဝ်းဝႃႈႁိုဝ်၊ သွၼ်ပၼ်ၵဝ်ၶႃႈ ပွင်ႇဝႃႈၼႆယဝ်ႉ။ ၵေႃႉယွၼ်းၼၼ်ႉ ဢမ်ႇႁၼ်၊ ၵေႃႉပၼ်သမ်ႉဢမ်ႇႁူႉ၊ လိင်းသွင်တူဝ် ဢဝ်မၢၵ်ႇပၢဝ်ႉပၼ်ၵၼ်ယဝ်ႉ။ ပေႃးပဵၼ်ၸိူင်ႉၼင်ႇ မုၼ်ၸဝ်ႈၶဝ်ဝႃႈ ၶဝ်ဢမ်ႇယွၼ်းသိၼ် ႁဝ်းဢမ်ႇလႆႈပၼ်သိၼ်ၶဝ်လႄႈဝႃႈ ဢမ်ႇမီးသိၼ်ၼၼ်ႉ။ ၵူၼ်းႁဝ်း 110 ၶိူဝ်း ယူႇၼိူဝ်ၵွၼ်ႈလိၼ်လူင်ၵွၼ်ႈၽႅၼ်ႇၼႆႉ မီးၵူၼ်းယူႇၼိူဝ်မၼ်း 11,820 လၢၼ်ႉ။ ၵူၼ်းဢၼ်ဝႆႈမုၼ်ၸဝ်ႈၽႃႈလိူင်ၼၼ်ႉ မီး 600 လၢၼ်ႉၵူၺ်းယဝ်ႉ။ ပေႃးပဵၼ်မိူၼ်ၼင်ႇမုၼ်ၸဝ်ႈၶဝ်ဝႃႈ ဢမ်ႇယွၼ်းႁပ်ႉဢဝ်သိၼ်တီႈၶဝ်ၼၼ်ႉ 11,220 လၢၼ်ႉၼၼ်ႉ ဢမ်ႇမီးသိၼ်ယဝ်ႉ။ ယွၼ်းႁပ်ႉသိၼ်လႄႈမီးသိၼ်၊ ဢမ်ႇယွၼ်းႁပ်ႉသိၼ် သမ်ႉမီးသိၼ်ၼၼ်ႉ တေလၢတ်ႈၼႄတၢင်းၼႃႈၼႆႉ။ လၢတ်ႈၼႄ ၵုၼ်လိၼ်လူင် ႁွင်ႉဝႃႈ ၵုၼ်ၽႅၼ်ႇလိၼ်။ ၵုၼ်ၽႅၼ်ႇလိၼ်ဢၼ်ၼႃ 240,000၊ ဝဵၼ်းမူၼ်း 720,000 ယုတ်ႉ၊ ၸူမ်လူင်းၵႂႃႇၼႂ်းၼမ်ႉ 120,000 ယုတ်ႉ၊ ၽူးယူႇၼိူဝ်ၼမ်ႉ 120,000 ယုတ်ႉ၊ ၵႂၢင်ႈဝဵၼ်းမူၼ်း 720,000 ယုတ်ႉ။ ဢၼ်ၸူမ်လူင်းၼႂ်းၼမ်ႉၼၼ်ႉ ပဵၼ်ၵူင်ဝႆႉ၊ မီးမိူင်းႁူမ်ႈတုမ်လူင်ပႅတ်ႇမိူင်း ၶပ်ႉၸႅတ်ႈၵၼ်လူင်းတၢင်းတႂ်ႈ မီးၸိုဝ်ႈဝႃႈ မိူင်းၼိရိယႃႇ။ မိူင်းမုင်ႈမွင်းတၢင်းၵတ်းယဵၼ်ယူႇ ၵူႈၽႅပ်ႉတႃလဵတ်းမိုဝ်းဢမ်ႇလႆႈ၊ မၢၼ်ႈဝႃႈငရၢႆး၊ တႆးဝႃႈၵဝ်လိူတ်ႇမႆႈ၊ ပွင်ႇၵႂၢမ်းတႆးဝႃႈၼႆယဝ်ႉ။ တီႈၵွၼ်ႈၽႅၼ်ႇလိၼ်လူင် ဢၼ်တမ်းၼမ်ႉၼၼ်ႉ မီးမိူင်းလူင်သီႇမိူင်း ယူႇႁူမ်ႈၵၼ်၊ ၼိုင်ႈ ဢသုရၵၢႆႇ၊ သွင် ပိတ်ႉတႃႇ၊ သၢမ် တိရိတ်ႉသၢၼ်ႇ၊ သီႇ ၵူၼ်း။ ၵုၼ်ၵၢင်ၵွၼ်ႈလိၼ်ၼၼ်ႉ မီးမိူင်းၽီသီႇၸဝ်ႈ၊ ပဵၼ်ၸဝ်ႈမိူင်းၸိုဝ်ႈဝႃႈ ၸတုမႁႃႇရႃႇၸိၵႃႇ ၸတုမႁႃႇရၢတ်ႈ။ ၸွမ်ပၢႆၵွၼ်ႈလိၼ်လူင်သုတ်းၼၼ်ႉ မီးၽီ 33 ၸဝ်ႈ ႁဵတ်းၸဝ်ႈမိူင်း ၸိုဝ်ႈဝႃႈ တႃႇဝတိင်ႇသႃႇယဝ်ႉ။ ၽီသွင်မိူင်းၼႆႉ ႁွင်ႉဝႃႈ ၽုမ်ႇမတ်ႉထတေႇဝတႃႇယဝ်ႉ။ ပူၼ်ႉၼႆႉၶိုၼ်ႈ ၽီသီႇမိူင်းလႄႈ သၢင် 20 မိူင်းၼၼ်ႉ ႁေႃႁိူၼ်းၶဝ် တမ်းၼႂ်းၵၢင်ႁၢဝ် ႁွင်ႉဝႃႈ ဢႃႇၵႃႇသတေႇဝတႃႇၼႆယဝ်ႉ။ ပေႃးၽႆးယႃႉ ၽႆးမႆႈ ၵုၼ်လိၼ်လူင်ၵမ်ႇၽႃႇၼႆႉ ၵႃႇမ 11 ၽုမ်ႇမိၼႆႉ ပဵၼ်ၽွင်တဝ်ႈ ႁႃလၢႆလူင်းၵႂႃႇၼႂ်းၼမ်ႉ။ ၼမ်ႉဢၼ်ၼႃ ယူႇသၼႃႇ 480,000 ယုတ်ႉၼၼ်ႉ ႁႅင်ႈမူတ်း၊ ၵိုတ်းဝႆႉၶႅပ်းလူမ်းဢၼ်ၼႃ 960,000 ယုတ်ႉ။ တၢင်းၼိူဝ် ပိဝ်ၽႆးႁုပ်ႇမႆႈ ထိုဝ်မိူင်းသင် ပထမသၢၼ်ႇသၢမ်ၽုင် ပဵၼ်ၵၢင်ႁၢဝ် ပဝ်ႇၽၢင်း ပဵၼ်ဢႃႇၵႃႇသ ပဵၼ်ဢႃႇၵၢတ်ႇၵၢင်ႁၢဝ်လူင်ဝႆႉမူတ်းယဝ်ႉ။ ႁူမ်ႈဢေႃးၵႃႇသလေႃးၵၼႆႉ ဢမ်ႇမီးသင်ယဝ်ႉ။ ပေႃးၼမ်ႉယႃႉၼမ်ႉလူႇ တႄႇဢဝ်ဢဝီႇၸိ ၶိုၼ်ႈထိုင်မိူင်းသင် တတိယသၢၼ်ႇ ႁူမ်ႈဢေႃးၵႃႇသလေႃးၵ 14 ၽုမ်ႇ ပဵၼ်ၼမ်ႉမူတ်းယဝ်ႉ။ ပေႃးလူမ်းယႃႉ တႄႇဢဝ်ၸုမ်းဢၼ်ၼႃ 960,000 ယုတ်ႉ တေႃႇထိုင်မိူင်းသင် ၸတုတ်ႉထသၢၼ်ႇ ဢသၺ်ႇၺသၢၼ်ႇ ဢေႃးၵႃႇသလေႃးၵ 22 ၽုမ်ႇ ပဵၼ်ၶႅပ်းလူမ်းတဵမ်မူတ်း ဢမ်ႇမီးသင်ယူႇလႆႈယဝ်ႉ။ ၼိုင်ႈ ၽႆးမႆႈၸဵတ်းပွၵ်ႈ၊ ၼမ်ႉယႃႉလုပ်ႇထူမ်ႈၼိုင်ႈပွၵ်ႈ၊ ၼမ်ႉလုပ်ႇထူမ်ႈၸဵတ်းပွၵ်ႈ လူမ်းၼိုင်ႈပွၵ်ႈယဝ်ႉ။ ၵွၼ်ႈၽႅၼ်ႇလိၼ်လူင် ဢေႃးၵႃႇသလေႃးၵ လူႉလႅဝ်ၼႆႉ လူႉလႅဝ်ၵမ်းလဵဝ်ၵၼ် တႄႇပဵၼ်မႃးၵမ်းလဵဝ်ၵၼ်ၼႆႉ ၵုၵ်ႉတေႇ 100,000 ယဝ်ႉ။ ထၢမ် တင်ႈတႄႇဢဝ်သတ်ႉတဝႃႇ ဢၼ်မီးယူႇၼႂ်းဢဝီႇၸိၼၼ်ႉ ၶိုၼ်ႈတေႃႇထိုင်မိူင်းသၢင်ၸိူဝ်းၼၼ်ႉ ၽႆးမႆႈ ၼမ်ႉလုပ်ႇ လူမ်းႁိပ်ႇ တၢႆၸွမ်းၵၼ်သဵင်ႈယဝ်ႉႁႃႉ။ တွပ်ႇ ၸႂ် ၸေႇတသိၵ်ႈ ရုပ်ႈ ဢမ်ႇၼၼ် ရုပ်ႈ ဝိၺၢၼ်ႇ ဝေႇတၼႃႇ ဢၼ်ဢဝ်ပဵၼ်ၼၼ်ႉ ပဵၼ်ပရမတ်ႉထၢတ်ႈဢမ်ႇတၢႆ။ ဢၼ်ၶဝ်ဢမ်ႇႁၼ်ဢမ်ႇႁွတ်ႈ ၼႂ်းဢၼၼ်ႇတၸၵ်ႉၵျဝႃႇရၼၼ်ႉ ဢမ်ႇမီး။ ဢတ်ႉတၼမ်းဢဝ်ၶႃးယူႇၼွၵ်ႈၽၢႆႇပုၼ်ႉ 100,000 ယဝ်ႉ။ ပႆႇၶဝ်ႈၸႂ် ၼႄႉၼႄႉ ရုပ်ႈ ဝိၺၢၼ်ႇ ဝေႇတၼႃႇၼၼ်ႉ ဢၼ်ယူႇၵပ်းၸပ်းၶဝ်ဢမ်ႇၽၢတ်ႇၼၼ်ႉ ၼိုင်ႈ ၵၢမ်ႇ၊ သွင် ၸႂ်၊ သၢမ် ဢုတု၊ သီႇ ဢႃႇႁၢၼ်။ ၶဝ်သီႇပိူင်ၼႆႉ ၸွမ်းႁဵတ်းဢဝ်ပဵၼ်သတ်ႉတဝႃႇယဝ်ႉဢေႃႈ။ ဢၼ်ၶဝ်ဢမ်ႇႁွတ်ႈဢမ်ႇႁၼ်ၼၼ်ႉ မီးမိူင်းၼိပ်ႉပၢၼ်ႇၵူၺ်းယဝ်ႉ။ ထၢမ် သတ်ႉတဝႃႇပဵၼ်ၽႂ်။ တွပ်ႇ ဢၼ်ယူႇၵပ်းၸပ်းၸွမ်း ယူႇတီႈမူမႃမႃႉမႅဝ်းၸႃႉၵႂႃႇ ၵူၼ်းၽီသၢင်ၼၼ်ႉ ႁွင်ႉဝႃႈသတ်ႉတဝႃႇယဝ်ႉ။ ထၢမ် ပဵၼ်ႁိုဝ်ဝႆႉ။ တွပ်ႇ ၼိုင်ႈ လိၼ် ပထဝီ၊ သွင် ၼမ်ႉ ဢႃႇပေႃး၊ သၢမ် လူမ်း ဝႃႇယေႃး၊ သီႇ ၽႆး တေႇၸေႃး၊ ႁႃႈ ဝိၺၢၼ်ႇ၊ ႁူၵ်း တုၵ်ႉၶ ၶၢၼ်ၸႂ်၊ ၸဵတ်း သုၶ မူၼ်ႈသိူဝ်း။ ၸဵတ်းပိူင် ၸိုဝ်ႈဝႃႈ သတ်ႉတဝႃႇ။ ၸဵတ်းပိူင် ၸိုဝ်ႈဝႃႈ သတ်ႉတဝႃႇ ႁွင်ႉဝႃႈ ဢႃႇဝႃႇသ ယူႇဝႃႈၼႆယဝ်ႉ။ ယူႇၵပ်းၸပ်းၸွပ်ႇၸဵတ်းပိူင် ၵႂၢမ်းတႆးဝႃႈၼႆယဝ်ႉ။ ထၢမ် ႁႂ်ႈဢဝ်ၶဝ်ၶၢႆႉဢွၵ်ႇၼွၵ်ႈ ၽႆးမႆႈၵွၼ်ႈလိၼ်လူင်ၼႆႉလႃႇ။ တွပ်ႇ တေဢဝ်မူမႃမႃႉမႅဝ်းၸႃႉၵႂႃႇ ဢၼ်မီးယူႇၼႂ်းဢေႃးၵႃႇသလေႃးၵ 26 ၽုမ်ႇၼႆႉ။ ၼိုင်ႈ ၵႃႇမယေႃးၼီႇ ၵၢမ်ႇၼၼ်ႉပဵၼ်ၸိူဝ်ႉ ၸိူဝ်ႉၽၼ်းၶဝ်တႃႇတေပဵၼ်မႃး။ သွင် ၵႃႇမပၼ်ႇတူႇ ၵၢမ်ႇၼၼ်ႉပဵၼ်ၸိူဝ်ႉၶိူဝ်းၶဝ်။ သၢမ် ၵႃႇမပတိသရၼႃႇ ၵၢမ်ႇၼၼ်ႉပဵၼ်တီႈပိုင်ႈဢိင်ၶဝ်။ သီႇ ၵႃႇမတႃႇယၵႃႇ ၵၢမ်ႇၼၼ်ႉႁပ်ႉသူင်ႇၶဝ်။ ဢမ်ႇပႆႇၶဝ်ႈၸႂ်လီ ၼႄႉၼႄႉတႅၵ်ႈၼႄ ၼႂ်းဝဵင်းၵဵင်းမႆႇၼၼ်ႉ မီးဝႆႉၶွၵ်ႈၵူၼ်းၽိတ်းပိူင်ၵူတ်ႇမၢႆၶုၼ်လင်ၼိုင်ႈ။ ၵူၼ်းၽိတ်းၵူတ်ႇမၢႆ တဵမ်ၶွၵ်ႈၶင်ၼၼ်ႉ ႁဵတ်းမႃးပီမိူင်းၵေႃႈ ႁိုင်ၼႃႇယဝ်ႉ၊ ထုၵ်ႇလီယႃႉသေႁဵတ်းမႂ်ႇယဝ်ႉ။ ၽူႈၵွၼ်းၶွၵ်ႈၶင် ႁွင်ႉဝႃႈ ၵၢမ်ႇသူင်ႇႁပ်ႉ ၵႃႇမတႃႇယၵႃႇ ဢဝ်ၵူၼ်းမၼ်းဢွၵ်ႇၶွၵ်ႈ။ ၸိူဝ်းဢၼ်လိူၼ်ပီတဵမ်ယဝ်ႉၼၼ်ႉ ပွႆႇၶိုၼ်းႁႃႁိူၼ်းၶဝ် ႁွင်ႉဝႃႈ ၵၢမ်ႇသူင်ႇ။ ၸိူဝ်းဢၼ်လိူၼ်ပီပႆႇထိုင်ၼၼ်ႉ ဢဝ်ၵႂႃႇသူင်ႇ ၽၢၵ်ႇဝႆႉၶွၵ်ႈၶင်ၵဵင်းႁႆးသဵင်ႈယဝ်ႉ။ ႁဵတ်းၶွၵ်ႈၶင်မႂ်ႇ ယဝ်ႉတူဝ်ႈယဝ်ႉယဝ်ႉ ၵႂႃႇႁပ်ႉဢဝ်ၵူၼ်းၶွၵ်ႈမၼ်းတီႈၵဵင်းႁႆး။ ၸိူဝ်းဢၼ်လိူၼ်ပီတဵမ်ယဝ်ႉ ပွႆႇလွတ်ႈမိူဝ်းၸူးႁိူၼ်းၶဝ် ႁွင်ႉဝႃႈ ၵၢမ်ႇသူင်ႇ။ ၸိူဝ်းဢၼ်လိူၼ်ပီပႆႇတဵမ်ၼၼ်ႉ ႁပ်ႉဢဝ်မႃးၶိုၼ်းသႂ်ႇၶွၵ်ႈၵဵင်းမႆႇသဵင်ႈယဝ်ႉ မိူၼ်ၼင်ႇၼႆယဝ်ႉ။ ၼႄႉၼႄႉ မိူဝ်ႈၽႆးမႆႈ ၵွၼ်ႈၽႅၼ်ႇလိၼ်လူင်ၵမ်ႇၽႃႇၼၼ်ႉ မၼ်းႁဵတ်းႁိုဝ်မႆႈ။ ၽႆးတေမႆႈ ၵွၼ်ႈၽႅၼ်ႇလိၼ်လူင်ဢၼ်ၼႃ 240,000 ယူတ်ႉၼၼ်ႉ မီးဝႆႉ လေႃးၵပရူႇႁႃႇ ၶၢဝ်ႇလိုဝ်းလင် 100,000 ပီ တေဢဝ်သတ်ႉတဝႃႇ ဢၼ်ယူႇဢဝီႇၸိ တေႃႇထိုင်မိူင်းသၢင် ပထမသၢၼ်ႇၽုင် သၢမ်ၽုင်ၼၼ်ႉ တူဝ်ဢမ်ႇႁူႉဢမ်ႇငိၼ်းၼၼ်ႉ ဢမ်ႇမီးယဝ်ႉ။ လူမ်းယႃႉ ၼမ်ႉယႃႉၼၼ်ႉၵေႃႈ မိူၼ်ၵၼ်ယဝ်ႉ။ ၼိုင်ႈ ၽႆးတေမႆႈ ၵွၼ်ႈလိၼ်လူင်ၼၼ်ႉ တေႇၸႃႉထၢတ်ႈၽႆးၼၼ်ႉ ယဵၼ်းပဵၼ်မႃးၵၢင်ဝၼ်းယဝ်ႉ။ သွင် လုၵ်းၼမ်ႉဢွၼ်ႇ ၼွင်ဢွၼ်ႇ ႁႅင်ႈမူတ်း၊ ယိူဝ်ႈယႃႈတူၼ်ႈၶဝ်ႈၸႃႉၵႂႃႇ တၢႆမူတ်း၊ တူဝ်ၵိၼ်ယိူဝ်ႈယႃႈ တၢႆမူတ်း။ သၢမ် လုၵ်းႁွင်ႈယႂ်ႇ ၼွင်ယႂ်ႇ ႁႅင်ႈမူတ်း၊ တူၼ်ႈမႆႉယႂ်ႇ တၢႆမူတ်း၊ တူဝ်ၵိၼ်မၢၵ်ႇမႆႉ ၵူၼ်း တရိၵ်ႉသၢၼ်ႇ ၽီသွင်ၽုင် တၢႆမူတ်း။ သီႇ ၼိရယပႅတ်ႇၸၼ်ႉ တၢႆမူတ်း။ ႁႃႈ ၵွၼ်ႈလိၼ်လူင်ၼၼ်ႉ မႆႈလိူတ်ႇ မိူၼ်ထၢၼ်ႇၽႆးလႄႈ လဵၵ်းတၢမ်လႅင်ၼၼ်ႉယဝ်ႉ။ ႁူၵ်း လုၵ်ႈၵွၼ်ႈလိၼ်လူင်ၼၼ်ႉ ဢွၵ်ႇဢၢႆၵႂၼ်း ယဵၼ်းပဵၼ်ၽႆးမႆႈႁုပ်ႇ ၵွၼ်ႈလိၼ်လူင်ၼၼ်ႉယဝ်ႉ။ ၽႆးၸိူင်းၵွၼ်ႈလိၼ်လူင် ဢၼ်ၼႃ 240,000 ယုတ်ႉ ပဵၼ်ၽွင်တဝ်ႈႁႃလၢႆၵႂႃႇၼႂ်းၼမ်ႉ။ ၼမ်ႉဢၼ်ၼႃ 480,000 ယုတ်ႉၼၼ်ႉၵေႃႈ ႁႅင်ႈႁႃလၢႆၵႂႃႇ ၼႂ်းလူမ်းတၢင်းတႂ်ႈ။ ၵိုတ်းဝႆႉၶႅပ်းလူမ်းလူင် ဢၼ်ၼႃ 960,000 ယုတ်ႉၼၼ်ႉၵူၺ်းယဝ်ႉ။ တၢင်းၼိူဝ် ပိဝ်ၽႆးႁုပ်ႇမႆႈ မိူင်းၽီသီႇၽုမ်ႇမီး၊ မိူင်းသၢင် ပထမသၢၼ်ႇသၢမ်ၽုမ်ႇမီး၊ ႁိူၼ်းၶဝ် ႁေႃၶဝ်ၼၼ်ႉ တမ်းယူႇၼႂ်းဢႃႇၵႃႇသၵၢင်ႁၢဝ်ၼၼ်ႉ ပဵၼ်ၽဝ်ႇတဝ်ႈႁႃလၢႆလူင်းၵႂႃႇ ၼႂ်းလူမ်းမူတ်း။ တႄႇဢဝ်ၼိူဝ်လူမ်း ၶိုၼ်ႈထိုင်မိူင်းသၢင် တုတိယသၢၼ်ႇၼၼ်ႉ ပဝ်ႇၽၢင်းပဵၼ်ၵၢင်ႁၢဝ်မူတ်းယဝ်ႉ။ ဢေႃးၵႃႇသလေႃးၵ 17 ၽုမ်ႇမီး ဢမ်ႇမီးယဝ်ႉ။ ၼမ်ႉယႃႈ ပေႃးၼမ်ႉယႃႈ ဢပႃႇယသီႇၽုမ်ႇမီး၊ မိူင်းၵူၼ်းမိူင်းၽီသွင်ၽုမ်ႇမီး၊ ႁူၵ်းၽုမ်ႇမီး ဢၼ်ယူႇၵပ်းၵွၼ်ႈလိၼ်လူင်ၼႆႉ ၵမ်းလဵဝ်ၵူၺ်း ပဵၼ်ၼမ်ႉမူတ်းယဝ်ႉ။ သွင် မိူင်းၽီဢၼ်ၵိုတ်းသီႇၽုမ်ႇမီး ၵမ်းလဵဝ်ၵူၺ်း ပဵၼ်ၼမ်ႉမူတ်းယဝ်ႉ။ သၢမ် မိူင်းသၢင်ႁူၵ်းၽုမ်ႇမီး ၵမ်းလဵဝ်ၵူၺ်း ပဵၼ်ၼမ်ႉမူတ်းယဝ်ႉ။ ဢေႃးၵႃႇသလေႃးၵ 17 ၽုမ်ႇမီး ပဵၼ်ၼမ်ႉမူတ်းယဝ်ႉ။ ပေႃးလူမ်းယႃႈၸမ် ၵႃႇမ 11 ၽုမ်ႇမီးၼႆႉ ႁိပ်ႇၼူတ်ႈပဵၼ်ၶႅပ်းလူမ်းမူတ်းယဝ်ႉ။ သွင် ရူႇပၵဝ်ႈၽုမ်ႇမီး ႁိပ်ႇၼူတ်ႈပဵၼ်ၶႅပ်းလူမ်းမူတ်း ဢီႈသင်ၵေႃႈဢမ်ႇမီးယဝ်ႉ။ ဢေႃးၵႃႇသလေႃးၵ 20 ၽုမ်ႇမီး ပဵၼ်လူမ်းမူတ်းယဝ်ႉ။ ၽႆးၸဵတ်းပွၵ်ႈ ၼမ်ႉၼိုင်ႈပွၵ်ႈ၊ ၽႆး 19 ပွၵ်ႈ ၼမ်ႉၸဵတ်းပွၵ်ႈ လူမ်းၼိုင်ႈပွၵ်ႈယဝ်ႉ။ လိၵ်ႈဢွၼ်ႇတွၼ်ႈၼႆႉ ဢမ်ႇၸႂ်ႈလိၵ်ႈလၢတ်ႈၼႄလွင်ႈၵမ်ႇၽႃႇ၊ မၼ်းပဵၼ်တၢင်းႁူႉ တႃႇတေလၢတ်ႈၼႄသိၼ်ၼၼ်ႉ ဢမ်ႇငိူင်ႉဝႄႈလွတ်ႈလႆႈလႄႈ လၢတ်ႈၵူၺ်း။ ပေႃးတေလၢတ်ႈၶႅမ်ႉၶႅမ်ႉ ၼႃႈလိၵ်ႈတေၵႂႃႇ 20 ၼႃႈယဝ်ႉ၊ လိၵ်ႈဢွၼ်ႇတေပဵၼ်လိၵ်ႈလူင်ယဝ်ႉ။ ႁႂ်ႈႁူႉၸၵ်း ဢသင်ႇၶေႇယ ဢၼ်လၢတ်ႈပီမိူင်းဢမ်ႇလႆႈၼၼ်ႉၵွၼ်ႇ။ ၼိုင်ႈ တႄႇဢဝ်ဢႃႇယု 10 ပီ ထဝ်ႈတၢႆ 100 ပီမိူင်း ၶိုၼ်ႈ 1 ပီ၊ 100 ပီမိူင်း ၶိုၼ်ႈ 1 ပီ၊ ထိုင်ပီမိူင်း ၼိုင်ႈဢသင်ႇၶေႇ ထဝ်ႈတၢႆ ႁွင်ႉဢႃႇယုၵၢပ်ႈ ၵၢပ်ႈၼိုင်ႈယဝ်ႉ။ သွင် သမ်ႉဢဝ်ပီမိူင်း ဢသင်ႇၶေႇၼိုင်ႈ၊ 1 ပီယွမ်း 1 ပီ၊ 100 ပီယွမ်းလူင်း 1 ပီ၊ 100 ပီယွမ်းလူင်း 1 ပီ၊ ထိုင် 10 ပီ ထဝ်ႈတၢႆ ဢႃႇယုၵၢပ်ႈ ၼိုင်ႈၵၢပ်ႈယဝ်ႉ။ သွင်ၵမ်းၼႆႉ ႁွမ်းၵၼ် ပဵၼ်ဢၼ်လဵဝ် ပဵၼ်ဢၼ်ႇတရၵၢပ်ႈ ၵၢပ်ႈၼိုင်ႈယဝ်ႉ။ ဢၼ်ႇတရၵၢပ်ႈၸမ်ႉ ၼိုင်ႈ ဢိုပ်းၼမ်ႉဢိုပ်းၶဝ်ႈတၢႆ တုပ်ႉၽၵ်ႉၵၼ်ႇတရၵၢပ်ႈ။ သွင် ပဵၼ်ယေႃးၵႃႇ ဢမ်ႇမီးယႃႈယႃမၼ်း ႁၢၵ်ႈလိူတ်ႈၶီႈလိူတ်ႈ ပၼ်ႇမဝ်တၢႆ ရေႃးၵၼ်ႇတရၵၢပ်ႈ။ သၢမ် ထုပ်ႉပေႃႉတႅင်းၵၼ်တၢႆ သတ်ႉတၼ်ႇတရၵၢပ်ႈ သၢမ်ပိူင်ၼႆႉယဝ်ႉ။ ၵူၼ်းၵေႃႉဢၼ်ၵူဝ်လႆႈၵႂႃႇယူႇ ဢပႄႇသီႇၽုမ်ႇ ၵူဝ်ႁူပ်ႉထူပ်းၵၢပ်ႈသၢမ်ပိူင်ၼၼ်ႉ ၵႂႃႇယွၼ်းတီႈမုၼ်ၸဝ်ႈ၊ မုၼ်ၸဝ်ႈသမ်ႉဢဝ်လွတ်ႈ ႁႂ်ႈလွတ်ႈလႆႈသေၵမ်းတႃႉ တၵႃႇၶဝ်ဢိူၺ်း ဝႃႈၼႆ။ ပုတ်ႉထၸဝ်ႈဝႃႈ ဢတ်ႉတၼေႃး ဢုင်ႇမတၵေႃး ၵဝ်ၼႆႉယွင်ႇယဝ်ႉဢိူဝ်ႈ။ ၵဝ်ၼႆႉ ပဵၼ်ၸႂ်ဢတ်ႉတတိတ်ႉထိ ၸေႇတသိၵ်ႈ၊ ယွင်ႇသမ်ႉပဵၼ်ၸႂ်လေႃးၽ မူႇသီႇသဵၼ်ႈယဝ်ႉ။ ပွင်ႇဝႃႈ ယွင်ႇတေႃႇယွင်ႇယဝ်ႉဢိူဝ်ႈ။ ၵေႃႉယွၼ်းပဵၼ်ဢတ်ႉတ၊ ၵေႃႉဢဝ်လွတ်ႈပဵၼ်ဢတ်ႉတ၊ ပႃးၵၼ်ၵႂႃႇယူႇၵႂႃႇၺႃးယူႇယဝ်ႉ။ ဢပႄႇသီႇၽုမ်ႇၼၼ်ႉ ပဵၼ်ႁိူၼ်းတီႈယူႇဢတ်ႉတ၊ မိူင်းၵူၼ်းမိူင်းၽီမိူင်းသၢင်ၼႆႉ ပဵၼ်ႁူမ်ႈမႆႉပၢင်လိုဝ်ႈမၼ်းၵူၺ်း။ ၵၢပ်ႈသၢမ်ပိူင်ၼၼ်ႉ ပဵၼ်ၶူဝ်းၶွင် ၵပ်းပႃးၸႂ်ဢတ်ႉတယဝ်ႉ။ ပေႃးၶႂ်ႈလွတ်ႈ ဢမ်ႇၶႂ်ႈၵႂႃႇယူႇၼၼ်ႉ ယႃႇပေယွၼ်းႁဵတ်းဢဝ်တႃႉ။ ၼႄႈၼႄႈ ဢဝ်သမ်ႇမႃႇတိတ်ႉထိ မၵ်ႉဢင်ႇၵႃႇ မၵ်ႉၵသၸ်ႉၸႃႇ ႁူႉဝူၼ်ႉဝၢင်းပႅတ်ႈဢတ်ႉတလေႃးၽ မၵ်ႉၺၢၼ်ႇၵိူတ်ႇတႅပ်းဢွၵ်ႇပႅတ်ႈဢတ်ႉတ ပဵၼ်ဢၼတ်ႉတ။ ယိင်းပဵၼ်ၼွင်ႉၼၢင်းဝိသႃႇၶႃႇ ၸၢႆးပဵၼ်ၼွင်ႉဢၼႃႇထပိင်ႇယဝ်ႉ။ ဢမ်ႇယွၼ်းလွတ်ႈ ၽႂ်ဢမ်ႇဢဝ်လွတ်ႈၵေႃႈ လွတ်ႈၵႂႃႇၵူၺ်းမၼ်းယဝ်ႉ။ ၵေႃႉဢၼ်ၵူဝ်လႆႈၵႂႃႇယူႇ ဢပႄႇသီႇၽုမ်ႇ ၵူဝ်ႁူပ်ႉၵၢပ်ႈသၢမ်ပိူင်ၶဝ်ၼေႃႈ။ ဢၼ်ႇတရၵၢပ်ႈ 64 ၵၢပ်ႈ၊ ဢႃႇယုၵၢပ်ႈ 128 ၵၢပ်ႈ ပဵၼ်ဢသင်ႇၶေႇယၵၢပ်ႈ ၵၢပ်ႈၼိုင်ႈယဝ်ႉ။ ၾႆးၼမ်ႉလူမ်း ယႃႉသၢမ်ပိူင်ၼၼ်ႉ တေလၢတ်ႈၼႄ ၾႆးယႃႉယဝ်ႉ။ ၼိုင်ႈ ၾႆးတေမႆႈၵွၼ်းလိၼ်လူင်ၵမ်ႇၽႃႇယဝ်ႉ၊ တၢင်းႁိုင်မၼ်းယူႇ သမ်ႇဝုတ်ႉတဢသင်ႇၶေႇယၵၢပ်ႈ ၵၢပ်ႈၼိုင်ႈယဝ်ႉ။ သွင် ၾႆးတိုၵ်ႉမႆႈၸိူင်း ၵွၼ်းလိၼ်လူင်ၵမ်ႇၽႃႇၼၼ်ႉ တၢင်းႁိုင်မၼ်းယူႇ သမ်ႇဝုတ်ႉတထႃႇယိၵၵၢပ်ႈ ၵၢပ်ႈၼိုင်ႈယဝ်ႉ။ သၢမ် ၾႆးမႆႈၵွၼ်းလိၼ်လူင် ပဵၼ်ၽွင်တဝ်ႈ ႁလၢႆၵႂႃႇၼႂ်းၼမ်ႉ၊ ၼမ်ႉဢၼ်ၼႃ ယူႇသၼႃႇ 480,000 ယုတ်ႉၼၼ်ႉၵေႃႈ ၾႆးႁုပ်ႇႁႅင်ႈ ႁၢႆလၢႆၵႂႃႇၼႂ်းလူမ်းတၢင်းတႂ်ႈ၊ ၵိုတ်းဝႆႉၶႅပ်းလူမ်းလူင်ဢၼ်ၼႃ 980,000 ယုတ်ႉၼၼ်ႉၵူၺ်းယဝ်ႉ။ တၢင်းၼိူဝ်မိူင်းၽီၶဝ် ဢၼ်ႁေႃၶဝ် ႁိူၼ်းၶဝ် တမ်းဝႆႉယူႇဢႃႇၵႃႇသၼၼ်ႉၵေႃႈ ဢိၵ်ႇသၢင်ပရမသၢၼ်ႇသၢမ်ၽုင်ႇ ပဵၼ်ၾႆးႁုပ်ႇမႆႈ ႁၢႆလၢႆၵႂႃႇမူတ်းယဝ်ႉ။ ဢေႃးၵႃႇသလေႃးၵ 14 ၽုင်ႇၼၼ်ႉ ဢမ်ႇမီး ပဵၼ်ၵၢင်ႁၢဝ်လူင်ဝႆႉ၊ မွၵ်ႇၵုမ်ႈၼမ်ႉၼၢႆး ဢၼ်ႁၢပ်ႇၼမ်ႉဝႆႉ ႁႅင်ႈယဝ်ႉလႄႈဢမ်ႇမီး။ ၵႂၢမ်းပုင်ႇမွၼ်ႇၶဝ်ဝႃႈ ႁူဝ်လူဝ်ႇႁၢင်ႈလၢင်း ပဵၼ်ဢႃႇၵႃႇသသဵင်ႈယဝ်ႉ။ တၢင်းႁိုင်ယူႇ ဝိဝုတ်ႉတဢသင်ႇၶေႇယၵၢပ်ႈ ၵၢပ်ႈၼိုင်ႈယဝ်ႉ။ မိူဝ်ႈဝိဝုတ်ႉတဢသင်ႇၶေႇယၸမ်သဵင်ႈ တေၶဝ်ႈၼႂ်း ဝိဝုတ်ႉတထႃႇယိၵဢသင်ႇၶေႇယ ၵွၼ်းလိၼ်လူင်တႄႇပဵၼ်မႃးၼၼ်ႉ ၸင်ႇမီးမႃး ၼိယႃႇမ ပိၼ်ႇပႆႇၶၢႆႉပုတ်ႈတႅၼ်းၵၼ်။ ၼိုင်ႈ ဢုတုၼိယႃႇမ ၵတ်း မႆႈ ႁႅင်ႈ ၼမ်ႉသီႇပိူင်။ သွင် ပီႇၸၼိယႃႇမ ၸိူဝ်ႉၽၼ်းပိၼ်ႇပႆႇပုတ်ႈတႅၼ်းၵၼ်။ ၵႃႇမၼိယႃႇမ ၸႂ်ၵုသူဝ်ႇဢၵုသူဝ်ႇ ပိၼ်ႇပႆႇၶၢႆႉပုတ်ႈတႅၼ်းၵၼ်။ ၸိတ်ႉတၼိယႃႇမ ၸႂ်ဝိပၢၵ်ႇ ပိၼ်ႇပႆႇၶၢႆႉတႅၼ်းၵၼ် သီႇပိူင်ၼႆႉယဝ်ႉ။ ဢွၼ်တၢင်းသုတ်း ဢုတုၼိယႃႇမၼၼ်ႉ ပဵၼ်မႃး ဝသၼ်ႇတဢုတု ဝတ်ႉသ ၽူၼ် ဢၼ်ႇတယႂ်ႇတီႈသုတ်း ပွင်ႇဝႃႈ ၽူၼ်လူင်ႁႃႇယႂ်ႇၼႃႇတီႈသုတ်း။ လိူၼ်ပီပႆႇမီး တူၵ်းလူင်းမႃးႁိုင်ၼႃႇၼႃႇ ဢဝ်ပဵၼ်ၼမ်ႉၼွင် မီးယူႇၼိူဝ်ၶႅပ်းလူမ်း ဢၼ်ၼႃမၼ်းမီး 280,000 ယုတ်ႈ။ ဢုတုၼိယႃႇမၼၼ်ႉ ပဵၼ်မႃး ဝသၼ်ႇတဢုတု ဝတ်ႉသၽူၼ် ဢၼ်တႃႇယႂ်ႇတီႈသုတ်း။ ပွင်ႇဝႃႈ ၽူၼ်လူင်ႁႃႇယႂ်ႇၼႃႇၼႃႇတီႈသုတ်း။ လိူၼ်ပီပႆႇမီး တူၵ်းလူင်းမႃးႁိုင်ၼႃႇၼႃႇ ဢဝ်ပဵၼ်ၼမ်ႉၼွင် မီးယူႇၼိူဝ်ၶႅပ်းလူမ်း ဢၼ်ၼႃမၼ်းမီး 480,000 ယုတ်ႈ၊ ၵႂၢင်ႈပၼ်ႇမူၼ်းမီး 1,440,000 ယုတ်ႈ ပဵၼ်ၼွင်လူင်ဝႆႉယဝ်ႉ။ ဝိပုတထႃႇယိၵ ဢသင်ႇၶီႇယ ၵွၼ်ႈလိၼ်လူင်ၼၼ်ႉ တႄႇပဵၼ်မႃး ၽႃႇသႃႇသင်ႇၶရိတ်ႉၶဝ်ၼၼ်ႉဝႃႈ ပဵၼ်မိူၼ်ၵေႃၽၵ်းတူပ်းၵေႃၼိုင်ႈ ၽူးယူႇၶိုင်ႈၵၢင်ၼမ်ႉၼၼ်ႉယဝ်ႉ။ ပုထိဝႃႈ ပဵၼ်မိူၼ်ၵွင်ၶီႈၵႂၢႆးႁႅင်ႈၵွၼ်ႈၼိုင်ႈ ၽူးယူႇတီႈၵၢင်ၼမ်ႉၼၼ်ႉယဝ်ႉ။ ပႃႇလိဝႃႈ မၸ်ႉၸျိမတေႇသယဝ်ႉ။ ယူႇတီႈၵွၼ်ႈလိၼ်ယႂ်ႇတၢၼ်ႇၵွင်ၶီႈၵႂၢႆး ၽူးယူႇၵၢင်ၼမ်ႉၼၼ်ႉ ယႂ်ႇၶိုၼ်ႈ ယႂ်ႇၶိုၼ်ႈ ပေႃးတေႃႇၼႃ 240,000 ယုတ်ႈ၊ ယႂ်ႇဝဵၼ်းမူၼ်း 720,000 ယုတ်ႈ၊ ၸူမ်လူင်းၼႂ်းၼမ်ႉ 120,000 ယုတ်ႈ ပဵၼ်ၵူင်ဝႆႉ။ ၽူးယူႇၼိူဝ်ၼမ်ႉ 120,000 ယုတ်ႈၸမ်ႉ ပဵၼ်ၵွၼ်ႈလိၼ်ၵွၼ်ႈႁိၼ်ဝႆႉယဝ်ႉ။ ယၢမ်းၼၼ်ႉ ၸင်ႇပဵၼ်မႃးမီးမႃး သွင် ပီႇၸၼိယႃႇမ ၸိူဝ်ႉၽၼ်းပိၼ်ႇပႆႇၶၢႆႉတႅၼ်းၵၼ် ပဵၼ်မႃးတူၼ်ႈမႆႉတူၼ်ႈတွၵ်ႇ။ မႆႉၼၼ်ႉ ၵမ်ႈၽွင်ႈမီးၵႅၼ်လွၼ်ႉ ၵမ်ႈၽွင်ႈဢမ်ႇမီး၊ ၵမ်ႈၽွင်ႈလီၵိၼ်ၼင် ၵိၼ်ႁၢၵ်ႈ ၵိၼ်ႁူဝ် ၵိၼ်ယွတ်ႈ ၵိၼ်မႂ် ၵိၼ်မွၵ်ႇ ႁွင်ႉဝႃႈမႆႉ။ တွၵ်ႇၼၼ်ႉ လီၵိၼ်ၼေႃႇမၼ်းယဝ်ႉ။ ယိူဝ်ႈယႃႈၶိူဝ်း တႄႇဢဝ်ၶဝ်ႈႁွမ် ၶဝ်ႈၶၢဝ် ၶဝ်ႈလမ် ၸႃႉၵႂႃႇ တဵမ်တူဝ်ႈၼိူဝ်ၵွၼ်ႈလိၼ် ဢၼ်တမ်းၼမ်ႉၼၼ်ႉယဝ်ႉ။ မီးရသ ၼိုင်ႈဝၢၼ် သွင်ၶူမ် သၢမ်သူမ်ႈ သီႇၽၢတ်ႇ ႁူၵ်းၶၼ်း မီးဢၢႆႁွမ်ၵၼ်ႇထ ႁွမ်မဵၼ်ယဝ်ႉ။ ၵၢင်ၵုၼ်လိၼ်လႄႈ ၸွမ်လိၼ်ၼၼ်ႉ မီးတူၼ်ႈမႆႉ မွၵ်ႇလႄႈမၢၵ်ႇ။ မွၵ်ႇၼၼ်ႉႁွမ်ၼႃႇ ပေႃးပုထုၸၢၼ်ႇၵူၼ်းသတ်ႉတဝႃႇၶဝ် ၼူမ်ၺႃး လိုမ်းတူဝ်ၵႂႃႇ 6 လိူၼ်ယဝ်ႉ။ မၢၵ်ႇၼၼ်ႉ မီးဝၢၼ်လႄႈသူမ်ႈသွင်ပိူင်၊ မီးဢၢႆႁွမ် မဵၼ်ဢမ်ႇမီး။ ပေႃးၵူၼ်းႁဝ်းပုထုၸၢၼ်ႇၵိၼ် ဢဵၼ်လိူတ်ႈၶၢတ်ႇ လုပ်ႇႁၵ်းတၢႆၵမ်းလဵဝ်ယဝ်ႉ။ ဝၢႆးၼၼ်ႉ ၸင်ႇမီးမႃး ၵႃႇမၼိယႃႇမ ရူႇပၵုသၼ် သၢင်ႈၶဝ်ပိၼ်ႇပႆႇၶၢႆႉပဵၼ် ၵႃႇမၵုသၼ် ပႅတ်ႇ ဢၵုသၼ် 12 ယဝ်ႉ။ ၸိတ်ႉတၼိယႃႇမ ၸႂ်ဝိပၢၵ်ႈ တၢႆလႄႈၵိူတ်ႇ သၢင်ႈၵဝ်ႈသဵၼ်ႈ ပိၼ်ႇၶၢႆႉပဵၼ်ၸႂ်ၵႃႇမဝိပၢၵ်ႈ 10 သဵၼ်ႈယဝ်ႉ။ ဢွၼ်တၢင်းသုတ်း သၢင်ႈတုတိယၸၢၼ်ႇသၢမ်ၽုင်ႇ ပရိတ်ႉတၽႃႇ ဢပမၼႃႇၽႃႇ ဢၽသရႃႇ တၢမ်းၵၼ်တၢႆယဝ်ႉ။ ၸႂ်ၵႃႇမသႃႇႁဵၵ်ႈ ပႅတ်ႇသဵၼ်ႈၼၼ်ႉ မႃးဢဝ်ဢေႃးပႃႇပႃႇတိၵပတိသၼ်ႇထေႇ တႄႇပဵၼ်တူဝ်မႃးတီႈ ၵွၼ်ႈလိၼ်တမ်းၼမ်ႉၼၼ်ႉယဝ်ႉ။ ၵူၼ်းဢၼ်ဝႃႈၼၼ်ႉ ပႆႇမီးၸိုဝ်ႈ၊ တူဝ်ပေႃႈတူဝ်မႄႈဢမ်ႇၸႂ်ႈ၊ ႁွင်ႉဝႃႈ ၼပုင်ႇလဵင်ႇ။ သၢၼ်ႇဢၽိၺိၺ်ႇၶဝ်ၼၼ်ႉၵေႃႈ ၸပ်းမႃးမိၼ်ၵႂႃႇမႃးယူႇတီႈၼိူဝ်ၵွၼ်ႈလိၼ် ဢၼ်တမ်းၼမ်ႉၼၼ်ႉယဝ်ႉ။ ယၢမ်းၼၼ်ႉ လိူၼ်ဝၼ်းပႆႇမီး လပ်းသိင်ႇမိူၼ်ၽူၼ်မႃးၵၢင်ၶမ်ႈ ၼႂ်းထမ်ႈၼၼ်ႉယဝ်ႉ။ ဢဝ်ဢၼုၽၢၼ်ႇၶဝ် ႁိူဝ်ႈႁႅင်းလႅင်းမိူၼ်ၵၢင်ဝၼ်းၾႆးၾႃႉၼၼ်ႉယဝ်ႉ။ ၵမ်ႈၽွင်ႈမႃးပဵၼ်ၵၢင်ၵွၼ်ႈလိၼ်၊ ၵမ်ႈၽွင်ႈမႃးပဵၼ်ၸွမ်ၵွၼ်ႈလိၼ်၊ ၵမ်ႈၽွင်ႈမႃးပဵၼ်ၼႂ်းဢႃႇၵၢတ်ႇၵၢင်ႁၢဝ် ပဵၼ်ၶဝ်ၵႂႃႇသဵင်ႈယဝ်ႉ။ ယၢမ်းၼႆႉ လႆႈၸိုဝ်ႈဝႃႈ ပြႁမၶဵတ်ႇ လွၵ်းသၢင်ၶဝ်ယူႇ ဝႃႈၼႆယဝ်ႉ။ ၵမ်ႈၽွင်ႈ ဢဝ်ဢႁဵၵ်ႈ ဢၵုသလဝိပၢၵ်ႈ ဢဝ်ဢေႃးပပႃႇတိၵ ပဵၼ်မူ မႃ မႃႉ မႅဝ်း ၸႃႉ ၵႂႃႇတေႃႇႁွတ်ႈ ၵုင်ႇလိၼ်သုတ်း ဢဝီႇၸိၼၼ်ႉယဝ်ႉ။ တီႈတွင်း သၢင်ႈတၢႆ 11 မႃးပဵၼ်ၽီၼိုင်ႈၵေႃႉ ပဵၼ်ၵူၼ်းသွင်ၵေႃႉ ပဵၼ်ၼႂ်းဢပႄႇသီႇၽုင်ႇၸဵတ်းၵေႃႉယဝ်ႉ။ ၼႂ်းပထမၶဵတ်ႇထီႉၼိုင်ႈၼႆႉ ႁွင်ႉဝႃႈ ပြႁမၶဵတ်ႇသၢင်ႈ၊ ဢႃႇယုၶဝ်ဢၼ်ဢမ်ႇလႆႈ ႁွင်ႉဝႃႈ ဢသင်ႇၶေႇယဝ်ႉ။ ယၢမ်းၼၼ်ႉ ၵႃႇမၼိယႃႇမ ပုတ်းလၢႆး ၶၢႆႉပိၼ်ႇပဵၼ် ၸိတ်ႉတၼိယႃႇမ ၸႂ်ပုတ်းလၢႆး ၶၢႆႉပဵၼ် ဢၼ်ၵၢမ်ႇတႅမ်ႇၼၼ်ႉ ဢဝ်ပဵၼ်ဢိတ်ႉထိလဵင်ႇ၊ ဢၼ်ၵၢမ်ႇသုင်ၼၼ်ႉ ပဵၼ်ပူင်းလဵင်ႇ ႁွင်ႉဝႃႈ တူဝ်မႄႈတူဝ်ပေႃႈယဝ်ႉ။ ယၢမ်းၼၼ်ႉ ရူႇပတၼ်ႇႁႃႇ ဢၼ်ၵပ်းမႃးတီႈသၢင်ၼၼ်ႉ ပိၼ်ႇပဵၼ်ၵႃႇမတၼ်ႇႁႃႇ ဢဝ်ယိူဝ်ႈယႃႈၽိူဝ်မႆႉ ႁဵတ်းႁင်းၶဝ် မိူၼ်ၼင်ႇၼူၵ်ႉယဝ်ႉ။ ၸႃႉဢၼ်ပဵၼ်ပူင်းလဵင်ႇ ရူႇပတၼ်ႇႁႃႇ ဢဝ်ပဵၼ်ၵႃႇမတၼ်ႇႁႃႇ။ သၢင်ၼၼ်ႉ ယၢႆႉၶဝ်ႈယူႇၼႂ်းထိူၼ်ႇ ႁွင်ႉဝႃႈ ဢရိယၶဵတ်ႈ ၶဵတ်ႈထီႉသွင်ယဝ်ႉ။ ၼႂ်းၶဵတ်ႈထီႉသွင်ၼႆႉ ပူင်းလဵင်ႇ ပရႁမၶဝ် ပၢႆႈၶဝ်ႈထိူၼ်ႇ ငဝ်းလႅင်းဢၼုၽၢၼ်ႇသၢင်ဢမ်ႇမီးယဝ်ႉ။ တီႈပူင်းလဵင်ႇ ဢိတ်ႉထိလဵင်ႇၶဝ်ယူႇ လပ်းသိင်ႇၵႂႃႇယဝ်ႉ။ ၶဝ်ၸင်ႇမုင်ႈမွင်းငဝ်းလႅင်းလႄႈ ၵႃႇမဝတႃႇယၵႃႇ ၵၢမ်ႇသူင်ႇၸင်ႇမီးမႃးငဝ်းလႅင်းႁတ်း ပႃႇလိဝႃႇသူႇရိယႃႇ။ ဢိယ မီးငဝ်းလႅင်း သူႇရႁတ်း ၵႂၢမ်းႁဝ်းဝႃႈ ၵၢင်ဝၼ်းယဝ်ႉ။ ၵၢင်ဝၼ်းၼၼ်ႉ ပေႃးဢွၵ်ႇ သမ်ႉလပ်းတူၵ်းၵႂႃႇ ၶိုၼ်းလပ်းသိင်ႇထႅင်ႈယဝ်ႉ။ ၶဝ်ၸင်ႇမုင်ႈမွင်းထႅင်ႈ ၵိူတ်ႇမႃးလႅင်းၵတ်း ပႃႇလိဝႃႈ ၸၼ်ႇတရႃႇ ၸၼ်ႇတ တႆးဝႃႈလိူၼ် တႃႇရဝႃႈလၢဝ် ဝၼ်းလိူၼ်ပီၵိူတ်ႇ ၼႂ်းဢရိယၶဵတ်ႈ ၶဵတ်ႈထီႉသၢမ်ၼႆႉယဝ်ႉ။ ယၢမ်းၼၼ်ႉ ပူင်းလဵင်ႇ ဢိတ်ႉထိလဵင်ႇၶဝ်ၼႆႉ လႆႈမႃးသၼ်ႇထေႇ ၼိုင်ႈ ဢေႃးပပႃႇတိၵ ပဵၼ်တူဝ်မႃး၊ သွင် သရႃႇပူႇၸႃႇ တႄႇၼႂ်းၵွၼ်ႈလိူတ်ႈ ၼႂ်းတွင်ႉတူဝ်ပေႃႈတူဝ်မႄႈ၊ ဢၼ်ႇတၸႃႇ တႄႇၼႂ်းၶႆႇ၊ သမ်ႇသေႇတၸႃႇ တႄႇၼႂ်းဢၼ်ၽင်ႉဢၼ်ၼဝ်ႈ ၼႂ်းမွၵ်ႇၼႂ်းမၢၵ်ႇ ၼႂ်းလိၼ်လႄႈ တႅၵ်ႇၽႄႈပဵၼ်တူဝ်သွင်တိၼ် သီႇတိၼ် တိၼ်ၼမ် ဢမ်ႇမီးတိၼ် တူဝ်ၸွတ်ႇၼိူဝ်ၵုၼ်လိၼ် ဢၼ်တမ်းၼမ်ႉၼၼ်ႉယဝ်ႉ။ ၵူၼ်းပၢၼ်ၵွၼ်ႇဝႃႈ တိၼ်လွႆသဝ်မိူင်း ဢၼ်ပဵၼ်ပႃႇမႆႉယိူဝ်ႈယႃႈၼၼ်ႉၵေႃႈ တတ်းပဵၼ်ၶွင်ၵဝ်ၶွင်မႂ်းယဝ်ႉ။ ယၢမ်းၼၼ်ႉ သိၼ်ဢၼ်ပႃးၵပ်းၸပ်းၶဝ်မႃးၼၼ်ႉ လူႉလႅဝ်ယဝ်ႉ။ ၼိုင်ႈ ပႃႇၼႃႇတိပႃႇတ ပႃႇၼ လူမ်ဢွၵ်ႇ ဢတိ လူမ်ၶဝ်ႈ ပႃႇတ ဢဝ်ၶႃ ပွင်ႇဝႃႈ ဢဝ်တၢႆယဝ်ႉ။ သွင် ဢတိၼ်ႇၼႃႇတႃႇၼ ဢတႃႇၼ ၸဝ်ႈပိူၼ်ႈဢမ်ႇပၼ် ဢတိ ဢဝ် ပွင်ႇဝႃႈ လၵ်ႉဢဝ်ယဝ်ႉ။ သၢမ် ၵႃႇမေႇသုမိတ်ႉသႃႇၸႃႇရႃႇ ၵႃႇမ ဢိသု မိတ်ႉသႃႇ ဢႃႇၸႃႇရႃႇ ၵႃႇမ ၵူၼ်းၽီ ဢိသု မီးမေးမီးၽူဝ်ယူႇ မိတ်ႉသႃႇ ၽိတ်း ဢႃႇၸႃႇရ ႁိမ်ဢဝ်ႁဵတ်းမေးႁဵတ်းၽူဝ်မၼ်း။ သီႇ မုသႃႇဝႃႇတ ဝႃႇတ ဝႃႈဢွၵ်ႇသူပ်း မုသႃႇ လႅၼ်လႃႇ ၶႃႉၶၢႆ ၽၢင်းပဝ်ႇယဝ်ႉ။ ႁႃႈ သုရႃႇမေႇရိယႃႇ သုရႃႇ ပဵၼ်ၸိုဝ်ႈပူႇမေႃၵၢင် မေႇရိယႃႇ ဢဝ်ႁၢၵ်ႈႁူဝ်တူၼ်ႈယွတ်ႈ မွၵ်ႇမၢၵ်ႇမွင်ၸႄႈႁိုင်ႁိုင်ယဝ်ႉ ႁိုၼ်းမဵၼ် သုတ်ႉၵိၼ်မၼ်း သုတ်ႉၵိၼ်ၼမ်ႉမၼ်း မိတ်ႉၸႃႉ တၢႆမဝ်း ပမႃႇတ လိုမ်း သုတ်ႉၵိၼ်ၼမ်ႉမွင်ၸႄႈၼိုင်ႈ မဝ်းတၢႆလိုမ်းသဵင်ႈယဝ်ႉလႄႈ ဢမ်ႇၵတ်းဢမ်ႇယဵၼ် ယုင်ႈဢူၼ်မေႃးၵႂႃႇမူတ်းယဝ်ႉ။ ယၢမ်းၼၼ်ႉ ၶဝ်ၸင်ႇဢုပ်ႇၵၼ်ဝႃႈ ႁဝ်းၸိူဝ်းၼႆႉ ပေႃးတေယူႇႁူဝ်ဝႃႇပဵင်းၵၼ်ၼႆႉ ၽႂ်ဢမ်ႇၵူဝ်ၽႂ်ယဝ်ႉ။ တေလိူတ်ႇမႆႈယုင်ႈၵၼ် မေႃးၵၼ်ၵႂႃႇယူႇတိၵ်းတိၵ်း ဢမ်ႇၵတ်းဢမ်ႇယဵၼ်။ ပေႃးဢမ်ႇယုၵ်ႉဢဝ်ၵေႃႉၼိုင်ႈပဵၼ်ဢထိပတိယႂ်ႇသေႁဝ်း ၽွင်းငမ်းႁဝ်း ဢမ်ႇလႆႈယဝ်ႉ။ ၶဝ်ၸင်ႇၽွမ်ႉလႆႈၸႂ်ၵၼ်တီႈသုတ်း သမႃႉ ၽွမ်ႉလႆႈၸႂ်ၵၼ် ဢၼ်ႇတတီႈသုတ်း ႁွင်ႉဝႃႈ သမၼ်ႇတ။ ယုၵ်ႉယွင်ႈၸဝ်ႈၽူႈၸႂ်လီ ႁွင်ႉဝႃႈ မၼု ၶိုၼ်ႈပဵၼ်သမၼ်ႇတၶဝ်ယဝ်ႉ။ သမၼ်ႇတမၼုၼၼ်ႉ ၸင်ႇမႃးတမ်းဝၢင်းၵူတ်ႇမၢႆဢုပတေႇ ပဵၼ်မႃးၼႂ်းၼႃႈတီႈမိူင်းသမၼ်ႇတမၼုယဝ်ႉ။ သီႇတမ်ႇ သၼ်ႇတတိ တီႈသီႇတေႃႇ သီႇတမ်ႇ သီႇတပိူင် ၽွင်းငမ်းဝၢၼ်ႈမိူင်းၸဝ်ႈ သမၼ်ႇတမၼု မိူင်းႁူဝ်ငဝ်ႈၵမ်ႇၽႃႇၼႆႉ သၼ်ႇတတိ ၵတ်းယဵၼ်ယူႇယဝ်ႉ။ ဢီးလီယွၼ်ႉမၼ်းၵတ်းယဵၼ်ၼင်ႇၼႆလႄႈ သီႇတေႃႇ ၸင်ႇဝႃႈ သီႇတ ၵူတ်ႇမၢႆဢုပတေႇယဝ်ႉ။ ၵတ်း ပွင်ႇဝႃႈ ဢမ်ႇလိူတ်ႇမႆႈ ယဵၼ် ဢမ်ႇယုင်ႈဢူၼ်ၵဝ်းယဝ်ႉ။ သီႇတၸမ်ႈ ၼိုင်ႈ ဢမ်ႇလႆႈထုပ်ႉပေႃႉႁႅမ်တႅင်းၵၼ်တၢႆ။ သွင် ဢမ်ႇလႆႈလၵ်ႉႁိမ်ၶူဝ်းၶွင်ၵၼ်။ သၢမ် ဢမ်ႇလႆႈႁိမ်ၽူဝ်ႁိမ်မေးၵၼ်။ သီႇ ဢမ်ႇလႆႈလႅၼ်လႃႇၶႃႉၶၢႆၸိုဝ်ႈၵၼ်။ ႁႃႈ ဢမ်ႇလႆႈၵိၼ်ၼမ်ႉမွင်ၸႄႈၼိုင်ႈ မဝ်းတၢႆလိုမ်း သွၼ်ၵၼ်ႁႂ်ႈႁူႉၵူႈၵေႃႉ ၵမ်ၸွမ်းတႃႉ ဝႃႈၼႆယဝ်ႉ။ ဢိတ်ႉထိလဵင်ႇ ပူင်းလဵင်ႇ ၸိူဝ်းၼၼ်ႉၵေႃႈ ယွၼ်ႉသမၼ်ႇတ ၶဝ်ႈၸႂ်ၸဝ်ႈမၼုယဝ်ႉလႄႈ ၶဝ်ၵေႃႈလႆႈၸိုဝ်ႈ မၼုမႄႈ မၼုပေႃႈ ၸွမ်းသမၼ်ႇတၶဝ်ယဝ်ႉ။ မၼု ဢႃႇယုပီ ဢသင်ႇၶေႇ တဵမ်ယဝ်ႉ တၢႆယဝ်ႉ။ ၶဝ်ၸင်ႇယုၵ်ႉတၢင်ႇထႅင်ႈ မၼုၵေႃႉထီႉသွင်ယဝ်ႉ။ မၼုၵေႃႉထီႉသွင်ၼႆႉ ၸင်ႇမႃးပူၼ်ၵႂၢမ်းဝႃႈ မၼုၸၢႆးယိင်းတင်းလၢႆၶဝ် ပေႃးဢမ်ႇၽိတ်းၵူတ်ႇမၢႆ သမၼ်ႇတမၼု တမ်းဝၢင်းဝႆႉႁႃႈၶေႃႈၼၼ်ႉ ၽႂ်ၶႂ်ႈႁဵတ်းသင် ႁဵတ်းလႆႈသဵင်ႈယဝ်ႉ။ လႆႈၸိုဝ်ႈ ဢေႃးၵႃႇသသမၼ်ႇတယဝ်ႉ။ ပွင်ႇဝႃႈ ၸဝ်ႈၶုၼ်ပူတ်းပွႆႇၽႃႈဝၢင်း ပေႃးဢမ်ႇႁဵတ်းၽိတ်းၵူတ်ႇမၢႆသီႇတ ႁဵတ်းလႆႈသဵင်ႈ ဝႃႈၼႆယဝ်ႉ။ ယၢမ်းၼၼ်ႉ မၼုၸၢႆးယိင်းၶဝ် ၵမ်ႈၽွင်ႈဝႆႈတူၼ်ႈမႆႉ ၵမ်ႈၽွင်ႈဝႆႈမၢၵ်ႇႁိၼ် လၢၼ်ႇၽႃ လွၼ်ပုၵ်ႇႁွင်ႈၼွင် တၢမ်ၸႂ်ၽႂ်မၼ်းလႄႈ ၶဵတ်ႇထီႉသီႇၼႆႉ လႆႈတဵၵ်းထီႇယၶဵတ်ႇ ၶဵတ်ႇႁၼ်ၽိတ်းႁူႉၽိတ်း ၶဵတ်ႇႁၼ်ၽိတ်းႁူႉၽိတ်း ဝႃႈၼႆယဝ်ႉ။ ပီမိူင်းၼိုင်ႈဢသင်ႇၶေႇတဵမ်ယဝ်ႉ ဢေႃးၵႃႇသရၢတ်ႈသမၼ်ႇတ တၢႆယဝ်ႉ။ ၶဝ်ၸင်ႇယုၵ်ႉတၢင်ႇထႅင်ႈ မၼုၵေႃႉထီႉသၢမ် ၸိုဝ်ႈဝႃႈ မၼုပရႁမၼႃႇ။ မၼႃႇ ၸႂ်ပရႁမ သီႇပိူင်၊ ၼိုင်ႈ ၸႂ်ႁၵ်ႉ၊ သွင် ၸႂ်ဢဵတ်းလူပိူၼ်ႈ၊ သၢမ် ၸႂ်ႁၼ်ပိူၼ်ႈလႆႈလီၸူမ်း၊ သီႇ ၸႂ်ၽဵင်ႇပဵင်းတူဝ်ပိူၼ်ႈ မိူၼ်တူဝ်မၼ်းယူႇပဵင်းၵၼ်၊ လုၵ်ႈပိူၼ်ႈလုၵ်ႈမၼ်း ႁၵ်ႉပဵင်းၵၼ်ယဝ်ႉလႄႈ လႆႈၸိုဝ်ႈ ပရႁမၼသမၼ်ႇတယဝ်ႉ။ မၢၼ်ႈဝႃႈ ပျႃႇမႃႇ ဝႃႈၼႆယဝ်ႉ။ ပေႃးၶဝ်မီးၸႂ်သီႇပိူင်ၼႆႉ ၸႂ်ႈတႄႉ ပေႃးဢမ်ႇမီး ပွင်ႇဝႃႈ ၵႅၵ်ႉဝႆႉယဝ်ႉ။ ၼႂ်းပၢၼ်သမၼ်ႇတပရႁမၼၼႆႉ မေႃၼပ်ႉဢၢၼ်ႇ ဝၼ်းလိူၼ်ပီ လီဢမ်ႇလီ ဝၼ်းၼႆႉယၢမ်းၼႆႉ ၵၢင်ဝၼ်းတေဝၢတ်ႇ ၽႅၼ်ႇလိၼ်တေဝႆ လၢဝ်တေၵႂၼ်း ပီၼႆႉ ၽူၼ်တေၼမ် တီႈၶူင်ႈတီႈယၢၼ်းပဵၼ်ၼွင် ၼမ်ႉတေၼွင်းလူၼ်ႉၽင်ႇ ၶဝ်ႈငႃးတေလီ မၢၵ်ႇၵွၼ်ႈႁူင်းပူင်း ပီၼႆႉ ၽူၼ်တေၵေႇ ၼမ်ႉႁႅင်ႈ မဵတ်ႉၶဝ်ႈမဵတ်ႉငႃး ဢမ်ႇလႆႈၶွၼ်ႇ မေႃသွၼ်ႇၼပ်ႉၼင်ႇၼႆလႄႈ လႆႈၸိုဝ်ႈ ဝူၺ်ႇတၶဵတ်ႇ ၶဵတ်ႇထီႉႁႃႈယဝ်ႉ။ ၼႂ်းပၢၼ်သမၼ်ႇတ ၵေႃႉထီႉသၢမ် မၼုပရႁမၼၼႆႉ ၵေႃႉၼိုင်ႈဝူၼ်ႉဝႃႈ တီႈၵွၼ်းလိၼ်ၵဝ်ယူႇၼႆႉလႄႈ တၢင်းၵၢင်ဝၼ်းၼၼ်ႉ ၶႃႁဵတ်းႁိုဝ်ၵႂႃႇ ၼင်ႈသမႃႇထိ ၼႂ်းထိူၼ်ႇတီႈၼိုင်ႈယဝ်ႉ ႁႅၼ်တူၺ်းၵၢင်ဝၼ်းယဝ်ႉ။ မၼ်းၸင်ႇႁၼ်ၵၢင်ဝၼ်းၼၼ်ႉ ပၼ်ႇလဵပ်ႈလွႆ ၵွၼ်ႈၵုၼ်လိၼ်လူင်ၼၼ်ႉ ပဵၼ်သီႇၼႃႈဝႆႉ ၵႂႃႇၽၢႆႇၼႃႈ ၼိုင်ႈလႆႈယႃႉၼၼ်ႉ ၵႂႃႇ 60 ယုတ်ႉ 280 လၵ်း၊ လိူၼ်သမ်ႉၵႂႃႇ 50 ယုတ်ႉ 200 လၵ်း။ 15 ဝၼ်း ၵႂႃႇမီးတၢင်းၼႃႈလိူၼ်၊ 15 ဝၼ်း မႃးမီးတၢင်းလင်လိူၼ်။ မိူဝ်ႈမၼ်းမီးတၢင်းၼႃႈၼၼ်ႉ ယၢမ်းလဵဝ်ဝႃႈ လိူၼ်မူၼ်း၊ ပေႃးယူႇတၢင်းလင်လိူၼ် သမ်ႉဝႃႈ လိူၼ်လွင်ႈ လိူၼ်လပ်း ၼႆယဝ်ႉ။ မၼ်းၸင်ႇမႃးမွၵ်ႇပိူၼ်ႈဝႃႈ ၵၢင်ဝၼ်းၼၼ်ႉ ပၼ်ႇၵႂႃႇတိၵ်းတိၵ်း ၽၢႆႇၼႃႈ ဢမ်ႇၵိုတ်းဢမ်ႇလိုဝ်ႈ၊ မီးတၢင်းဢွၵ်ႇတၢင်းတူၵ်း ထိုင်သီႇပွၵ်ႈ။ ၵွၼ်ႈလိၼ်ဢၼ်ႁဝ်းယူႇၼႆႉ ပဵၼ်သီႇၼႃႈ၊ မီးၼႃႈတၢင်းဢွၵ်ႇတၢင်းတူၵ်း မိူၼ်ၵၼ်ယဝ်ႉဢေႃႈ ဝႃႈၼႆ။ ၸိုဝ်ႈဝႃႈ သုရိယတိတ်ႉထၼ်ႇတႃႇ ႁၼ်ၵၢင်ဝၼ်းသေလၢတ်ႈယဝ်ႉ။ သမၼ်ႇတပရႁမၼၼၼ်ႉ ဢမ်ႇပႆႇမႅၼ်ႈတၢင်းႁူႉမၼ်း ၸင်ႇၸႂ်ႉမၼုမၼထႅင်ႈၵေႃႉၼိုင်ႈ။ မၼုဢၢႆႈၼၼ်ႉဝႃႈ ၵၢင်ဝၼ်းပၼ်ႇၵႂႃႇၼိူဝ်ႁူဝ်ႁဝ်းၼႆႉ ၸင်ႇၸႂ်ႈတႄႉ။ ဢၢႆႈၼၼ်ႉ ၸင်ႇၵႂႃႇဢဝ်သမႃႇထိသေ တူၺ်းႁႃ ၵၢင်ဝၼ်းၼၼ်ႉ ဢမ်ႇၵႂႃႇ မီးယူႇတီႈၵဝ်ႇတီႈလဵဝ်။ ၵွၼ်ႈလိၼ်လူင်ႁဝ်းယူႇ မူၼ်းဝႃႉ လူမ်ႉပၼ်ႇၶိုၼ်ႈပၼ်ႇလူင်းဢေႃႈ ႁွင်ႉၸိုဝ်ႈဝႃႈ ရႃႇၸမတ်ႉတၼ်ႇ ၶုၼ်ၸႂ်ႉၵႂႃႇတူၺ်းသေ မႃးလၢတ်ႈယဝ်ႉ။ ပဵၼ်ၼႂ်းၶဵတ်ႇထီႉႁႃႈ ၸိုဝ်ႈဝႃႈ ဝူၺ်ႇတၶဵတ်ႇ၊ မၢၼ်ႈၶဝ်ဝႃႈ ပေႇတိၼ်ႇၶဵတ်ႇ။ ဢၼ်ဝႃႈၵၢင်ဝၼ်းပၼ်ႇၼၼ်ႉ မေႃၼပ်ႉဢၢၼ်ႇ၊ ၼိုင်ႈ ဝၼ်းၼႆႉယၢမ်းၼႆႉ ၵၢင်ဝၼ်းတေဝၢတ်ႇ၊ သွင် ပီၼႆႉ ၽူၼ်တေတူၵ်းၼမ်ႁႃႇယႂ်ႇ ၼမ်ႉတေလူၼ်ႉၽင်ႇ တီႈၶူင်ႈတီႈယၢၼ်းပဵၼ်ၼွင် ၶဝ်ႈၵုၺ်ငႃးမွၵ်ႇမၢၵ်ႇ ႁၢၵ်ႈႁူဝ်လႆႈၶွၼ်ႇယဝ်ႉ။ သၢမ် ပီၼႆႉ ၼမ်ႉတေၵေႇ ၼမ်ႉတေႁႅင်ႈ တူၼ်ႈၶဝ်ႈၵုၺ်ငႃးမွၵ်ႇမၢၵ်ႇ ႁၢၵ်ႈႁူဝ်ဢမ်ႇလီ။ သီႇ လုၵ်ႈဢွၼ်ႇၵိူတ်ႇပီၼႆႉ တၢင်းၶႆႈတၢင်းပဵၼ်ၼမ် ဢႃႇယုဢမ်ႇယၢဝ်း တၢင်းႁူႉၵေႇၶၢၼ်ႉၽၢၼ်။ ႁႃႈ လုၵ်ႈဢွၼ်ႇၵိူတ်ႇပီၼႆႉ ယူႇလီမီးမၢၵ်ႈ တၢင်းၵႆႉယႂ်ႇ တၵ်းမီးပၺ်ႇၺႃႇ ငိုၼ်းၶမ်းၼမ်ၸႃႉၵႂႃႇၼၼ်ႉ ပဵၼ်ဢၢႆႈမၼု ႁၼ်ၵၢင်ဝၼ်းသေလၢတ်ႈယဝ်ႉ။ ဢၢႆႈၶုၼ်ၸႂ်ႉ ၵွၼ်ႈလိၼ်လူင် မူၼ်းမိူၼ်မၢၵ်ႇမႆႉ ပၼ်ႇၶိုၼ်ႈပၼ်ႇလူင်းၼၼ်ႉဝႃႈ မၼုႁဝ်းၵူႈၵေႃႉ ၶႂ်ႈႁူႉသင် ၶႂ်ႈမေႃသင်ၵေႃႈ သွၼ်ဢဝ်၊ တေၶႂ်ႈမီးသင် ၶႂ်ႈလႆႈသင် ႁဵတ်းဢဝ် ႁႃဢဝ် သွၼ်ဢဝ်ယဝ်ႉ။ ဢၼ်ၵွၼ်ႈလိၼ်လူင် မူၼ်းမိူၼ်တႅင်တဝ်ႈ ပၼ်ႇၶိုၼ်ႈပၼ်ႇလူင်း၊ ၵွၼ်ႈလိၼ်လူင်သမ်ႉ ပဵၼ်သီႇၼႃႈ ၵၢင်ဝၼ်းပၼ်ႇလဵပ်ႈ ပၼ်ႇသွင်ပၼ်ႇၼႆ ပဵၼ်ၶွင်ၶဝ်ယေႇသုလႄႈ ပုင်ႇၼႃးၵူၺ်း။ ဢၼ်ႁဝ်းၵူၼ်းပုတ်ႉထၽႃႇသႃႇ လီလႆႈႁူႉၼႆ မီးပတိၵ်ႉၸသမုပ်ႉပၢတ်ႈ ဢင်ႇၵႃႇ 12 ဢဝ်ႁဵတ်ႇႁႃႈ ၽၼ်ႁႃႈ ဢၵျွင်းႁႃႈ ဢၵျူဝ်းႁႃႈ ၵႂႃႇပၼ်ႇယူႇတီႈ ၵိူတ်ႇတၢႆ တၢႆၵိူတ်ႇၼၼ်ႉၵူၺ်းယဝ်ႉ။ ပေႃးႁဝ်းႁူႉယဝ်ႉ ၵႂႃႇႁဵတ်းၵၢၼ် ႁႂ်ႈပတိၵ်ႉၸသမုပ်ႉပၢတ်ႈ ဢမ်ႇပၼ်ႇၼၼ်ႉ ပဵၼ်သၢင်ႇလွင်ႈၸၢင်းလွင်ႈဢၼ်တႄႉ ဢမ်ႇၸႂ်ႈဢၼ်တူႉဢၼ်ၵႅၵ်ႉဢၼ်ပွမ်ယဝ်ႉ။ ပေႃးပတိၵ်ႉၸသမုပ်ႉပၢတ်ႈ ဢမ်ႇပၼ်ႇယဝ်ႉ ၵိုတ်းယဝ်ႉဢမ်ႇပၼ်ႇ ပဵၼ်သၢင်ႇတႄႉၸၢင်းတႄႉ။ တႅမ်ႇမိူၼ်ၼင်ႇ ၼၢင်းဝိသႃႇၶႃႇ ဢၼႃႇထပိင်ႇၶဝ်၊ သုင်ပဵၼ်ၼင်ႇ ၸဝ်ႈၸၢႆးသႃႇရိပုတ်ႉတရႃႇ ၼၢင်းၶီႇမႃႇၶဝ်ၼၼ်ႉယဝ်ႉ။ ၶဵတ်ႇထီႉႁူၵ်း ၸိုဝ်ႈဝႃႈ ပုတ်ႉထၶဵတ်ႇ။ ဢၼ်ပဵၼ်ၽြႃးမၼ ဢၼ်မၼုတ်ႉတင်းလၢႆၶဝ် ၽွမ်ႉလႆႈၸႂ်ၵၼ်တီႈသုတ်း ယုၵ်ႉယွင်ႈပဵၼ်သမၼ်ႇတၼၼ်ႉ ဢႃႇယုပီမိူင်း ၼိုင်ႈဢသင်ႇၶေႇတဵမ်ယဝ်ႉ တၢႆယဝ်ႉၼၼ်ႉ မီးဝႆႉလုၵ်ႈၸၢႆးၵေႃႉၼိုင်ႈ ၽႂ်ဢမ်ႇယုၵ်ႉယွင်ႈမၼ်း ၶိုၼ်းၵႂႃႇၶိုၼ်းၼင်ႈတီႈၼင်ႈပေႃႈမၼ်း တႅၼ်းပေႃႈမၼ်းၵမ်းလဵဝ်ယဝ်ႉ။ ၼႂ်းသုၵ်ႈသိၼ်ႇ သတ်ႉတႃႇသၼ်ႇတိၼၼ်ႉဝႃႈ ရႃႇၸတ်ႉသ လိင်ႇယေႃး ရႃႇၸိၼေႃးသေၼၼ်ႉ ပဵၼ်ဢၢႆႈမၼု လုၵ်ႈၸၢႆးသမၼ်ႇတ ပြႃႇမၼၼႆႉယဝ်ႉ။ ရႃႇၸတ်ႉသၶုၼ်ဢၼ်ဝႃႈၼႆႉ ပဵၼ်ၵဝ်ၼႆႉယဝ်ႉ။ ဢိင်ႇယေႃး ၼွၵ်ႈသေၵဝ်ၼႆႉ ဢမ်ႇမီးၽႂ်ထႅင်ႈ။ ရႃႇၸိၼေႃးသေ ၶုၼ်ဢၼ်ဝႃႈၼႆႉ ပဵၼ်ၽူႈၵေႃႉယူႇၼိူဝ်ႁူဝ်ပိူၼ်ႈ ပေႉၵိၼ်ပိူၼ်ႈ ၵဝ်ၼႆႉယဝ်ႉ။ ပေႃးဝႃႈ ဢၢႆႈရႃႇၸိၼေႃး ယူႇႁူဝ်ပိူၼ်ႈ ပုတ်ႈပေႃႈမၼ်း ၽွင်းငမ်းဝၢၼ်ႈမိူင်းယဝ်ႉ။ ပၵ်းပိူင်ၽွင်းငမ်းဝၢၼ်ႈမိူင်းၶဝ် ၵတ်းယဵၼ်သီႇလႁႃႈၶေႃႈၼၼ်ႉ မၼ်းဢမ်ႇယိပ်းတင်းသဵင်ႈ။ ဢၼ်မိူင်းထႆးဝႃႈ ၵူတ်းမၢႆ၊ မၢၼ်ႈတႆးဝႃႈ ဢုပတေႇ ပဵၼ်ပႃႇလိ၊ တႆးတႄႉတႄႉဝႃႈ ပၵ်းပိူင်မႂ်ႇၼႆယဝ်ႉ။ ယၢမ်းၼၼ်ႉ မၼုၶဝ်ဝႃႈ သီႇတၵတ်းယဵၼ် ၽွင်းငမ်းဝၢၼ်ႈမိူင်း သမၼ်ႇတမၼု တမ်းဝၢင်းဝႆႉၼၼ်ႉ ၸဝ်ႈယူႇႁူဝ်ရႃႇၸိင်ႇၼၼၼ်ႉ ဢမ်ႇယိပ်းယဝ်ႉ ဝႃႈၼႆယဝ်ႉ။ ယၢမ်းၼၼ်ႉ တူဝ်သွင်တိၼ် တူဝ်သီႇတိၼ် မီးပိၵ်ႇ ယူႇႁူမ်ႈႁဵတ်းၵေႃႉၵၼ်တင်းမၼုၼၼ်ႉ မၼုၶဝ် ႁႅမ်တၢႆဢဝ်ၵိၼ်ၼိူဝ်ႉၶဝ်လႄႈ ၵႂၢင် ၽၢၼ်း ပဵတ်း ၵႆႇ ၸႃႉၵႂႃႇ ၵူဝ်တၢႆယဝ်ႉ။ ပၢႆႈမၼု ၶဝ်ႈႁူၺ်ႈၶဝ်ႈလွႆ တေႃႇထိုင်ယၢမ်းလဵဝ်ယဝ်ႉ။ မၼုၶဝ်ၸိူဝ်းၼၼ်ႉ ပေႃးႁူႉယဝ်ႉ ယူႇႁူဝ်ဢၢႆႈပေႉၵိၼ်ပိူၼ်ႈ ရႃႇၸိၼေႃးသေ ယိပ်းပၵ်းပိူင် သီႇတမိူင်းၵူၼ်း ၽွင်းငမ်းမိူင်းယဝ်ႉ။ ၶဝ်ၵေႃႈ ဢမ်ႇၸွမ်းပၵ်းပိူင် ၸဝ်ႈမၼုသမၼ်ႇတ တမ်းဝၢင်းဝႆႉၼၼ်ႉ လူႉလႅဝ်မူတ်းယဝ်ႉ။ တႄႇဢဝ်ဢႃႇယု မၼုဢသင်ႇၶေႇၼၼ်ႉ 100 ပီ ယွမ်း 1 ပီ၊ 100 ပီ ယွမ်း 1 ပီ ႁဵတ်းၼၼ် လူင်းတိၵ်းတိၵ်း ထိုင်ဢႃႇယုမၼုၶဝ် လႆႈယူႇ 100,000 ပီၼၼ်ႉ ၸဝ်ႈႁၼ်ႁူႉထမ်းတင်းမူတ်း မီးၸိုဝ်ႈ ၸဝ်ႈၵၵုသမ်ႇ ပဵၼ်ပုတ်ႉထၸဝ်ႈ ႁၼ်ႁူႉထမ်းမႃးယဝ်ႉ။ ၸဝ်ႈႁၼ်ႁူႉထမ်း ၵၵုသမ်ႇၼၼ်ႉ မၼုလႄႈမၼ ပဵၼ်ၵရိယႃႇဝႆႉ ၸင်ႇဢဝ်ဢုႁဵတ်းဢေႃး ဢဝ်သီႇဝိပၢတ်ႇႁဵတ်းသေႃး မၼေႃးဝိသတိ ဢေႇတေၼႃႇတိ မၼုတ်ႉသေႃး ဝႃႈၼႆတႃႉ။ မၼေႃးပုပ်ႉပိင်ႇၵမႃႇ မၼေႃး ၸႂ်ႁူႉလူင်သဵၼ်ႈၼႆႉ ပုပ်ႉပိင်ႇၵမႃႇ ၵႂႃႇဢွၼ်တၢင်းပိူၼ်ႈ။ ဝိပသတိ မီးပၺ်ႇၺႃႇ သမႃႇတိတ်ႉထိ မၵ်ႉဢင်ႇၵႃႇ မၵ်ႉၵသၸ်ႉၸႃႇ ႁၼ်တုၵ်ႉၶသၸ်ႉၸႃႇယဝ်ႉ။ မီးပိၺ်ႇၺႃႇ သမႃႇသင်ႇၵပ်ႉပ မၵ်ႉဢင်ႇၵႃႇ မၵ်ႉၵသၸ်ႉၸႃႇ ဝူၼ်ႉႁၼ်။ ၼိုင်ႈ ဢတ်ႉတတိတ်ႉထိ ဝႃႈၶၼ်ႇထႃႇ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ၵဝ် ၸိုဝ်ႈၵဝ်ၼႆၼၼ်ႉ ဝူၼ်ႉႁူႉဝႃႈ ၸႂ်ၸေႇတသိၵ်ႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉ ဢမ်ႇၸႂ်ႈၵဝ် ဢမ်ႇပဵၼ်ၵဝ် ဢၼတ်ႉတ ဢမ်ႇဝႃႈလႆႈ ဢမ်ႇၽွင်းငမ်းလႆႈ။ သွင် မႃႇၼ ဝႃႈၵဝ်မီး မီးၵဝ်ၵူၺ်းၼႆၼၼ်ႉ ဝူၼ်ႉႁူႉဝႃႈ ၵဝ်ဢမ်ႇမီး ဢမ်ႇမီးၵဝ် ပဵၼ်သုၺ်ႇၺတယဝ်ႉ။ သၢမ် လေႃးၽ ၶႂ်ႈလႆႈ လႆႈယဝ်ႉ ဢမ်ႇဢိမ်ႇဢမ်ႇမိူဝ်ႇ ဢမ်ႇၶႂ်ႈပႅတ်ႈဝၢင်းၼၼ်ႉ ႁူႉဝူၼ်ႉဝႃႈ ဢလေႃးၽ ဢမ်ႇၶႂ်ႈလႆႈမႃးယဝ်ႉ ဢိမ်ႇမိူဝ်ႇပႅတ်ႈဝၢင်းယဝ်ႉ ပွင်ႇဝႃႈ ဝူၼ်ႉႁူႉယဝ်ႉ။ ၽူႈဢၼ်မီးၸႂ်ပိၺ်ႇၺႃႇသၢမ်ပိူင်ၼႆႉ ဝႃႈမၼုတ်ႉသယဝ်ႉ။ မၼုတ်ႉသၼႆႉ မၢၼ်ႈဝႃႈလူႇ ပွင်ႇဝႃႈ ၽူႈဢဝ်ၶူဝ်းၶွင်သေပၼ်ပိူၼ်ႈ ဝႃႈၼႆယဝ်ႉ။ ပေႃးဢမ်ႇမႅၼ်ႈၸွမ်းဢၼ်ဝႃႈၼႆႉ ပဵၼ်မၼုတ်ႉတူႉပွမ်ၵႅၵ်ႉၵူၺ်းယဝ်ႉ။ ထႆးဝႃႈၶူၼ်း လုၵ်ႉမႃးသုၵ်ႈၼႃႈယဝ်ႉ ဝႆႈၸဝ်ႈႁၼ်ႁူႉ ဢိတိပိ သေႃး ၽၵဝႃႇ တိႁိ ဢႃႇတရမ်ႇ ဢႁမ်ႇ ဝၼ်ႇတႃႇမိ ယဝ်ႉ။ လုၵ်ႉၵႂႃႇၵိၼ်ၶဝ်ႈ သူတ်ႉလဝ်ႈၼိုင်ႈၵမ်း ၵိၼ်ၽၵ်းၼိုင်ႈၵမ်း တေႃႇပေႃးႁဵတ်းလီႁဵတ်းႁၢႆႉ ၶူၼ်းၵၼ် ၶဝ်ဝႃႈၶဝ်ပဵၼ်ၶူၼ်းယဝ်ႉ။ ထႆးဝႃႈၶူၼ်း တႆးဢမ်ႇႁူႉ ပူႇထီးႁူႉတႄႉ လၢတ်ႈၼင်ႇၼႆယဝ်ႉ။ တႆးသမ်ႉဝႃႈ ၵူၼ်း ႁဵတ်းသင်ၸိုဝ်ႈၵူၼ်း ၵူၺ်းလူဝ်ႇဝႃႈ တူဝ်သွင်တိၼ် ၵိၼ်ၶဝ်ႈသုၵ်းၽၵ်းသုၵ်း ၼွၼ်းၼႂ်းၽႃႈၼႆၵူၺ်းယဝ်ႉ။ ႁဵတ်းသင်တႆးဢမ်ႇမီးဢထိပ်ႉပႄႇၵႂၢမ်းလၢတ်ႈ ယွၼ်ႉတႆးဢမ်ႇမီးၽူႈၵတ်ႉၶႅၼ်ႇမေႃတႅမ်ႈဝႆႉလႄႈ ၸင်ႇဢမ်ႇမီးယဝ်ႉ။ ၶူးမေႃတႆးဢၼ်ဝႃႈၼၼ်ႉ ပေႃးပဵၼ်ၽူႈတႅမ်ႈလိၵ်ႈ ၵူၼ်းဢၼ်လႆႈလူဢၢၼ်ႇထွမ်ႇလိၵ်ႈမၼ်းၼၼ်ႉ ပေႃးဢမ်ႇမီးၸဝ်ႈၵဝ်ႇ တႅမ်ႈၼႄဝႆႉ တၢင်းႁဵတ်းႁႃလႄႈ လေႃးၵီႇမၢၵ်ႈမီးငိုၼ်းၶမ်းၶူဝ်းၶွင်ၼၼ်ႉ ႁဝ်းၶႃႈဢမ်ႇမေႃႁဵတ်းမေႃႁႃ။ ႁဝ်းလႆႈလူဢၢၼ်ႇထွမ်ႇလိၵ်ႈၸဝ်ႈယဝ်ႉ ႁဝ်းမေႃႁဵတ်းႁႃမၢၵ်ႈမီးလီပဵၼ်ယဝ်ႉ။ ၵုၼ်းမုၼ်ငဝ်းၸဝ်ႈၼႆႉ ၼၵ်းလိုၵ်ႉၼႃႇ ၼၵ်းသေလိၼ်ဢၼ်ၼႃ 240,000 ယုတ်ႈ၊ လိုၵ်ႉသေၼမ်ႉဢၼ်လိုၵ်ႉ 480,000 ယုတ်ႈ ၵရုၶူးဝႃႈၼႆယဝ်ႉ။ ပေႃးပဵၼ်ၶူးမေႃယဝ်ႉ ပေႃးဢမ်ႇမီးၸဝ်ႈၵဝ်ႇ ၵဝ်တၢႆယဝ်ႉ ၵရုၶူးဝႃႈၼႆယဝ်ႉ။ ပေႃးပဵၼ်ၶူးသွၼ် ပေႃးဢမ်ႇမီးၸဝ်ႈၵဝ်ႇ သွၼ်ပၼ်လိၵ်ႈၵဝ်မေႃ ၵဝ်ဢမ်ႇလႆႈႁဵတ်းၶုၼ်လူင်ၽွင်းငမ်းၸိုင်ႈမိူင်း ၵရုၶူးဝႃႈၼႆယဝ်ႉ။ ပေႃးပဵၼ်ၶူးၵမ်ႇမထၢၼ်းသမထ ပေႃးဢမ်ႇမီးၸဝ်ႈၵဝ်ႇသွၼ်ပၼ် ႁႃႁၼ်လႆႈပဵၼ်လေႃးၵီႇသမႃႇပတ်ႉ 8 ၵေႃႈဢမ်ႇလႆႈ ၵရုၶူးဝႃႈၼႆယဝ်ႉ။ ပေႃးပဵၼ်ဝိပသ်သၼႃႇ ပေႃးဢမ်ႇမီးၸဝ်ႈၵဝ်ႇသွၼ်ၼႄပၼ် ႁႃႁၼ်တႅပ်းႁွတ်ႈၵိတ်ႉၸသီႇ ပဵၼ်မၵ်ႉဢရိယႃႇ ၽၼ်ဢရိယႃႇ ၵဝ်ဢမ်ႇပဵၼ်လႆႈ ၵုၼ်းမုၼ်ၸဝ်ႈၼႆႉ ၼၵ်းလိုၵ်ႉၼႃႇ ၵရုၶူးဝႃႈၼႆယဝ်ႉ။ ပေႃးဢမ်ႇပဵၼ်ၼင်ႇလၢတ်ႈမႃး ပဵၼ်ႁွင်ႈလွမ်ႉသူၼ်ၵူၺ်းယဝ်ႉ။ ၵုၼ်းမုၼ်ၸဝ်ႈ ၵူၼ်းယိင်းၵူၼ်းၸၢႆးႁဝ်း လီဢဝ်ၵုၼ်းမုၼ်ၼၵ်းလိုၵ်ႉၼႃႇ ပႃႇလိဝႃႈ ၵရု ထႆးဝႃႈ ၶူးၼၼ်ႉ။ ၼိုင်ႈ ၸဝ်ႈၵုသလ ဢွၼ်လၢတ်ႈထမ်ႇမတေႇသၼႃႇထမ်းတႆး မိူဝ်ႈပီၵေႃးၸႃႇ 1293 ပွႆးသၢင်ႇၵၢၼ်း တီႈဝတ်ႉၸၢမ်ၽိူၵ်ႇ ဝဵင်းသီႇပေႃႉ ဢွၼ်ၼၼ်ႉ ပေႃးပဵၼ်ၵိူင်းၼမေႃး ႁေႃးတြႃးမၢၼ်ႈ ဢီးလူႁေႃးတေႃးမူးသီး ၵႂၢမ်းမၢၼ်ႈ မၢၼ်ႈထွမ်ႇဢမ်ႇႁူႉ တႆးထွမ်ႇဢမ်ႇႁူႉ ပွင်ႇဝႃႈ မုၼ်ၸဝ်ႈႁူႉၵႂၢမ်းၽီယဝ်ႉ။ ၵိူင်းၼမေႃး သမ်ႉတဵတ်ႈထမ်းယူၼ်း ယူၼ်းထွမ်ႇဢမ်ႇႁူႉ တႆးသမ်ႉတေႁဵတ်းႁိုဝ် သမ်ႉပွင်ႇဝႃႈ မုၼ်ၸဝ်ႈႁူႉၵႂၢမ်းၽီယဝ်ႉ။ တႄႇဝၼ်းၼၼ်ႉမႃး မုၼ်ၸဝ်ႈတႆး မေႃထမ်ႇမတေႇသၼႃႇ ဢဝ်ၵႂၢမ်းတႆး လၢတ်ႈသွၼ်တႆးႁဝ်း တေႃႇယၢမ်းလဵဝ် တႆးႁဝ်းဢမ်ႇႁၼ်ဢမ်ႇႁူႉၵုၼ်းမၼ်းၸဝ်ႈ ၵႂႃႇဢဝ်မႄႈမေႃၵႂၢမ်း ႁဵတ်းၸွမ်းတရေႃးမၢၵ်ႇဢုၼ် ပဵၼ်ၶူးၶဝ်ယဝ်ႉ။ သွင် ၸဝ်ႈဝိၸေႇယၼၼ်ႇတႃႇ ၵိူတ်ႇဝၢၼ်ႈသူမ်ႈသႂ်ႇ ဢိူင်ႇၼွင်ၶဵဝ် ဝဵင်းၵျွၵ်ႉမႄး ပဵၼ်သၢင်ႇၵျွင်းယွင်ႇၼီႇ တႆးဝႃႈ ၽၵ်းၶီႈ မႂ်မူၼ်းလႅင် ပဵၼ်ၸၢင်းဝတ်ႉဝိသုတ်ႉထရၢမ်း ဝဵင်းတလေး ပဵၼ်ၸၢင်းဝတ်ႉဝိသုတ်ႉထရၢမ်း ဝဵင်းမၼ်းတလေး။ တွပ်ႇလိၵ်ႈ လႆႈမႂ်ပေႉလိၵ်ႈ ၼိုင်ႈ ထမ်ႇမၸရိယ၊ သွင် သၸ်ႉၸတီႇႁ၊ သၢမ် ပထမဢၵျေႃႇ၊ သၢမ်မႂ် သမ်ႉၶၢႆႉၵႂႃႇယူႇ ဝဵင်းတႃႈၵုင်ႈ ဝတ်ႉၸဝ်ႈၽြႃးၼွၼ်းႁူၵ်းၸၼ်ႉ ၵႂႃႇသွၼ်ဢဝ်လိၵ်ႈ ဢၢႆႈၼႃႈၽိူၵ်ႇ ႁူဝ်ၶွၼ်ႇတႃမႅဝ်း။ တွပ်ႇလႆႈမႂ်ပေႉလိၵ်ႈ BA တီႈၵျွင်းတၵ်ႉၵသူဝ်ႇ ၵမ်ႇမယုတ်ႈ ဢိူင်ႇႁၢင်းသႃႇဝတီႇ ဝဵင်းဢရုၼ်ႇ မိူင်းတႃႈၵုင်ႈယဝ်ႉ။ မႃးႁဵတ်းၽူႈသွၼ်လီလေႃးၵုတ်ႉတရႃႇ တီႈဝတ်ႉၵၢင်ဝဵင်း ဝဵင်းသႅၼ်ဝီ ပီၵေႃးၸႃႇ 1308 ႁဵတ်းဢွၵ်ႇလိၵ်ႈတႆး တႄႇဢဝ် ၵ တၢင်ႇ ၶ တၢင်ႇ ၵ ၽႅတ်း ၶ ၽႅတ်း တေႃႇတိုတ်ႉတၢင်ႇ မ ၽႅတ်း 15 သဵင် သဵင်လႂ်သဵင်ၼၼ်ႉ မိူဝ်ႈဢွၼ်တၢင်း 1308 ၶိုၼ်းလင်ၼၼ်ႉ လႆႈၸွႆႈၼႃႈၸွႆႈလင်သေ လူၵႂႃႇ။ ပေႃးဢမ်ႇမေႃၸွႆႈသေ လူဢၢၼ်ႇ ပဵၼ်ၼင်ႇၼႆယဝ်ႉ။ တၢင်းတၢႆၵူၼ်းၼႆႉ ယွၼ်ႉၸွမ်းႁူႉ၊ တၢင်းတၢႆၵူၼ်းၼႆႉ ယွၼ်ႉၸွမ်းႁူးၼႆယဝ်ႉ။ မိူဝ်ႈပီ 1307 ဝၼ်းလိူၼ် 4 မူၼ်းၼၼ်ႉ ၸဝ်ႈဢၼ်မီးၸိုဝ်ႈ ၼိုင်ႈ ၸဝ်ႈဢႃႇလေႃးၵ ဝတ်ႉၵၢင်ဝဵင်းသႅၼ်ဝီ၊ သွင် ၸဝ်ႈပၺ်ႇၺႃႇၽေႃးၵ ဝတ်ႉယုမ်းပွင်ႇမိူင်းသူႈ၊ သၢမ် ၸဝ်ႈဝတ်ႉၼမ်ႉၸဵတ်းလိၼ်း ဝဵင်းၵျွၵ်ႉမႄး၊ သီႇ ၸဝ်ႈလွႆလႃး မိူင်းၵၢဝ် မိူင်းၼွင်၊ ႁႃႈ ၸဝ်ႈၼွင်တဝ်း မိူင်းၼွင်၊ ႁူၵ်း ၸဝ်ႈၵီႇလႃႇသ ဝတ်ႉလွႆလႅင် မိူင်းၵိုင်၊ ၸဵတ်း ၸဝ်ႈၵုသလ ဝတ်ႉဝႃႇသူဝ်ႇလၢႆးၶႃႈ ဢိၵ်ႇမုၼ်ၸဝ်ႈပဢူဝ်းလႄႈ ၼႂ်းမိူင်းမႆႉၺွင်ႇၶမ်း ၽၵ်းႁီႉမႂ်မူၼ်း တင်းမူတ်း 37 လဵင်ႉ သွမ်းတီႈႁိူၼ်းမၼ်းယဝ်ႉ။ ဝႆႈလဝ်ႈၸဝ်ႈၶဝ်ၸဵတ်းတူၼ် မိူင်းတႆးပွတ်းႁွင်ႇပွတ်းၸၢၼ်း ၸဝ်ႈႁဝ်းၶဝ်ၶႃႈ လိၵ်ႈတႆးႁဝ်းၼႆႉ ၵျႃႉၼႃႇၼႃႇ ဢဝ်တႅမ်ႈၵႂၢမ်းမၢၼ်ႈ ၵႂၢမ်းၵလႃး ၸႃႉၵႂႃႇ ဢွၵ်ႇသဵင်လႆႈမူတ်း။ ၵူၺ်းၵႃႈ မၼ်းလႆႈၸွႆႈ ၵူၼ်းတၢင်ႇၶိူဝ်းၼၼ်ႉ ဢမ်ႇလူဢၢၼ်ႇဢွၵ်ႇသဵင်လႆႈ။ တူဝ်ၵဝ်ၶႃႈပဵၼ်တႆးယူႇၵေႃႈ ၵဝ်ၶႃႈဢမ်ႇႁတ်းဢွၵ်ႇ ဢမ်ႇႁတ်းဢၢၼ်ႇဢွၵ်ႇသဵင်ၼႄပိူၼ်ႈ ၵူဝ်မၼ်းၽိတ်းမိူၼ်ၼင်ႇၼႆ။ ဝႃႈ AI မႅၼ်ႈၶဝ် AI ယွၼ်ႉဢၵ်ႉၶရႃႇဢမ်ႇတၢႆလႄႈ ၶႅၼ်းတေႃႈ ၸဝ်ႈႁဝ်းၶဝ် 15 သဵင် တႃႇၵဝ်ႈသဵင်ၼၼ်ႉ ႁဵတ်းႁႂ်ႈမၼ်းဢွၵ်ႇသဵင်ၽႂ်သဵင်မၼ်းၶႃႈလူး ဝႆႉလဝ်ႈၼင်ႇၼႆ။ မုၼ်ၸဝ်ႈၶဝ်ၸဵတ်းၸဝ်ႈ မိူင်းတႆးပွတ်းၼိူဝ်ပွတ်းၸၢၼ်းၼၼ်ႉ ဢမ်ႇမီးၸဝ်ႈမေႃတႅမ်ႈၵတ်ႉၶႅၼ်ႇသေ ႁဵတ်းဢွၵ်ႇၶၢမ်ႇတႅမ်ႈယဝ်ႉ။ ထိုင် 1308 လိူၼ် 6 မႂ်ႇ 5 ၶမ်ႈယဝ်ႉတူဝ်ႈ လိၵ်ႈမွၵ်ႇၸဝ်ႈသြႃႇသဵၼ်းဝီ ဢိၵ်ႇမုၼ်ၸဝ်ႈၶဝ် ဝတ်ႉသႅင်မိူင်း ဝတ်ႉႁူဝ်ဝဵင်း ဝတ်ႉဢွင်ႇ ဝတ်ႉၸေႈဢူ ဝတ်ႉၼွင်ၵွၵ်ႇ ဝတ်ႉၼွင်ဢုၼ် ဝတ်ႉတႅင်ႇယႅတ်ႈသေ ၸဝ်ႈဝိၸေႇယၼၼ်ႇတ မႃးဢၢၼ်ႇလူၼႄသုတ်းယဝ်ႉ။ ၸဝ်ႈၾႃႉလူင်သဵၼ်းဝီ ယုၵ်ႉမိုဝ်းဝႆႈ သႃႇထု ၵမ်းၼႆႉ တႆးႁဝ်းမီးလိၵ်ႈလူဢၢၼ်ႇ ဢမ်ႇလႆႈၸွႆႈယဝ်ႉ။ လိူၼ် 8 မႂ်ႇ 8 ၶမ်ႈ 1308 ၼၼ်ႉ ၼိုင်ႈ ၸဝ်ႈတူၼ်မုၼ် ဝတ်ႉၵၢင်ဝဵင်း ဢမၢတ်ႈၶုၼ်ၵႃဝဵင်းသဵၼ်းဝီ သွင်ၸဝ်ႈ။ သွင် ၸဝ်ႈတူၼ်မုၼ် ဝတ်ႉၸၢမ်ၽိူၵ်ႇ မႁႃႇတၢမ်ႇလုင်းမွင်ႇမွင်ႇ ဝဵင်းသီႇပေႃႉ။ သၢမ် ၸဝ်ႈတူၼ်ၵေႇလႃႇသ ဝတ်ႉလွႆလႅင် ဢမၢတ်ႈလုင်းၶျုင်ႇ ဝဵင်းမိူင်းၵိုင်။ သီႇ ၸဝ်ႈတူၼ်မုၼ် ဝတ်ႉဝႃႇသူဝ်ႇ လၢႆးၶႃႈလႄႈ ၽၢႆႇသႃႇသၼႃႇမိူင်းတႆး လုင်းၶုၼ်ထီး ပၢင်လူင်။ ႁႃႈ ၸဝ်ႈဝိၸေႇယၼၼ်ႇတ ဝတ်ႉၵၢင်ဝဵင်းသဵၼ်းဝီလႄႈ ဢၢႆႈဢွင်ႇၽႄႇ ၽူႈပိုၼ်ၶၢဝ်ႇမိူင်းၼၢႆး ၵေႃႈလူင်းၵႂႃႇၵိၼ်ၶဝ်ႈတီႈႁိူၼ်းသမၼ်ႇတ ၸဝ်ႈၶမ်းသိၵ်ႈ ဝဵင်းမႆႉၺွင်ႇၶမ်း ႁွင်ႉဝႃႈ ၺွင်ႇသူၺ်ႇ ပူႇထီႇဝႃႇ ၽၵ်းႁီႉမႂ်မူၼ်းၶမ်း။ ၵိၼ်ၶဝ်ႈယဝ်ႉ ၸဝ်ႈဝိၸေႇယၼၼ်ႇတၼၼ်ႉ ဢဝ်မႄႈလိၵ်ႈတႆး ဢၼ်မၼ်းတႅမ်ႈဢွၵ်ႇၼၼ်ႉ ဢၢၼ်ႇလူၼႄၸဝ်ႈၶမ်းသိၵ်ႈသုတ်းယဝ်ႉ။ ၸဝ်ႈၶမ်းသိၵ်ႈ ယုၵ်ႉမိုဝ်းဝႆႈ သႃႇထု ဝၼ်းၼႆႉ ႁဝ်းမီးလိၵ်ႈတႆး ၵူၼ်းတၢင်ႇၶိူဝ်းၵေႃႈ မေႃႁေႃးယဝ်ႉ။ ပူင်ၵႂၢမ်းဝႃႈ ၸၢႆးဢွင်ႇၽႄႇ ဢိတ်ႇဢွၵ်ႇၸႅၵ်ႇပၼ် ၸဝ်ႈၾႃႉလႄႈ မုၼ်ၸဝ်ႈၶဝ် ဢွၼ်ၵူၼ်းမိူင်းၶဝ် ဢွၼ်ၵူၼ်းမိူင်းၶဝ် သွၼ်ၵၼ်ၵႂႃႇတႃႉ။ မိူဝ်ႈၼၼ်ႉ ပူႇထီးပဵၼ်မုၼ်ၸၢင်းလႆႈ 3 ဝႃႇ ၸိုဝ်ႈဝႃႈ ရႃႇၸသ တိုၵ်ႉသွၼ်တီႇၵႃႇၵျေႃႇလႄႈ ဝိသုတ်ႉထိမၵ်ႉ ၼႂ်းမၼ်းၸဝ်ႈယဝ်ႉ။ ၸဝ်ႈဝိၸေႇယၼၼ်ႇတၼၼ်ႉ ပဵၼ်ၵရုၶူးၼိူဝ်တႆးႁဝ်း ၸဝ်ႈထီႉသွင်ယဝ်ႉ။ တႆးႁဝ်းဢမ်ႇလၢတ်ႈၸိုဝ်ႈမၼ်းၸဝ်ႈဢွၵ်ႇသေပွၵ်ႈ။ ၵႂႃႇဢဝ် မေႃၵႂၢမ်းလူင် သၢမ်ၵိဝ်သီႇၶေႃႈ တင်ႈႁူပ်ႉပႅၵ်ႇၽႅတ်ႈ၊ မေႃၵႂၢမ်းဢွၼ်ႇ တင်ႈႁူပ်ႉပဵၼ်ၵရုၶူးၶဝ်ယဝ်ႉ။ ပႃးပူႇထီး မေႃၵႂၢမ်းလူင် သၢမ်ၵိဝ် တင်ႈႁူပ်ႉပႅၵ်ႇၽႅတ်ႈ သီႇၶေႃႈ သွင်ၵိဝ် တင်ႈႁူပ်ႉ။ ဢမ်ႇၵၢၼ်ႉၽႂ် ၵတ်ႉၵႃႈပိူၼ်ႈဢမ်ႇႁွင်ႉ ပူႇထီးႁွင်ႈလွမ်ႉသူၼ်ယဝ်ႉ။ ၵရု ၵုၼ်းမုၼ်ၸဝ်ႈ ၼၵ်းလိုၵ်ႉၼႃႇ မီးၼိူဝ်ႁူဝ်တႆးႁဝ်း ဢမ်ႇလီလိုမ်းၼၼ်ႉ။ ၼိုင်ႈ ၸဝ်ႈၵုသလ ဝတ်ႉၵွင်းမူးၶမ်း ဝဵင်းသီႇပေႃႉ ပဵၼ်ၵၢၵ်ႇသေႃး ၽုၺ်ႇပၼ်ထမ်းတႆး တြႃးတႆးႁဝ်းၸဝ်ႈၼိုင်ႈ။ သွင် ၸဝ်ႈဝိၸေႇယၼၼ်ႇတ ၸဝ်ႈသွၼ်ပၼ်လိၵ်ႈ ၸဝ်ႈသၢင်ႇၸဝ်ႈၸၢင်းၶဝ် ဝတ်ႉၵၢင်ဝဵင်း မိူင်းသဵၼ်းဝီႁွင်ႇ ပဵၼ်ယႃႈၶၢတ်ႈတႃမူဝ်းတႃၵႂၢင် တႆးႁဝ်းၸဝ်ႈၼိုင်ႈ။ သွင်ၸဝ်ႈၼႆႉ ၽႂ်ဢမ်ႇလၢတ်ႈဢွၵ်ႇၸိုဝ်ႈသဵင်ၶႃသွင်ၸဝ်ႈ ၸင်ႇလႆႈဝႃႈ တႆးႁဝ်းၼၼ်ႉ ဢမ်ႇႁၼ်ဢမ်ႇႁူႉ ပူႇထီးဝႃႈ ဢဝိၵ်ႉၸႃႇ ဢ ဝႃႈၼႆယဝ်ႉ။ ဢ ပဵၼ်ၽႂ် ပုတ်ႉထၸဝ်ႈဝႃႈ ဢတ်ႉတႃႇ ဢ ပိၼ်ႇပဵၼ်ၵႂၢမ်းတႆးဝႃႈ ၵဝ်ငိူဝ်ႈ။ ၵဝ်မီးတီႈလႂ်ၵေႃႈ ငိူဝ်ႈမီးတီႈၼၼ်ႈယဝ်ႉ။ ငိူဝ်ႈမီးတီႈလႂ်ၵေႃႈ ၵဝ်မီးတီႈၼၼ်ႈယဝ်ႉ။ ပူႇထီးဝႃႈ ဢဝိၵ်ႉၸႃႇ ဢ ၼိုင်ႈ ဢမ်ႇႁၼ် ပွင်ႇဝႃႈ ဢမ်ႇႁၼ်တုၵ်ႉၶသၸ်ႉၸႃႇယဝ်ႉ။ ဢမ်ႇႁူႉတုၵ်ႉၶသၸ်ႉၸႃႇ ပဵၼ်ဢၼတ်ႉတယဝ်ႉ။ ၸႅၵ်ႇယွႆႈ ၼိုင်ႈ ဢမ်ႇႁၼ်၊ သွင် ဢမ်ႇႁူႉ၊ သၢမ် တိုဝ်၊ သီႇ တၼ်၊ ႁႃႈ ငိူဝ်ႈ၊ ႁူၵ်း ယွင်ႇ၊ ၸဵတ်း ယွင်ႈၶိုၼ်ႈ ပဵၼ်ၽႂ်ဢမ်ႇလၢတ်ႈယဝ်ႉ။ ၵႂၢမ်းဢၼ်တႅမ်ႈလႄႈလၢတ်ႈမႃးၸိူဝ်းၼႆႉ ဢမ်ႇၵပ်းၵၢႆႇလူၺ်ႈၵၼ်တင်းဢၼ်ဝႃႈ ပပ်ႉၼႄလႅင်းလၢႆးတိုဝ်းၵမ်သီႇလ ယေႃႈၵႅပ်ႈသေဢိတ်း။ ယွၼ်ႉမၼ်းပဵၼ်တၢင်းၵႂႃႇ လၢတ်ႈၼႄလွင်ႈသီႇလ ဢမ်ႇငိူင်ႉဝႄႈလႆႈလႄႈ လၢတ်ႈၵူၺ်းယဝ်ႉ။ သီႇတႁႃႈၶေႃႈ ပိူင်ၽွင်းငမ်းၵူၼ်းလႄႈဝၢၼ်ႈမိူင်း။ သီႇတႁႃႈၶေႃႈ ပိူင်ၽွင်းငမ်းၵူၼ်းလႄႈဝၢၼ်ႈမိူင်း ၵတ်းယဵၼ်ၼၼ်ႉ ၵိူတ်ႇမႃးၼႂ်းသူပ်းၸဝ်ႈသမၼ်ႇတမၼု မိူင်းႁူင်းငဝ်ႈ ၵွၼ်းလိၼ်လူင်ၵမ်ႇၽႃႇ တႄႇပဵၼ်မႃး ဢုပၼိတ်ႉသယၶဵတ်ႇထီႉသၢမ်ၼၼ်ႉယဝ်ႉ။ ၼႂ်းယၢမ်းၶၢဝ်းၼၼ်ႉ ၸိူၵ်ႈမတ်ႉၵူၼ်းဢမ်ႇမီး ၶွၵ်ႈၶင်ၵူၼ်းဢမ်ႇမီး ၶွၼ်ႉလႅဝ်း ၽႃႉ မိတ်ႈ ၵွင်ႈ ၶႃႈၵူၼ်းတၢႆၼၼ်ႉဢမ်ႇမီး ႁွင်ႉဝႃႈၵူၼ်းၵတ်းယဝ်ႉ။ ဝၢၼ်ႈၵတ်း ဢဝ်ၾႆးၸုတ်ႇၽဝ်ႁိူၼ်းၵၼ် ၸႂ်ႉၶၢႆႉဝၢၼ်ႈၵၼ်ဢမ်ႇမီး ႁွင်ႉဝႃႈဝၢၼ်ႈၵတ်းယဝ်ႉ။ မိူင်းယဵၼ် ဢမ်ႇယုင်ႈ ဢမ်ႇၽိတ်းၵၼ် ဢမ်ႇဢဝ်ၾႆးမႆႈယၢမ်းလၢမ်းတွင်းတႅၵ်ႇလဵၵ်းတႅၵ်ႇတိူဝ်ႉၵၼ် ႁွင်ႉဝႃႈမိူင်းယဵၼ်ယဝ်ႉ။ ပဵၼ်ၼင်ႇမိူင်းၼႃႉၶွၼ်ႉတဝ်ႉသၢမ်တူဝ် ဢၢႆႈၼုင်ႈၵူၼ်ၶႃလဵဝ်ၶဝ်ၼၼ်ႉ ပွႆႉၼႃႈၽိူၵ်ႇ ႁူဝ်ၶွၼ်ႇတႃမႅဝ်းၶဝ် ပၼ်ၶိုၼ်းမိူင်းယဝ်ႉ။ လႆႈ 19 ဝၼ်းၼၼ်ႉ မႃးလႆႈၸိုဝ်ႈမိူင်းၼႃႉသၢမ်တူဝ်။ ၼႃႉသၢမ်တူဝ်ၼၼ်ႉ မီးသွင်ၼႃႉ။ ၼႃႉသၢမ်တူဝ် ၵၢၼ်ပၢႆးမိူင်းၼၼ်ႉ 10 ပီၸင်ႇၵိူတ်ႇ။ ၼႃႉဢၼ်ၵိူတ်ႇ 10 ပီၼၼ်ႉ ၼိုင်ႈ ၼႃႉဝႃႉၶႃႉ၊ သွင် ၼႃႉဝႃႉတႃႉ၊ သၢမ် ၼႃႉဢႃႇၽႃႉ။ ၼႂ်းၵၢၼ်မိူင်း ၼႃႉဢၼ်ၵိူတ်ႇဝၢႆး 19 ဝၼ်းၼၼ်ႉ ၵၢၼ်ၽႃႇသႃႇ။ ၵၢၼ်ၽႃႇသႃႇၼႆႉ ၼိုင်ႈ ၼႃႉသီႇတႃႉ ႁိူၼ်းဢမ်ႇၵတ်းလိူတ်ႇမႆႈ ဝၢၼ်ႈဢမ်ႇၵတ်းလိူတ်ႇမႆႈ ပဵၼ်ထၢၼ်ႇမီႈၽွင်တဝ်ႈ။ ၼႃႉၶႃႉသီႇတႃႉ ၵူၼ်းဢမ်ႇၵတ်းလိူတ်ႇမႆႈ သဵင်ႁွင်ႉႁႆႈပၼ်မေႃႈ ၸေးလုၵ်ႈဢွၼ်ႇႁွႆႈၶေႃး တဵင်ႇပူၵ်ႉၶူဝ်း ပၢႆႈၶဝ်ႈမိူင်းၵတ်းထႆးၶဝ် ဢၼ်ႁူဝ်လၢၼ်ႉမၼ်းယဝ်ႉ။ လႆႈၵႂႃႇႁၼ်ဝဵင်းမႄႈသွတ်ႇ လင်ႁိူၼ်းမုင်းၶႃးတွင် ၵၢင်ၶႃးတွင် ၵႂၢင်ႈ 8 သွၵ်ႇၵူႈၼႃႈ။ ၵူၼ်းယူႇၼွၼ်း ႁူၵ်းၵေႃႉတေႃႇ 14 မီး 8000 ယၢၼ်ၵၼ် ပေႃးၵူၼ်းၵႂႃႇ ၸပ်းၵၼ်မိူၼ်ၶၢပ်ႈတေႃႇ လွမ်ႉႁူဝ်ႉလဵၵ်းသီႇၼႃႈ။ ၵႆဝၢၼ်ႈၵႆဝဵင်းမီးၶဝ်ၵူၺ်း။ ႁႆႈၼႃးၼၼ်ႉပႆႇလၢတ်ႈ သူၼ်ၽုၵ်ႇၽၵ်းၵၢတ်ႇၽၵ်းပိုၵ်ႉဢမ်ႇမီး မူႇၸုမ်းၵူၼ်းၵမ်ႇၽႃႇ ဢၼ်ႁၵ်ႉဢဵတ်းလူၵူၼ်းပၢႆႈလိူတ်ႇမႆႈ ႁွင်ႉႁႆႈမႃးယူႇၼၼ်ႉ မႃးလဵင်ႉ ၼိုင်ႈ ၶဝ်ႈ၊ သွင် ၵိူဝ်၊ သၢမ် ၼမ်ႉမၼ်း ဢိၵ်ႇၶူဝ်းၼုင်ႈ။ ၽၵ်းဢၼ်ဝႃႈၼၼ်ႉ မီးငိုၼ်းသေ ဢွၵ်ႇၵႂႃႇႁႃသိုဝ်ႉၵိၼ် ၼႂ်းဝၢၼ်ႈၼႂ်းဝဵင်း။ ၵူၼ်းပႂ်ႉဝဵင်းၶဝ် သမ်ႉတီႉမတ်ႉ ၵူၼ်းဢမ်ႇမီးဝႂ်သႂ်ႇၶွၵ်ႈ လႆႈၵိၼ်ၶဝ်ႈတူမ်ႈၵိူဝ် သႂ်ႇၼမ်ႉမၼ်းၵူၺ်းယဝ်ႉ။ ၵေႃႉတႅမ်ႈလိၵ်ႈၼႆႉ ၵႂႃႇႁၼ်မႃးယဝ်ႉ။ ယၢင်း 11 မွၼ်းႁႃႈၵေႃႉ မၢၼ်ႈသွင်ၵေႃႉ တဵမ်ၵႂႃႇသဵင်ႈယဝ်ႉ။ ဝၢၼ်ႈၵုင်းၵျေႃႇ ဢိူင်ႇပဵင်းလူင် လင်ႁိူၼ်း 200 ၼႆႉ ၼႆႉၵေႃႈ မူႇၸုမ်းၵူၼ်းၵမ်ႇၽႃႇ ႁၵ်ႉဢဵတ်းလူၵူၼ်းပၢႆႈၽေး ၼႃႉသီႇတႃႉ ဢမ်ႇၵတ်းလိူတ်ႇမႆႈ ႁွင်ႉႁႆႈမႃးပိုင်ႈမိူင်းယဵၼ်ထႆးၶဝ် မႃးပၼ် ၶဝ်ႈ ၵိူဝ် ၼမ်ႉမၼ်း ၽၵ်း ၶဝ်ႁၢဝ်လီၵူၺ်ႈ မႃးႁဵတ်းမိူၼ်မူႇ ပူႇထီးလႆႈဢဝ်ၶွင်ၵိၼ် ၽႃႈႁူမ်ႇ ၶူဝ်းၼုင်ႈ ၵႂႃႇၸွႆႈလႄႈ ႁူႉလၢတ်ႈၼႄယဝ်ႉ။ ၼႃႉသွင်တူဝ်သုတ်းယဝ်ႉ။ ၼႃႉတူဝ်ထီႉသၢမ်ၸမ်ႉ ၼႃႉသၼ်ႇတတီႇ တီႈသီႇတေႃႇၼႃႇၵရေႃး ဝႃႈၼႆယဝ်ႉ။ ၵႂၢမ်းတႆးဝႃႈ မိူင်းဢမ်ႇယဵၼ် မိူင်းယုင်ႈ ဝႃႈၼႆၼႆႉ ၽိတ်းယဝ်ႉ။ မိူင်းဢၼ်ဝႃႈၼၼ်ႉ မၼ်းပဵၼ်ဢေႃးၵႃႇသလေႃးၵၵူၺ်း၊ မၼ်းဢမ်ႇမီးၸႂ် ဢမ်ႇၸၢင်ႈႁဵတ်းႁိုဝ်ယုင်ႈယဝ်ႉ။ ဢၼ်ယုင်ႈၼၼ်ႉ ၼိုင်ႈ မေႃးႁလပ်းသိင်ႇ၊ ထမ်းၸိုဝ်ႈဢမ်ႇႁူႉ ထမ်းမီးဢမ်ႇႁၼ်၊ ၵိူတ်ႇမႃးပဵၼ်ၵႃႇမတၼ်ႇႁႃႇ၊ ဢတ်ႉတတိတ်ႉထိ၊ ႁၼ်ၽိတ်းဝႃႈ ပဵၼ်ၶွင်ၵဝ် ၼွၵ်ႈတူဝ် ၼႂ်းတူဝ် တင်းမူတ်းပဵၼ်ၶွင်ၵဝ်မူတ်း။ ပုထုၼႃ ၼႃၼင်ႇလိၼ်လူင်ၼႆႉ ၼႃ 240,000 ယုတ်ႉ၊ ဢတ်ႉတၼႆႉ ၼႃလိူဝ်ၵႂႃႇၶိုင်ႈၼိုင်ႈယဝ်ႉ။ သွင် မႃႇၼ ၵဝ်မီး ၼႂ်းတူဝ်ၼွၵ်ႈတူဝ် ၵဝ်မီးမူတ်း။ သိုပ်ႇၶိုၼ်ႈၽဝၵၼ်ႇတ ဢဝ်တီႈၼင်ႈတႅမ်ႈလိၵ်ႈၼႆႉၶိုၼ်ႈ 71 လၢၼ်ႉ 8 သႅၼ် 5 မိုၼ်ႇ 6 ႁဵင်ယူႇ၊ ၵဝ်မီးပူၼ်ႉၶိုၼ်ႈၵႂႃႇၶိုင်ႈၼိုင်ႈယဝ်ႉ။ သၢမ် လေႃးၽ လိုၵ်ႉၵႂၢင်ႈ၊ ၼမ်ႉသမုၵ်ႉၼၼ်ႉ လိုၵ်ႉ 480,000 ယူႇ၊ လေႃးၽ လိုၵ်ႉပူၼ်ႉၵႂႃႇၶိုင်ႈၼိုင်ႈယဝ်ႉ။ ၵႂၢင်ႈ 4,000 ယူႇ၊ လေႃးၽ ၵႂၢင်ႈလိူဝ်ၵႂႃႇၶိုင်ႈၼိုင်ႈယဝ်ႉ။ ၽူၼ်တူၵ်းဝၼ်းတူၵ်းၶိုၼ်း 3 ပီဢမ်ႇႁိူတ်ႇ၊ ၼမ်ႉသမုၵ်ႉလူၼ်ႉၽင်ႇဢမ်ႇမီး။ ၼမ်ႉဢွၼ်ႇ 550 မႄႈ လႆၶဝ်ႈဝၼ်းဝၼ်းၶိုၼ်းၶိုၼ်း ၵဝ်ပေႃးဢမ်ႇမီးယဝ်ႉ။ ဢၼ်ယႃႉၶုၼ်ၼၼ်ႉ ၼိုင်ႈ ဢတ်ႉတတိတ်ႉထိ ၼႃ၊ မႃႇၼ သုင်၊ လေႃးၽ လိုၵ်ႉ၊ သၢမ်ပိူင်ၼႆႉ ပေႃးဢမ်ႇမီးဢၼ်ႁၢမ်ႈမၼ်း ဢဝ်မိူင်းၶဝ်ယုင်ႈ ပွင်ႇဝႃႈ ၼႃႉသၼ်ႇတိ။ လႆႈမႃး ၵူၼ်းဢမ်ႇယဵၼ် လိူတ်ႇမႆႈ ႁွင်ႉႁႆႈယဝ်ႉ။ ၼႃႉသၼ်ႇတိ ႁိူၼ်းဝၢၼ်ႈဢမ်ႇယဵၼ် ပဵၼ်ၽွင်တဝ်ႈထၢၼ်ႇမီႈ။ ၼႃႉသၼ်ႇတိ မိူင်းဢမ်ႇယဵၼ် သဵင်ၾႆးမႆႈယၢမ်းလၢမ်းတွင်း မေႃးၵႂႃႇၵူႈတီႈတီႈယဝ်ႉ။ ႁွင်ႉဝႃႈ မိူင်းၼႃႉသၢမ်တူဝ်ၼႆႉ ၽႃႇသႃႇလိၵ်ႈလၢႆးဝႃႈမႃးၼင်ႇၼႆယဝ်ႉ။ ၵၢၼ်ပၢႆးမိူင်းၶဝ်ၼၼ်ႉဝႃႈ တၢင်းႁၼ်ဢမ်ႇမိူၼ် တၢင်းဢဝ်ၽၢတ်ႇယၢႆႈ ဢမ်ႇလႆႈၸႂ်ႁၵ်ႉလႄႈ ၽိတ်းၵၼ်ဝႃႈၼႆယဝ်ႉ။ တီႈႁူႉ ၵူၼ်းႁႃႈၵေႃႉ ဢဝ်ၼိဝ်ႉမိုဝ်းၸီႉၼႄၵၼ်ဝႃႈၼႆ။ ဢၢႆႈၼုင်ႈၵူၼ်သွင်ၶႃသွင်ၵေႃႉ လႅင်မူၼ်းမူတ်း ၸိၵ်းႁူဝ်တေႃႇပၢႆတိၼ် လႅင်သဵင်ႈသဵင်ႈ။ ၼႄႈၼႄႈ ဢၢႆႈၼုင်ႈၵူၼ်ၶႃလဵဝ်ၵေႃႉၼိုင်ႈ လႅင်ဢဝ်ဢႅဝ်တေႃႇၸိၵ်းႁူဝ်ၵူၺ်း ဢႅဝ်တေႃႇပၢႆတိၼ် ၶၢဝ်မူၼ်းမူတ်း ၶၢဝ်သဵင်ႈသဵင်ႈ။ ၼႄႈၼႄႈ ဢၢႆႈၼုင်ႈၵူၼ်သွင်ၶႃသွင်ၵေႃႉသမ်ႉဝႃႈ ၶၢဝ်မူၼ်းမူတ်း ၸိၵ်းႁူဝ်တေႃႇပၢႆတိၼ် ၶၢဝ်သဵင်ႈသဵင်ႈ။ ၼႄႈၼႄႈ ဢၢႆႈၼုင်ႈၵူၼ်ၶႃလဵဝ်သမ်ႉဝႃႈ လႅင်ဢႅဝ်တေႃႇႁူဝ်ၵူၺ်း ဢႅဝ်တေႃႇတိၼ် ၶၢဝ်မူၼ်းမူတ်း ၶၢဝ်သဵင်ႈသဵင်ႈ။ ၼႄႈၼႄႈ ၵူၼ်းႁႃႈၵေႃႉႁၼ် သမ်ႉႁၼ်ဢမ်ႇမိူၼ်ၵၼ် ထဵင်ၵၼ်ၽိတ်းၵၼ် ဢဝ်ၾႆးမႆႈယၢမ်း လၢမ်းတွင်းတႅၵ်ႇ ၼႂ်းမိူင်းၶဝ်ႁွင်ႉဝႃႈ ၼႃႉသၼ်ႇတိ မိူင်းဢမ်ႇယဵၼ်ၼႆယဝ်ႉ။ တီႈတႄႉမၼ်း ၵူၼ်းႁၼ်ၽိတ်း ဢဝ်ၽိတ်းၼၼ်ႉၵူၺ်းယဝ်ႉ။ ဢေႇရႃႇႁႃႇ ပေႇၵ ၽိတ်ႉလႃႇပႃႇတလႄႇ ဢေႇရႃႇၼႃႇထွင်ႇပႃႇ ဢပေႇၵ ပိင်ႇၸႃႇ တႃႇၼေႇယေႃႇၵ ဢယဵတ်ႉတေႃႉ တမိၼေႇယေႃႇၵ ပေႇဢၼ်ႇၵၸႃႇ ဢေႇတႃႇၵႂႃႇ ႁႃႉႁႃႉ ႁုတ်ႉတႃႇပေႃး။ ၼႄႈၼႄႈ ပေႃႈသူႇယႃႈ လုၵ်ႈၸၢႆးသွင်ၵေႃႉသမ်ႉမဝ်းလဝ်ႈ လုၵ်ႈယိင်းသွင်ၵေႃႉသမ်ႉၶဝ်ႈမိုဝ်းၵၼ်တေႃႇၽၢႆႉ ဢၼ်ၼႆႉၵႂႃႇ ႁႃႉႁႃႉ ၸႂ်ႈယဝ်ႉဢိူဝ်ႈ။ ၽႂ်သွၼ်ၽႂ်ဢမ်ႇလႆႈယဝ်ႉလူး။ ၵဝ်ၼႄမႂ်း မႂ်းၼႄၵဝ် ၵဝ်တေႃႇမႂ်း မႂ်းတေႃႇၵဝ် ၽိတ်းၵၼ်ယုင်ႈၵၼ် သမ်ႉဝႃႈႁိူၼ်းဢမ်ႇယဵၼ် ပဵၼ်ၶဝ်ပေႃႈလုၵ်ႈၽိတ်းၵၼ်ၵူၺ်းၼၼ်ႉယဝ်ႉ။ ၵႂၢမ်းဢၼ်လၢတ်ႈယူႇမိူဝ်ႈလဵဝ်ၼႆႉ ဢမ်ႇၶႂ်ႈလၢတ်ႈသေဢိတ်း မၼ်းသမ်ႉႁႄႉၵိတ်ႇတၢင်းဢၼ်တေၵႂႃႇလၢတ်ႈၼႄသီႇလႃႉၼၼ်ႉလႄႈ ဢမ်ႇငိူင်ႉဝႄႈလႆႈလႄႈ လႆႈၽႃႇပိတ်ႉၺႃးၶဝ်ၵူၺ်းယဝ်ႉ။ သိၼ်ဢၼ်ၵႂၢမ်းႁဝ်းဝႃႈ ပႂ်ႉပႃးတၢင်းၵတ်းယဵၼ်ႁႃႈၶေႃႈ ဢၼ်ဝႃႈၸမ်ႉ ၼိုင်ႈ သမတႃႇၼ ဢႃႇၸႃႇရသီႇလ၊ သွင် သမ်ႇၽတ်ႉသ ဢႃႇၸႃႇရသီႇလ၊ သၢမ် ပၵတိ ဢႃႇၸႃႇရသီႇလ၊ သီႇ ဝိရတိ ဢႃႇၸႃႇရသီႇလ ႁူမ်ႈမီးသီႇပိူင်ယဝ်ႉ။ ပိူင်ၼိုင်ႈ သမ်ႉမီးႁႃႈၶေႃႈ၊ ၼိုင်ႈၶေႃႈ သမ်ႉမီး ဢင်ႇၵႃႇသီႇပိူင် လၵ်ႉၶၼႃႇသၢမ်ပိူင်ယဝ်ႉ။ ႁႃႈၶေႃႈၸမ်ႉ ၼိုင်ႈ ပႃႇၼႃႇတိပႃႇတ၊ ပႃႇၼ လူမ်းထူၺ်ႈဢွၵ်ႇ ဢတိ လူမ်းၶဝ်ႈ ပႃႇတ ၶၢတ်ႇ ႁူမ်ႈ ဢဝ်လူမ်းထူၺ်ႈပိူၼ်ႈဢွၵ်ႇ ဢမ်ႇၶဝ်ႈၶိုၼ်း ပွင်ႇဝႃႈ ဢဝ်ပိူၼ်ႈတၢႆယဝ်ႉ။ သွင် ဢတိၼ်ႇၼႃႇတႃႇၼ၊ ဢတႃႇၼ ၸဝ်ႈပိူၼ်ႈဢမ်ႇပၼ် ဢတိၼ်ႇၼ ဢဝ်၊ ပေႃးၸဝ်ႈပိူၼ်ႈဢမ်ႇႁၼ်လႄႈဢဝ်ၼၼ်ႉ ႁွင်ႉဝႃႈလၵ်ႉဢဝ်၊ ပေႃးၸဝ်ႈပိူၼ်ႈႁၼ်ယူႇလႄႈဢဝ်ၼၼ်ႉ ႁွင်ႉဝႃႈၸူၼ်ဢဝ်ယဝ်ႉ။ သၢမ် ၵႃႇမေႇသုမိတ်ႉသႃႇၸႃႇရ၊ ၵႃႇမဢိသုမိတ်ႉသႃႇဢႃႇၸႃႇရ၊ ၵႃႇမ ၵူၼ်းလႄႈၽီ ၸတုမႁႃႇ တႃႇဝတိင်ႇသႃႇ၊ ဢိသု မီးၽူဝ်မီးမေးယူႇ၊ မိတ်ႉသႃႇ ၽိတ်း၊ ဢႃႇၸႃႇရ ႁိမ်ဢဝ်မေးပိူၼ်ႈ ႁဵတ်းမေးမၼ်း၊ ႁိမ်ဢဝ်ၽူဝ်ပိူၼ်ႈ ႁဵတ်းၽူဝ်မၼ်းၼႆယဝ်ႉ။ မုသႃႇဝႃႇတ၊ မုသႃႇ သူပ်း၊ ဝႃႇတ လႅၼ်လႃႇ ၶႃႉၶၢႆ ၽၢင်းပဝ်ႇၼႆယဝ်ႉ။ ႁႃႈ သုရႃႇမေႇရိယ၊ သုရႃႇၼႆႉ ပဵၼ်ၸိုဝ်ႈပူႇၸၢင်ႈၵၢင်ႇ ႁၼ်ႁူႉသေ မႃးဢွၼ်ပိူၼ်ႈႁဵတ်းမေႇရိယ ဢဝ်မႂ်ယွတ်ႈ ႁၢၵ်ႈႁူဝ် လမ်းတူၼ်ႈ မွၵ်ႇမၢၵ်ႇသေ မွင်ၼိုင်ႈ ဢဝ်ၼမ်ႉႁိူဝ်ႇမၼ်း မိတ်ႉၸ ပေႃးသူတ်ႉၵိၼ်မဝ်းတၢႆ ပမႃႇတ လိုမ်း ဝႃႈၼႆယဝ်ႉ။ ၼႂ်းႁႃႈၶေႃႈၼႆႉ ပေႃးငိူင်ႉဝႄႈယဝ်ႉ ပဵၼ်သီႇတ ပႂ်ႉပႃးတၢင်းၵတ်းယဵၼ် ပဵၼ်ၵေႃႉမီးသိၼ်ယဝ်ႉယဝ်ႉ။ ဢင်ႇၵႃႇမၼ်းၸမ်ႉ လၢတ်ႈဢဝ်ၶေႃႈထီႉၼိုင်ႈ ဢၼ်ၵိုတ်းဝႆႉသီႇၶေႃႈမိူၼ်ၵၼ်ယဝ်ႉ။ ၼိုင်ႈ ၸႂ်ၶႂ်ႈဢဝ်မၼ်းတၢႆ ႁွင်ႉဝႃႈ ၸေႇတၼႃႇယဝ်ႉ။ သွင် ႁၢၼ်ၶႃႈမၼ်းတၢႆ ၶွၼ်ႉ ႁွၵ်ႇ လၢပ်ႇ လႅဝ်း ၵွင်ႈ ႁွင်ႉဝႃႈ ၵိရိယႃႇ။ သၢမ် လႆႈၶႃႈတၢႆ ႁွင်ႉဝႃႈ ၵမ်ႇမပတႃႇ။ သီႇ ႁူမ်ၸူမ်းပေႇၸႂ် ႁွင်ႉဝႃႈ ပီႇတိ သေႃးမၼတ်ႉသ။ ပေႃးဢင်ႇၵႃႇသီႇပိူင်ၼႆႉ တဵမ်ထူၼ်ႈယဝ်ႉၼၼ်ႉ ႁႅၼ်းၶူဝ်းႁႃးဝႆႉတႃႉ တၵ်းတေလႆႈၶိုၼ်းမိူဝ်းႁႃႁိူၼ်းႁႃး ဢပႃႇယသီႇၽုမ်ႇမိပုၼ်ႉယဝ်ႉ။ ၸရေးမေႃတႅမ်ႈႁဵတ်းဝႆႉ ၼႂ်းၽိုၼ်လိၵ်ႈမၼ်း ၽိုၼ်ၼိုင်ႈၼႆႉဝႃႈ ဢပႃႇယသီႇၽုမ်ႇမိ ပဵၼ်ႁွင်ႈႁိူၼ်းလင်ၵေႇႁႃႇ ႁႃးပီႈမေႃၸရေးၶတ်း ဝႃႈၼႆယဝ်ႉ။ ဢၢႆႈၶတ်းဢီႇၶတ်း ပဵၼ်ၽႂ်လႂ် ၼႄႉၼႄႉ။ ပေႃးပုတ်ႉထၸဝ်ႈႁၼ်ႁူႉၼၼ် မႃးမီးမိူင်းၵူၼ်း ၸဝ်ႈဢဝ်ဢၼ်ၸဝ်ႈႁၼ်ႁူႉၼၼ် ႁႃလၢတ်ႈႁႃသွၼ် ႁွင်ႉၸူဝ်းၵူၼ်းၵႂႃႇၸွမ်းၸဝ်ႈၼိၵ်ႈပၢၼ်ႇၼၼ်ႉ ဢၢႆႈဢီႇမေႃၶတ်းၼၼ်ႉ ဢမ်ႇဢွၵ်ႇႁိူၼ်း ၶႃႈဢမ်ႇမႃးႁူပ်ႉႁၼ်ထွမ်ႇဢဝ်တၢင်းႁူႉႁၼ်ၸဝ်ႈၶတ်းယဝ်ႉ။ ပေႃးပုတ်ႉထၸဝ်ႈႁၼ်ႁူႉယဝ်ႉ ပႅတ်ႈၶၼ်ႇထႃႇပၺ်ႇၺၢတ်ႈႁႃႈပိူင် သမူႇႁပၺ်ႇၺၢတ်ႈႁူၵ်းပွတ်းယဝ်ႉ ႁပ်ႉဢဝ်ၸႂ်ဢမ်ႇတၢႆ ပိၺ်ႇၺႃႇဝိမုတ်ႉတိသေ ၵႂႃႇယူႇတီႈဢမ်ႇတၢႆယဝ်ႉ ဝႆႉပၼ်ပရမတ်ႉထၢတ်ႈႁၼ်ႁူႉၼၼ်ႉ ဢၢႆႈဢီႇၶတ်းၶႃ ဢွၵ်ႇႁိူၼ်းမႃးမိူင်းၵူၼ်းယဝ်ႉ။ ပေႃးဝၼ်းသိၼ်ဢမ်ႇၼၼ် ၶမ်ႈၼႂ် ပေႃးၸဝ်ႈပုတ်ႉထမီးတၢင်းဢွၵ်ႇ ဝၢႆႇၼႃႈၵႂႃႇတၢင်းဢွၵ်ႇ မၼ်းသမ်ႉယူႇတၢင်းတူၵ်း ဝၢႆႇၼႃႈၵႂႃႇတၢင်းတူၵ်း ပွင်ႇဝႃႈ ၵွင်ႈလင်တေႃႇပုတ်ႉထၸဝ်ႈ ဢမ်ႇႁၼ်ၸဝ်ႈပုတ်ႉထ ၶတ်းပုတ်ႉထၸဝ်ႈယဝ်ႉ။ ရုပ်ႈ ဝိၺ်ႇၺၢၼ်ႇ သင်ႇၶႃႇရ သၺ်ႇၺႃႇ ဝေႇတၼႃႇ ႁႃႈပိူင် ဢၼ်ပႃးၵပ်းၸပ်းယူႇတီႈ တူဝ်ၵူၼ်းၽီသၢင်သတ်ႉတဝႃႇတင်းသဵင်ႈၼၼ်ႉ ပဵၼ်ယဝ်ႉလူႉ ၵိူတ်ႇယဝ်ႉတၢႆ ဢမ်ႇမၼ်ႈၶၢၼ်ၸႂ် ဢမ်ႇၸႂ်ႈဢမ်ႇပဵၼ်ၶွင် ဢမ်ႇၸႂ်ႈဢမ်ႇပဵၼ်ၶွင်ၵဝ် မၼ်းဢမ်ႇႁၼ်ဢမ်ႇႁူႉ ၶတ်းထမ်းယဝ်ႉ။ ႁႃႁၼ်တတ်းထိုင် မၵ်ႉၵိၸသီႇပိူင်ၼၼ်ႉ ယဝ်ႉတူဝ်ႈလီငၢမ်း ပဵၼ်ဢၼ်ႇတၵိရိယႃႇယ ၽိၵ်ႉၶုသင်ႇၶႃႇ ပရမတ်ႉယဝ်ႉ။ မၼ်းဢမ်ႇႁၼ်ဢမ်ႇႁူႉ ၶတ်းသင်ႇၶႃႇယဝ်ႉ။ ပုတ်ႉထၸဝ်ႈဝႃႈ သီႇလေႇၼ ၵႃႇမသုၵတိင်ႇ ဢႃႇယၼ်ႇတိ ၵေႃႉၽူႈသိၼ်ႁႃႈၶေႃႈၼၼ်ႉ ပႂ်ႉပႃးဢမ်ႇၶၢတ်ႇဢမ်ႇႁၵ်း ဢဝ်ပဵၼ်ၵူၼ်းလီၽီလီယဝ်ႉ။ မၼ်းသမ်ႉဝႃႈ ၵဝ်မႃးပဵၼ်ၵူၼ်းၼႆ ပေႃႈႁဝ်းမႄႈႁဝ်းၶႃ ၼွၼ်းၸွမ်းၵၼ်လႄႈ ဢဝ်ၵဝ်မႃးပဵၼ်ၵူၼ်း ၶတ်းသိၼ်ယဝ်ႉ။ ပေႃးလႆႈလၢတ်ႈၼႄၵူၼ်းၽီသၢင်သၢၼ်ၶတ်းၼႆ ၼႃႈလိၵ်ႈ 100 ၵေႃႈဢမ်ႇယဝ်ႉလႆႈ ႁူမ်ႈလၢတ်ႈတီႈၵႅပ်ႈမၼ်းၵူၺ်းယဝ်ႉ။ လၵ်ႉၶၼႃႇသၢမ်ပိူင်ၸမ်ႉ ၸွမ်းလၢႆးမၼ်း တူဝ်ႁဵတ်း သူပ်းၸႂ်ႉ ၸႂ်မိူၼ်ၼႆယဝ်ႉ။ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼႆယဝ်ႉ။ တူဝ်ႁဵတ်းၵႃႇယၵမ်ႇသၢမ်ပိူင်ၼၼ်ႉယဝ်ႉ။ ဝၸီႇၵမ်ႇ သူပ်းၸႂ်ႉ ၸႂ်ႉပိူၼ်ႈၶႃႈၵႆႇၸႃႉၵႂႃႇၼၼ်ႉယဝ်ႉ။ ၼႆႉၸႂ်ႉတၢင်းၼွၵ်ႈ ၸႂ်ႉတၢင်းၼႂ်းၸမ်ႉ ႁဝ်းၵိၼ်ၼိူဝ်ႉၵႆႇ ဢၼ်ၵိၼ်ၼၼ်ႉ ပွင်ႇဝႃႈၸႂ်ႉပိူၼ်ႈၶႃႈယဝ်ႉ။ ႁဝ်းဢမ်ႇၵိၼ် ၽႂ်ဢမ်ႇၶႃႈတၢႆ ၶၢႆၼိူဝ်ႉၶဝ်ယဝ်ႉ။ ယွၼ်ႉၵူၼ်းၵိၼ်လႄႈ ပိူၼ်ႈၸင်ႇၶႃႈၼိူဝ်ႉၶဝ်ယဝ်ႉ။ ၵၢတ်ႇတူၼ်ႈလမ်းယႆး ဝဵင်းၵဵင်းမႂ်ႇၼၼ်ႉ ၼိုင်ႈၼႂ်ၵႆႇတၢႆယွၼ်ႉၶဝ်ၵဵင်းမႂ်ႇလႄႈ ၼိုင်ႈၼႂ်ၵႆႇတၢႆ 500 တူဝ် ပေႃးဝၢႆးဝၼ်းမႃး တူဝ်ၼိုင်ႈဢမ်ႇမီး ၵူၼ်းဢဝ်မိူဝ်းၵိၼ်မူတ်းယဝ်ႉ။ ၸႂ်မိူၼ်ၸမ်ႉ ၵူၼ်းၶႂ်ႈၵိၼ်ၼိူဝ်ႉၵႆႇ ပဵၼ်ၸႂ်လေႃးၽ သမ်ႉၶႃႈၵႆႇ ပဵၼ်ၸႂ်တေႃးသ ၵူၼ်းၶၢႆၵူၼ်းသိုဝ်ႉ တင်းသွင်ၸႂ်မိူၼ်ၵၼ်ယဝ်ႉ။ ၼႆႉဝႃႈတႃႉၽႂ် မၢၼ်ႈဢွၼ်ႁဝ်းဝႃႈ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼႆယဝ်ႉ။ ထမ်ႇမပတ တိၼ်တမ်းၸဝ်ႈ ပၢႆးလၢတ်ႈသွၼ်ၸဝ်ႈပုတ်ႉထၸမ်ႉ မၼေႃးၵမ်ႇ ၸႂ်ၸေႇတၼႃႇ ၶႂ်ႈၵိၼ် ၶႂ်ႈလၢတ်ႈ သူပ်းၼၼ်ႉ ၸင်ႇၵိၼ် ၸင်ႇလၢတ်ႈယဝ်ႉ။ ၸႂ်ၸေႇတၼႃႇ ၶႂ်ႈဢဝ်မၼ်းတၢႆ တူဝ်ၼၼ်ႉ ၸင်ႇဢဝ်တၢႆယဝ်ႉ။ ၵွၵ်းဢႃးတူၺ်း ပပ်ႉထမ်း ထမ်ႇမပတ ယမၵဝၵ်ႈ ႁူဝ်ၶေႃႈ 1 ၼႃႈလိၵ်ႈ 3 ၼၼ်ႉတႃႉ။ ၼိူဝ်ႉမူ ၽၵ်းၵၢတ်ႇ ၸႃႉၵႂႃႇ ပၺ်ႇၺၢတ်ႈတင်းမူတ်းၼၼ်ႉ ပဵၼ်ၶွင်ဢတ်ႉတ တၼ်ႇႁႃႇ သမုတယ သၸ်ႉၸႃႇယဝ်ႉ။ ရုပ်ႈ 28 တႄႇဢဝ်ပထဝီႇ တေႃႇထိုင်ဢႃႇႁႃႇရရုပ်ႈၼၼ်ႉ ပဵၼ်ပရမၢတ်ႈ ပဵၼ်ၶွင်ဢၼတ်ႉတ မၵ်ႉၵသၸ်ႉၸႃႇယဝ်ႉ။ ပဵၼ်ဢေႃးၸႃႇထၢတ်ႈၽုၼ်ႇ ဢုပတိၼ်ႇၼရုပ်ႈ ပိုင်ႈဢိင်လိၼ်ၼမ်ႉလူမ်းၾႆးၼၼ်ႉယဝ်ႉ။ ၸွႆႈထႅမ်ႁႅင်းလိၼ်ၼမ်ႉလူမ်းၾႆးယဝ်ႉ။ ထၢတ်ႈလူင်သီႇပိူင်ၼၼ်ႉ ပေႃးဝႃႈဢႃႇႁႃႇရရုပ်ႈ ဢေႃးၸႃႇထၢတ်ႈဢမ်ႇၸွႆႈ တီႈႁိုင်သုတ်း 7 ဝၼ်း တၵ်းတေလႆႈပဵၼ်မႃးဢၼ်ၼႆႉ။ ၼိုင်ႈ လူမ်းပဝ်ႇ၊ သွင် ၾႆးလုၵ်ႉ၊ သၢမ် လိၼ်ၶႅမ်ႈ၊ သီႇ ၼမ်ႉႁႅင်ႈ။ ၵူၼ်းပၺ်ႇၺၢတ်ႈၼၼ်ႉ ဢမ်ႇမီးယဝ်ႉ တၢႆယဝ်ႉ။ ၵိုတ်းဝႆႉ ၼင်ႁေႃႇၼိူဝ်ႉ လုပ်ႇဢဵၼ် ဝၢင်းၼွၼ်းယူႇၵူၺ်းမၼ်းယဝ်ႉ။ ထုၵ်ႇမႅၼ်ႈၸႂ်ၵူၼ်းၶူဝ်းလိူင် ဝႃႈဢၼိတ်ႉၸယူႇပဵၼ်ၽႂ် ဢမ်ႇႁၼ်ဢမ်ႇႁူႉ ၵႂႃႇၵိၼ်ၸၢင်ႈၽင်ၽဝ်။ ထုၵ်ႇၸႂ်ၵူၼ်းၶၢႆလိၵ်ႈသုတ်ႉတလႄႈ ပူႇမေႃႁေႃးလိၵ်ႈ ၶီႈတေႃႇၽၢႆႉၶဝ်ၵူၺ်းယဝ်ႉ။ ၵိၼ်ၼိူဝ်ႉ ယႃႇၺႃးၼိူဝ်ႉ၊ ၵိၼ်ၽၵ်းၵၢတ်ႇ ယႃႇၺႃးၽၵ်းၵၢတ်ႇ၊ ၽၵ်းၵၢတ်ႇလႄႈၼိူဝ်ႉၼၼ်ႉ ဢႃႇႁႃႇရ တုၵ်ႉၶမ်ႇ ၸၼႃႇတိ ဢႃႇႁၢၼ် ၵပ်ႉပရိၵႃႇရ ဢႃႇႁႃႇရၸရုပ်ႈယဝ်ႉ။ ဢေႃးၸႃႇထၢတ်ႈ ပရမၢတ်ႈၼၼ်ႉ ပဵၼ်တုၵ်ႉၶသၸ်ႉၸႃႇ။ မိူဝ်ႈပႆႇၵိၼ် မီးတုၵ်ႉႁႃႈပိူင်၊ ၵိၼ်ယဝ်ႉ မီးတုၵ်ႉၶပိူင်။ တုၵ်ႉၶၼၼ်ႉ ၸႃႇၼႃႇတိ ဝူၼ်ႉဝၢင်းပႅတ်ႈ ႁဵတ်ႇတုၵ်ႉ ဢတ်ႉတလေႃးၽ။ ဢတ်ႉတပဵၼ်ၵဝ် လေႃးၽၶႂ်ႈၵိၼ် ၵိၼ်ယူႇဢမ်ႇၸႂ်ႈၵဝ် ပဵၼ်ဢၼတ်ႉတ ပွႆႇဝၢင်းဢတ်ႉတၼၼ်ႉယဝ်ႉ။ ၼိူဝ်ႉမူ ၼိူဝ်ႉၵႆႇ ၽၵ်းၵၢတ်ႇ ၽၵ်းပၢၵ်ႉၼၼ်ႉ ပဵၼ်ပၺ်ႇၺၢတ်ႈၶွင်ဢတ်ႉတ ဢတ်ႉတေၼ တုၵ်ႉၶတိတိသေ လႆႈမႃးတုၵ်ႉၶ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇၼၼ်ႉယဝ်ႉ။ ဢၼတ်ႉတေၼ သုၶတိတိ ဢၼတ်ႉတၼေႃႇ သုၶေႃး။ ဢၼတ်ႉတၼႆႉ ဢဝ်ပရမတ်ႉႁဵတ်းၵၢၼ်မၼ်းလႄႈ လႆႈမႃးသုၶ။ ဢၼတ်ႉတၼႆႉ ပဵၼ်ႁဵတ်ႇသုၶ ၵတ်းယဵၼ်ၼၼ်ႉယဝ်ႉ။ သိၼ်သီႇပိူင်ၸမ်ႈ။ ၼိုင်ႈ သမႃႇတႃႇၼ ဢႃႇၸႃႇရသိၼ်။ ၵူၼ်းၵေႃႉၼိုင်ႈ ၵႂႃႇၼင်ႈသေလႄႈ ဝႆႈမုၼ်ၸဝ်ႈ မုၼ်ၸၢင်းၸဝ်ႈသၢင်ႇၶဝ်သေယဝ်ႉ ဢႁံ ၽၼ်ႇတေႇ တိသရၼေႇၼ သႁ ပၼ်ႇၸသီႇလံ ထမ်ႇမံ ယႃႇၸႃႇမိ။ ၵႂၢမ်းပိူၼ်ႈ ၵႂၢမ်းႁဝ်းၸမ်ႉ ၸဝ်ႈႁဝ်းၶႃႈ တၢင်းတိုဝ်းၵမ် ထမ်းၸဝ်ႈ သိၼ်ႁႃႈၶေႃႈ ဢင်ႇၵႃႇသီႇပိူင် လၵ်ႉၶၼႃႇသၢမ်ပိူင် တင်းသရၼၸဝ်ႈသၢမ်ပိူင်ၼၼ်ႉ ၵဝ်ၶႃႈပႆႇႁူႉ ၵဝ်ၶႃႈၶႂ်ႈၵမ်လႄႈ ယွၼ်းဝႆႈလဝ်ႈ ၸဝ်ႈႁဝ်းသွၼ်ပၼ်။ ယံ ဢႁံ ဝတႃႇမိ သမ်ႇပတေႇထ ဢယံ ဢၼ်ပဵၼ်သိၼ်သီႇလႁႃႈၶေႃႈၼၼ်ႉ ဢႁံ ဝတႃႇမိ ဝႃႈၸွမ်းၵဝ်လႄႈ ၵဝ်တေသွၼ်ပၼ်။ သမ်ႇပတေႇထ ၶဝ်သွၼ်ပၼ်မႂ်း ၵဝ်သွၼ်ပၼ်မႂ်း တဵမ်ထူၼ်ႈယဝ်ႉ ဝႃႈၼႆ။ ၵေႃႉယွၼ်းၼၼ်ႉ သႃႇထု သႃႇထု ၵဝ်မီးသိၼ်ယဝ်ႉ။ ၵေႃႉပၼ်ၼၼ်ႉ ၵဝ်ပၼ်သိၼ်မႂ်း မႂ်းမီးသိၼ်ယဝ်ႉၼႆ ပဵၼ်ၶွင်ၶဝ် ၵူၼ်းၵႂႃႇယွၼ်းတီႈမုၼ်ၸဝ်ႈၶဝ် ၸိုဝ်ႈဝႃႈ သမႃႇတႃႇၼ ဢႃႇၸႃႇရသိၼ်ယဝ်ႉ။ ၵႃႈၶၼ်မၼ်း တၢၼ်ႇငိုၼ်းၸေႈဝၢတ်ႇၼိုင်ႈယဝ်ႉ။ သွင် သမ်ႇၽတ်ႉသ ဢႃႇၸႃႇရသိၼ်ၸမ်ႉ ႁူပ်ႉထူပ်းၺႃးၵမ်းလႂ် ငိူင်ႉဝႄႈၵမ်းၼၼ်ႉ ပဵၼ်သိၼ်ၶဝ် ၵူၼ်းဝႆႈမုၼ်ၸဝ်ႈၶူဝ်းၶၢဝ် ၽြၢမ်းပုင်ႇၼႃး ႁိၼ်ႇတူႇ ဢိတ်ႉသလၢမ်းလႄႈ ၸဝ်ႈပုတ်ႉ ၽိတ်းၵူတ်းမၢႆၶုၼ် တၢႆၵပ်းလၵ်းမႆႉၶႆႇၶႃပေ ယေႇသုၶရိၸ်ႈၶဝ်ၼၼ်ႉယဝ်ႉ။ ဢမ်ႇၵႂႃႇယွၼ်းဢဝ်တီႈၽႂ် ႁူႉပွင်ႇၸႂ်ဝႃႈ ပိူၼ်ႈဢဝ်ၵဝ်တၢႆဢမ်ႇလီ ၵဝ်ဢဝ်ပိူၼ်ႈတၢႆဢမ်ႇလီသေယဝ်ႉ ၸႃႉၵႂႃႇ တၢင်းႁႃႈသဵၼ်ႈၼၼ်ႉ ငိူင်ႉဝႄႈမႃးႁင်းမၼ်းၵူၺ်းၼၼ်ႉယဝ်ႉ။ သိၼ်သဵၼ်ႈထီႉသွင်ၼႆႉ မိူၼ်ၵူၼ်းၵႂႃႇၸွမ်းတၢင်း ၵဵပ်းလႆႈငိုၼ်းမဵတ်ႉဝၢတ်ႇ မီးႁၢင်ႈၵူၼ်းႁူဝ်မူၼ်းၼၼ်ႉယဝ်ႉ။ သၢမ် ပၵတိ ဢႃႇၸႃႇရသိၼ်ၸမ်ႉ လိုၼ်းၵိူတ်ႇၵိုၵ်းၵပ်းၸပ်းမႃး တေႃႇတၢႆ ပဵၼ်သိၼ်ၶဝ် ၵႂၢႆး ဝူဝ်း ၸၢင်ႉ ၵႂၢင် ၽၢၼ်း တူဝ်ၵိၼ်ယိူဝ်ႈယႃႈလႄႈ ၽီသၢင်ၶဝ်ၼၼ်ႉယဝ်ႉ။ သိၼ်သဵၼ်ႈထီႉသၢမ်ၼႆႉ ပဵၼ်မိူၼ်ၵူၼ်းၵေႃႉၵႂႃႇၵဵပ်းလႆႈမဵတ်ႉဝၢတ်ႇ ပဵၼ်ၶမ်းမီးႁၢင်ႈၵူၼ်းႁူဝ်မူၼ်းၼၼ်ႉယဝ်ႉ။ သီႇ ဝိရတိ ဢႃႇၸႃႇရသိၼ် ပဵၼ်သိၼ်ၶဝ် မၵ်ႉၵဢႃႇၸႃႇရသီႇၸဝ်ႈ မၵ်ႉသီႇၸဝ်ႈ ၽၼ်သီႇၸဝ်ႈ ႁူမ်ႈဢရိယႃႇ 12 ႁၼ်တုၵ်ႉၶသၸ်ႉၸႃႇယဝ်ႉ ၽိုၵ်းဝၢင်း သမုတယသၸ်ႉၸႃႇ ပဵၼ်လွင်ႈမၵ်ႉၵဢႃႇၸႃႇရယဝ်ႉ။ မၵ်ႉၺၢၼ်ႇၵိူတ်ႇ တတ်းဢတ်ႉတဝီႇထီႇလဵဝ်ၼၼ်ႉ ႁွင်ႉဝႃႈ မၵ်ႉဢရိယႃႇၸဝ်ႈ။ ဝၢႆးမၵ်ႉဝီႇထီႇၼိုင်ႈၼၼ်ႉ ပဵၼ်ၽၼ်ဢရိယႃႇၸဝ်ႈယဝ်ႉ။ ဝိရတိ ဢႃႇၸႃႇရသိၼ်ၼႆႉ ပဵၼ်သိၼ်ၶဝ် ဢရိယႃႇၸဝ်ႈ ပဵၼ်ၼင်ႇၵူၼ်းၵေႃႉၼိုင်ႈ ၵႂႃႇၸွမ်းတၢင်း ၵႂႃႇၵဵပ်းလႆႈ မၼိၸေႃးတရတ်ႉ သႅင်လႅင် ဢဝ်ၵႂႃႇပႅတ်ႈဝႆႉၼႂ်းၽူင်းၵုၺ် ၼမ်ႉၼၵ်း 5 ၸွႆႉ ပဵၼ်ၵုၺ်လႅင်မူတ်းၼၼ်ႉယဝ်ႉ။ ၼိုင်ႈ သမႃႇတႃႇၼ သီႇလ ၵႂႃႇယွၼ်းသွၼ်ဢဝ်တီႈပိူၼ်ႈယဝ်ႉဝႃႈ ၵႂႃႇယွၼ်းသွၼ်ဢဝ်တီႈပိူၼ်ႈယဝ်ႉဝႃႈ ၵဝ်မီးသိၼ်။ သွင် သမ်ႇၽတ်ႉသ သီႇလ ႁူပ်ႉထူပ်းၺႃးၵမ်းလႂ်ၵေႃႈ ဝႄႈၵမ်းၼၼ်ႉ သိၼ်ၶဝ် ၵူၼ်းဢမ်ႇဝႆႈမုၼ်ၸဝ်ႈၶူဝ်းလိူင် ၵမ်ႈၽွင်ႈၵေႃႈ ဝႆႈမုၼ်ၸဝ်ႈၶူဝ်းၶၢဝ် ၵမ်ႈၽွင်ႈတိုၼ်းဢမ်ႇမီးမုၼ်ၸဝ်ႈယဝ်ႉ။ သၢမ် ပၵတိ သီႇလ တိုၼ်းၵိူတ်ႇၵပ်းၸပ်းမႃးတေႃႇတၢႆ ပဵၼ်ၼင်ႇတရိၵ်ႉသၢၼ်ႇ တူဝ်ၵိၼ်ယိူဝ်ႈယႃႈ ၸၢင်ႉ ၵႂၢင် ၽၢၼ်း ၵႂၢႆး ဝူဝ်း ၽီသၢင်ၶဝ်ၼၼ်ႉယဝ်ႉ။ ႁူမ်ႈသိၼ်သၢမ်ပိူင်ၼႆႉ ယွၼ်ႉဢမ်ႇႁူႉဢၼတ်ႉတလႄႈ ပဵၼ်သိၼ်ပုထုၸၼ်ႇ ဢတ်ႉတၼႃ မႃႇၼသုင် လေႃးၽလိုၵ်ႉၵႂၢင်ႈလႄႈ ပဵၼ်သီႇလပတုပတၢၼ်ႇ ဝႃႈၼႆယဝ်ႉ။ သီႇ ဝိရတိ ဢႃႇၸႃႇရ သီႇလၼၼ်ႉ ပဵၼ်ၸဝ်ႈႁၼ်ႁူႉတုၵ်ႉၶသၸ်ႉၸႃႇ ဝူၼ်ႉပႅတ်ႈဝၢင်းသမုတယသၸ်ႉၸႃႇ ပဵၼ်လွင်ႈမၵ်ႉသီႇၸဝ်ႈ မၵ်ႉသီႇၸဝ်ႈ ၽၼ်သီႇၸဝ်ႈ ပဵၼ်သိၼ်ၼၢင်းဝိသႃႇၶႃႇ ဢၼႃႇထပိင်ႇၸၵႂႃႇ ဢရိယႃႇၸဝ်ႈၶဝ်ယဝ်ႉလႄႈ ပဵၼ်သီႇလဝိသုတ်ႉထိ သိၼ်ၸိုၼ်ႈပွတ်ႇၶၢဝ်သႂ် ဢမ်ႇမီးဢတ်ႉတဝိၸိၵိတ်ႉသႃႇ ယုမ်ႇၽိတ်း။ ယုမ်ႇၽိတ်းဝႃႈ ၶၼ်ႇထႃႇႁႃႈပိူင် ပဵၼ်ၵဝ်ၼၼ်ႉယဝ်ႉ။ ဝိရတိ ပဵၼ်သိၼ်ထမ်ႇမသတ်ႉထႃႇ ယုမ်ႇယမ်ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼၼ်ႉယဝ်ႉ။ ၸႃႉၵႃႈလၢတ်ႈၼႄလႅင်းမႃး လၢႆးတိုဝ်းၵမ်သိၼ်ယေႃႈၵႅပ်ႈၼႆႉ ပဵၼ်ၼင်ႇတူဝ်ၽၵ်းၼၼ်ႉယဝ်ႉ။ ဝႆႉၵႃႈၼႆႉၵွၼ်ႇယဝ်ႉ။ ၸိမ်းၵိူဝ် ပဵၼ်ၵႂၢမ်းၼမ်းၼႃႈ၊ ပေႃးၽၵ်းဝၢၼ် ၼမ်ႉလၢင်ႉဝၢၼ်ႇမၼ်း လီၵဵပ်းသူတ်ႉၵိၼ်ယူႇ။ ပေႃးဢမ်ႇဝၢၼ် ၼမ်ႉလၢင်ႉဝၢၼ်ႇမၼ်းၼၼ်ႉ လီဢဝ်ၵႂႃႇထွၵ်ႇပႅတ်ႈ ပႃႇၶီႈပႃႇယဵဝ်ႈၵႆၵႆယဝ်ႉ။ ၼႂ်းမိူင်းတႆး မိူင်းထႆးႁဝ်းၼႆႉ တၢင်းဝၢၼ်ႈတၢင်းမိူင်းၵေႃႈ တေပဵၼ်မိူၼ်ၼႆယူႇ၊ မီးဝႆႉလီၵဝ်ႈလီယဝ်ႉ။ ၼိုင်ႈ ယူႇၵႆၵႆသေတူၺ်း လီတူၺ်းၼႃႇသၢမ်ပိူင်ယဝ်ႉ။ သွင် ယူႇၸမ်ၸမ်သေတူၺ်း လီမိူဝ်ႇလီႁၢၵ်ႈပႅတ်ႈသၢမ်ပိူင်ယဝ်ႉ။ သၢမ် ယူႇၸမ်ၸမ်သေတူၺ်း လီႁၼ်လီဢဝ်ပႃးၵပ်းတူဝ်ဝႆႉသၢမ်ပိူင် ႁူမ်ႈမီးလီၵဝ်ႈပိူင်ယဝ်ႉ။ ယူႇၵႆၵႆသေတူၺ်း လီတူၺ်းၼႃႇသၢမ်ပိူင်ၸမ်ႉ။ ၼိုင်ႈ လွႆလူင်ထိူၼ်ႇပႃႇမႆႉမိူင်းတႆးႁဝ်းၼၼ်ႉ ပေႃးယူႇၵႆၵႆသေတူၺ်း လီတူၺ်းၼႃႇ ၶဵဝ်ပေႃးမိူၼ်တဝ်းမိူင်းၶႄႇ တူၺ်းၼႃႇႁၢင်ႈပေႃးဢမ်ႇယဝ်ႉလႆႈယဝ်ႉ။ သွင် ၼမ်ႉပၢင်ႇလၢႆႇသမုတ်ႉတရႃႇမိူင်းထႆးၼၼ်ႉ ပေႃးယူႇၵႆၵႆသေတူၺ်း ႁွၼ်ၼမ်ႉလူင်ပဵၼ်ၵိုမ်းပဵၼ်ၵိုမ်း ၶဵဝ်မိူၼ်သႅင်မေႃႇၽႃၵၢၼ်ႉမိူင်းၶၢင် တူၺ်းပေႃးဢမ်ႇယဝ်ႉလႆႈယဝ်ႉ။ သၢမ် သမုတ်ႉတိမုၼ်ၸဝ်ႈမုၼ်ၸၢင်းၸဝ်ႈသၢင်ႇၶဝ်ၼၼ်ႉ ၵၢင်ၼႂ် ႁူမ်ႇၽႃႈၸီးဝၼ်း ၶႅၼ်ဝဵၼ်းၶဵၼ်းၽၢႆႇသၢႆႉ ပႃးပတ်ႉ ပႆတုင်းၶဝ်ႈၽၵ်းဢႃႇႁၢၼ် တူၺ်းတၢင်းၼႃႈ 4 သွၵ်ႇ ပႆဢမ်ႇဝႆႉဢမ်ႇထိုင် မီးဢိၼ်ႇတရိယသီႇလႃႇ ပဵၼ်ထႅဝ်လူင်ၵႂႃႇ ယူႇၵႆၵႆ လီတူၺ်းၼႃႇယဝ်ႉ။ ယူႇၵႆၵႆသေတူၺ်း လီတူၺ်းၼႃႇသၢမ်ပိူင်သုတ်းယဝ်ႉ။ ယူႇၸမ်ၸမ်သေတူၺ်း လီမိူဝ်ႇလီႁၢၵ်ႈပႅတ်ႈသၢမ်ပိူင်ၸမ်ႉ။ ၼိုင်ႈ လွႆလူင်ထိူၼ်ႇပႃႇမႆႉမိူင်းတႆးႁဝ်းၼၼ်ႉ ပေႃးႁွတ်ႈထႅဝ်ၵႂႃႇၼႂ်းမၼ်း မီးၶိူဝ်းၶူမ် ၶိူဝ်းၵႃးယွၼ်း ၼၢမ်လၢင်း ၼၢမ်ၶွၵ်ႈ ႁၢၼ်လဵတ်းတူၼ်ႈ ႁၢၼ်လဵတ်းၶိူဝ်း ၶိူဝ်းမဵၼ်ၸႃႉၵႂႃႇ လီမိူဝ်ႇလီႁၢၵ်ႈလီၵူဝ်ယဝ်ႉ။ သွင် ၼမ်ႉပၢင်ႇလၢႆႇသမုတ်ႉတရႃႇမိူင်းထႆးၼၼ်ႉ ပေႃးလမ်လူင်းၵႂႃႇၸမ်ၸမ်ပိုၼ်ႉသၢႆးၼၼ်ႉ မီးပႃတၢႆပႃတူႇ ႁွႆတၢႆႁွႆတူႇ တဝ်ႇတၢႆ လုပ်ႇပုတ်းလုပ်ႇပတ်း မၢၵ်ႇမၢၵ်ႇမိူဝ်ႈမိူဝ်ႈ လီႁၢင်ႈလီမိူဝ်ႇၼႃႇယဝ်ႉ။ သၢမ် ဢၼ်ပဵၼ်သမုတ်ႉတိပၺ်ႇၺၢတ်ႈ မုၼ်ၸဝ်ႈမုၼ်ၸၢင်းၸဝ်ႈသၢင်ႇၶဝ်ၸဝ်ႈၼၼ်ႉ ပေႃးယူႇၸမ်ၸမ်သေတူၺ်း ၵမ်ႈၽွင်ႈဢဝ်သၢင်ႇၶၢၼ်း ဢဝ်သၢင်ႇၵၢၼ်းႁဵတ်းၶဵၼ်းႁူဝ်သေ ၼင်ႈလူတ်ႉထိပ်ႇ လူတ်ႉၶိူင်ႈ ဢမ်ႇမီးဢိၼ်ႇတရိယသိၼ်။ ၵမ်ႈၽွင်ႈၼင်ႈတူၺ်းထီႇဝီႇ ၼွၼ်းတူၺ်းထီႇဝီႇ တီႈပုၺ်း ဢမ်ႇမီးၸိၵ်းၶုင်ႇတရိယသိၼ်။ ၵမ်ႈၽွင်ႈလဵၼ်ႈမၢၵ်ႇပွင်းလူမ်း တေႃႇၶၢင်ႇတေႃႇၼိမ်း၊ ၵမ်ႈၽွင်ႈဝႅင်းၵၼ်ၵိၼ်ၶဝ်ႈသဵၼ်ႈ ၶဝ်ႈသွႆးၵၢင်ၶမ်ႈ။ မုၼ်ၸဝ်ႈၶဝ်ၵမ်ႈၽွင်ႈ တူၺ်းလၢႆးမိုဝ်း၊ ၵမ်ႈၽွင်ႈတွၵ်ႇမႁႃႇပုၵ်ႉတႅင် မတ်ႉမိုဝ်း ၽႅတ်းၼမ်ႉမၢၵ်ႇႁၼ် ၸၢတ်ႇယႃႈသမ်းယႃ ႁဵတ်းတဵၼ်းႁဵတ်းဢၢင်း ၶၢႆပၼ်တၵႃႇၶဝ် ပွင်းယႃႈၶၢႆ ႁဵတ်းၼႃး ႁဵတ်းသူၼ်ၶဝ်ႈၵၢပ်ႇ ထူဝ်ႇၼဝ်ႈ ထူဝ်ႇလိၼ် ၵႃႉၶၢႆမိူၼ်ၵူၼ်းႁိူၼ်း ဢမ်ႇမီးဢႃႇၸီႇဝပရိသုတ်ႉထိ ပတ်ႉၸယသၼ်ႇၼိတသိၼ် သမ်ႉပေႃးလီမိူဝ်ႇလီႁၢၵ်ႈယဝ်ႉ။ ယူႇၸမ်ၸမ်သေတူၺ်း လီမိူဝ်ႇလီႁၢၵ်ႈပႅတ်ႈသၢမ်ပိူင်သုတ်းယဝ်ႉ။ ယူႇၸမ်ၸမ်သေတူၺ်း သမ်ႉလီႁၼ် လီဢဝ်ပႃးၵပ်းၸပ်းတူဝ်ဝႆႉဢမ်ႇၽႃႈၸမ်ႉ။ ၼိုင်ႈ လွႆလူင်ထိူၼ်ႇပႃႇမႆႉမိူင်းတႆးၼၼ်ႉ ပေႃးႁွတ်ႈၽႅဝ်ၵႂႃႇၼႂ်းမၼ်း မီးၵႅၼ်ၸၼ်ၵူး လိူတ်ႈၽႃ ဝၢၼ်ၵိပ်ႇမႃႉ ပိတ်းပီႇ မူၺ်တၼ် မၢၵ်ႇလိူင်ႇၵႃၶမ်း မၢၵ်ႇလိူင်ႇၵႃလူင် ၵုတ်ႇတိၼ်မူင်ႈ ၼွတ်ႈႁွမ် သေႃႉႁွမ် ယႃႈႁၢၵ်ႈလမ် ယႃႈႁၢၵ်ႈလႅင် ဝၢၵ်ႇလိူင်ၸႃႉၵႂႃႇ လီဢဝ်ၸႂ်ႉႁဵတ်းယႃႈတမ်ၽွင်ၵိၼ်။ မီးႁႄႈငိုၼ်း ႁႄႈၶမ်း ႁႄႈသႅင် လီဢဝ်ပႃးၵပ်းၸပ်းတူဝ်ဝႆႉယူႇသေႇသေႇယဝ်ႉ။ သွင် ၼမ်ႉပၢင်ႇလၢႆႇသမုတ်ႉတရႃႇ ၼႂ်းမိူင်းထႆးႁဝ်းၼၼ်ႉ ပေႃးလမ်